မိူဝ်ႈၼႆႉ ပီသႃႇသၼႃႇ မုၼ်ၶမ်းၽြႃးပဵၼ်ၸဝ်ႈ ၶိုၼ်ႈလႆႈ 2557 ၼီႈ လိူၼ် 4 လွင်ႈ 11 ၶမ်ႈၼႆႉၵေႃႈ တီႈၵျွင်း ဝၢၼ်ႈပုင်ႇ ၼႂ်းတူင်ႇဝဵင်းမိူင်းယႆၼႆႉ ဢိင်ၼိူဝ်လူၺ်ႈ ၸဝ်ႈၶူး သီႇရိထမ်ႇမ ဢၼ်ပဵၼ်သႃႇတိ ၵႃႈတီႈ ႁူဝ်ပုင်ႇမိူင်းယႆၼႆႉ ဢွၼ်ႁူဝ်ၼမ်းၼႃႈ တၵႃႇၶဝ် ၼႂ်း ဝၢၼ်ႈပုင်ႇၼႆႉ ၼႂ်းထုင်ႉဝၢၼ်ႈပုင်ႇၼႆႉ သေလႄႈ ႁဵတ်းပဵၼ် ၵျွင်းလူင်လင်ၼိုင်ႈ ပၼ်ၸိုဝ်ႈဝႃႈ ထမ်ႇမႃႇၽိပႃႇလႃႇ ၼႆယဝ်ႉ တူဝ်လီငၢမ်းသေ တေႁဵတ်းပဵၼ်ပၢင်ပွႆးယၢတ်ႇၼမ်ႉ လူႇတၢၼ်းၵျွင်းမႂ်ႇ ၼႆ ပေႃးထိုင်လိူၼ် 4 လွင်ႈ 14 ၶမ်ႈမႃးၼၼ်ႉၼေႃႈ။ လိူၼ် 4 လွင်ႈ 14 ၶမ်ႈ တေႁဵတ်းပဵၼ်ပၢင်ယၢတ်ႇၼမ်ႉ လူႇတၢၼ်းၵျွင်းမႂ်ႇ လူႇတၢၼ်းၵျွင်းမႂ်ႇၼႆႉ တၵႃႇၶဝ် ၸိူဝ်းမီးလုၵ်ႈလီလၢင်းမၢၼ်ႇ ၸိူဝ်းၼၼ်ႉသမ်ႉ ဢဝ် လုၵ်ႈလီလၢင်းမၢၼ်ႇ တႃႇ 61 ၸဝ်ႈသေ မႃးႁဵတ်းပဵၼ်သၢင်ႇလွင်း တႃႇၼတၢင်းလူႇ မိူဝ်ႈလဵဝ်ထိုင်တီႈ မႃးသွႆႈႁေႃးပၼ်တြႃး တွၼ်ႈၵၢၼ်သၢင်ႇလွင်းယဝ်ႉ တူဝ်လီငၢမ်းသေ သမ်ႉမႃးၶၢမ်ႇပဵၼ်ၽဝသၢင်ႇမႂ်ႇ သေလႄႈ ႁဵတ်းပဵၼ်ပၢင်ပွႆးယၢတ်ႇၼမ်ႉလူႇတၢၼ်း ၸဝ်ႈၶဝ်သမ်ႉလူဝ်ႇ ၵျွင်းမႂ်ႇ ပွႆးသၢင်ႇလွင်း ပွႆးယၢတ်ႇၼမ်ႉသလွပ်ႈ ပွႆးယၢတ်ႇၼမ်ႉၵျွင်းသွင်း ပွႆးယၢတ်ႇၼမ်ႉထၢင်ႇၽၢႆႇ ၵူႈဢၼ်ၵူႈမဵဝ်း ၵၢၼ်လီၵုသူဝ်ႇ ဢၼ်တၵႃႇၶဝ် ႁဵတ်းသၢင်ႈႁၢင်ႈပွင်ၸိူဝ်းၼၼ်ႉ 14 ၶမ်ႈၼၼ်ႉၵေႃႈ ႁႂ်ႈပဵၼ်မႃးပၼ်ထႅင်ႈ တၢင်ႇဝၼ်းၼႆႉၵမ်းၶႃႈ။ လႆႈဢွၼ်ၵၼ်မႃးၶုပ်ႉၵွမ်ႈၼွမ်းတၢင်ႇယၢမ်ႈဝႆႈ ၶိုၼ်းဢေႇ မိူဝ်ႈၼႆႉ ပဵၼ်မႃးဝၼ်းမိူဝ်ႈၼႆႉဢေႃႈ။ သင်ႇၶႃႇရၼႃႇသၢမ်ၸဝ်ႈသေ ႁဵတ်းပဵၼ်ပူႇၸၼီႇယ ပူႇၸႃႇ ၵုသူဝ်ႇၵၢမ်ႇ စေတၼႃႇ မင်ႇၵလႃႇ လႆႈဢွၼ်ၵၼ် ထမ်ႇမႃႇၽိပႃႇလ ၵုင်ႇသၢမ်ပိူင် သိၼ်သီႇလႁႃႈပိူင် ၸိူဝ်းၼႆႉ ပဵၼ်သီႇလ ၵုသူဝ်ႇၵၢမ်ႇ စေတၼႃႇ လႆႈဢွၼ်ၵၼ် လုမ်းလႃး ၽြႃးပဵၼ်ၸဝ်ႈ သင်ႇၶႃႇၵႅၼ်ႇၸဝ်ႈ ၶႅၵ်ႇပီႈၼွင်ႉ တီႈၸမ်တီႈၵႆ ၸိူဝ်းၼႆႉ ႁဵတ်းပဵၼ်ၵၢၼ်ဢူၺ်းဢဝ်သႃႇ ၵုသူဝ်ႇၵၢမ်ႇ စေတၼႃႇ လႆႈ ဢၼ်ၼၼ်ႉတႄႉၵေႃႈ မိူဝ်ႈယဝ်ႉၵေႃႈ ယဝ်ႉမႃးယဝ်ႉသေ ဢၼ်ၼႆႉ သိုပ်ႇလဵဝ်ၵႂႃႇ ဝၼ်းတႃႇမိူဝ်းၼႃႈထႅင်ႈၵေႃႈ တိုၵ်ႉဝႃႈ ၵၢၼ်လီၵုသူဝ်ႇၵၢမ်ႇ စေတၼႃႇ လႆႈႁဵတ်းသၢင်ႈႁၢင်ႈပွင် ၸိူဝ်းၼႆႉ တင်းမူတ်းတင်းသဵင်ႈ ဢႃႇၼိသင်ႇသ ၼမ်ႉတွၼ်း ၵျွင်းဢၼ်လႆႈၸိုဝ်ႈဝႃႈ ထမ်ႇမႃႇၽိပႃႇလ ဢၼ်ဝႃႈၼႆၼၼ်ႉ ပေႃးထိုင်တီႈ လိူၼ် 4 လွင်ႈ 14 ၶမ်ႈမႃးၼၼ်ႉ တေႁဵတ်းပဵၼ်ပၢင်ပွႆးယၢတ်ႇၼမ်ႉလူႇတၢၼ်း တီႈပၢင်ပွႆးယၢတ်ႇၼမ်ႉလူႇတၢၼ်းၼၼ်ႉ သမ်ႉၸိူဝ်းမီးလုၵ်ႈလၢင်း ဢၼ်ၵိုင်ႇလီ ဢဝ်ႁဵတ်းသၢင်ႈႁဵတ်းသၢင်ႈၼၼ်ႉၵေႃႈ သမ်ႉဢဝ်မႃးၼုင်ႈသၢင်ႇလွင်းဢွၼ်တၢင်းႁေ တေႁဵတ်းပၢင်ပွႆးသၢင်ႇလွင်းၼႆႉ သၢင်ႇလွင်းတင်းမူတ်းတင်းသဵင်ႈ လႆႈႁူႉဝႃႈမီး 81 ပႃး ၽဵင်းၵၢတ်ႇပႅတ်ႇပိူင် ၶဵၼ်လူင်ႁႃႈပိူင် ဝိပတိတြႃးသီႇပိူင် ဝိပသ်သၼတြႃးႁႃႈပိူင် သေလႄႈ သေဝႃႈ သေထိုင်မိူင်းၶမ်း မႁႃႇၼိပ်ႉပၢၼ်ႇ ၵတ်းယဵၼ် ၵႃႈတီႈပၢင်ပွႆးၼႆႉ ၵႃႈတီႈပၢင်ပွႆးယၢတ်ႇၼမ်ႉလူႇတၢၼ်း ၵျွင်းထမ်ႇမႃႇၽိပႃႇလလႄႈ တင်းပွႆးသၢင်ႇလွင်း ၸဝ်ႈသြႃႇၶဝ် တၵႃႇၶဝ် တီႈဝၢၼ်ႈပုင်ႇၼႆႉ ၸဝ်ႈၶဝ်သမ်ႉလႆႈၶၢမ်ႇတၢင်းၽိတ်းမွၵ်ႇမႃး ႁႂ်ႈမႃးႁေႃးပၼ်တြႃးၼႆလႄႈ မီးတၢင်းႁပ်ႉႁူမ်ၸူမ်းတွၼ်ႈ ၸူမ်းသိူဝ်းၸွမ်းလူၺ်ႈ ၶေႃႈၽိတ်းမွၵ်ႇၸဝ်ႈၶူး ၸဝ်ႈသီႇရိထမ်ႇမ တႄႉတႄႉဝႃႈဝႃႈၼႆ တွၼ်ႈၼိုင်ႈၵေႃႈ ယွၼ်းလႆႈသင်ႇလၢတ်ႈသေလႄႈ ဢၼ်မႃးႁေႃးတြႃးၼႆႉ ၸဝ်ႈၶဝ်တင်းလွမ်ၵွင်ႈၸႂ်ဝႆႉ တေဝႃႈ တၢင်းၸဝ်ႈထွမ်ႇႁႃႉၼႆ သမ်ႉဝႃႈပဵၼ်ၸဝ်ႈၶူးသီႇရိထမ်ႇမ ပၢင်းႁဝ်းမႃးဝႃႈ မႃးပၢင်းဢၼ်ပၢင်းမႃးၼၼ်ႉၼႃႇ။ ၽိူဝ်ႇထိုင်ၼႆႉမႃး သမ်ႉဝႃႈႁႂ်ႈမႃးႁေႃးပၼ်တၵႃႇ တွင်းၸဝ်ႈမီးသေၼႃႇၼႆ တၵႃႇၶဝ် ၼႆႉ ၶႂ်ႈႁႂ်ႈတၵႃႇၶဝ် လွတ်ႈပူၼ်ႉၼႂ်းသမ်ႇသရႃႇၼႆႉတႄႉ ဢမ်ႇၵၼ်ၼၼ်ႉၼင်ႇၵဝ်ႇ ၸဝ်ႈၶႃႈၼႆႉ ၶႂ်ႈႁႂ်ႈမီးတၢင်းႁူႉမႃးယူႇၼေႃႈ။ ၶႂ်ႈႁႂ်ႈႁဵတ်းသင်ၵေႃႈ ၶႂ်ႈႁႂ်ႈမီးတၢင်းႁူႉမႃး ၶႂ်ႈႁႂ်ႈမီးတၢင်းႁူႉ ဢၼ်ၵိုင်ႇငၢမ်ႇ ဢၼ်လႅပ်ႈႁၢင်ႈႁဝ်း ၵႃႈၼၼ်ႉၼိုင်ႈၵွၼ်ႇ။ ယွၼ်ႉၼၼ်လႄႈ ၽိတ်းမွၵ်ႇၸဝ်ႈၶဝ်မႃးႁေၼႆ ၶမ်ႈၼႆႉ ႁဝ်းႁႃးသႅၼ်ၵႃႈ လႆႈမႃးႁူပ်ႉႁၼ်ၵၼ်ယဝ်ႉ။ ႁဝ်းဢွၼ်ၵၼ်ႁေႃးတြႃး ဢွၼ်ၵၼ်ထွမ်ႇတြႃး လွင်ႈလႆႈယၢပ်ႇလူင်ႁႃႈပိူင်ၼႆလႄႈ ႁူဝ်ၶေႃႈတြႃးႁဝ်း တုလပ တုလပၼႆႉ ၼႂ်းၵႂၢမ်းပႃႇလိ သႂ်ႇတိုဝ်းဝႆႉၸိူင်ႉၼၼ်။ တုလပ တုၼႆႉ ယၢပ်ႇ၊ လပၼႆႉ လႆႈ၊ တုလပၼႆႉ လွင်ႈလႆႈယၢပ်ႇ၊ လွင်ႈလႆႈယၢပ်ႇလူင် တင်းမူတ်းတင်းသဵင်ႈၼၼ်ႉ မီးႁႃႈပိူင် ၼႆဝႃႈ။ ဢၼ်ၽြႃးပဵၼ်ၸဝ်ႈဝႃႈ ဢၼ်တၵႃႇပီႈၼွင်ႉဝၢၼ်ႈပုင်ႇဝႃႈၼႃႇ မီးလၢႆပိူင်လႃႇ။ ဢၼ်ၽြႃးပဵၼ်ၸဝ်ႈဝႃႈတႄႉ မီးႁႃႈပိူင်၊ ဢၼ်တၵႃႇပီႈၼွင်ႉဝၢၼ်ႈပုင်ႇဝႃႈသမ်ႉ မီးလၢႆပိူင်ၵေႃႈ မီးႁႃႈပိူင်။ ဢၼ်ပီႈၼွင်ႉဝၢၼ်ႈပုင်ႇလႆႈယၢပ်ႇၼႆႉ ပဵၼ်ဢီႈသင်လႃႇ၊ ၽႆးၽႃႉၶႃႈၼႆႉ ၸွင်ႇလႆႈယၢပ်ႇဢိူဝ်ႈ။ ၽႆးၽႃႉၵေႃႈ ႁၢင်ႈလႆႈယၢပ်ႇဝႆႉ၊ ဝၢၼ်ႈႁဝ်းမိူင်းႁဝ်းၼႆႉ ဢဝ်ၽႆးၵၢင်ႁၢဝ်တီႈတႆးၵေႃႈ ႁၢင်ႈပေႃးလႅင်းလီၵႃႈႁိုဝ်လူင်လၢင်။ သႂ်ႇမႃးယဝ်ႉၼမ်ႉ ၽႆးဢၼ်ပိူၼ်ႈသႂ်ႇၼႂ်းၸၢၵ်ႈႁေ ပၼ်ႇႁႂ်ႈႁေႃႈ တႆႈလူင်ႁၢင်ႈႁဝ်းၼႆႉ ၼၼ်ႉၵေႃႈ တိုၵ်ႉလႅပ်ႈႁၢင်ႈႁဝ်း။ ၼၼ်ႉၵေႃႈ လႆႈယၢပ်ႇၵႃႈႁိုဝ်ၵေႃႈ ပေႃးမီးငိုၼ်းၵေႃႈ သိုဝ်ႉလႆႈဢွင်ႇၵေႃႈ ၸၢၵ်ႈမၼ်းၼႃႇ။ ပေႃးၼၼ်ၵေႃႈ တွၼ်ႈၼၼ်ႉဝႆႉလႄႈ တုလပ ဢၼ်လႆႈယၢပ်ႇလူင်ႁႃႈပိူင် ဢၼ်ဝႃႈၼႆၼႆႉ ႁဝ်းယႃႇပေထွမ်ႇၵႂၢမ်းတၢင်းႁွင်ႇ တၢင်းၸၢၼ်း တၢင်းတႂ်ႈတၢင်းၼိူဝ်သင်။ ႁဝ်းထွမ်ႇတူၺ်းၵႂၢမ်းဢၼ်ၽြႃးပဵၼ်ၸဝ်ႈၵေႃႈဝႃႈၼၼ်ႉၼႃႇ၊ ဢၼ်ၽြႃးပဵၼ်ၸဝ်ႈဝႃႈ မၼ်းလႆႈယၢပ်ႇၼႃႇ ၼႆၼၼ်ႉၼႃႇ။ ဢၼ်ၽႂ်ဝႃႈၵေႃႈ ဢၼ်ၽြႃးပဵၼ်ၸဝ်ႈဝႃႈ ၵွပ်ႈၵႃႈၵေႃႉၼၼ်ႉၵေႃႉၼႆႉဝႃႈ မၼ်းလႆႈယၢပ်ႇ တႃႇတေလႆႈၽူင်းဢၼ်ၼိုင်ႈလုၵ်ႈၼႆႉၵေႃႈ ယၢပ်ႇဝႃႈယၢပ်ႇဢေႃႈၼႆ ၸိူဝ်းၼႆႉ ဢမ်ႇသႅင်ႇသင်၊ ဢမ်ႇသႅင်ႇတြႃး ဢၼ်ႁဝ်းတေႁေႃးမိူဝ်ႈၼႆႉ။ ဢၼ်ႁဝ်းတေႁေႃးမိူဝ်ႈၼႆႉ ၽူင်းလႆႈယၢပ်ႇဢိူဝ်ႈၵေႃႈ ဢမ်ႇၸႂ်ႈ၊ ၽႆးလႆႈယၢပ်ႇဢိူဝ်ႈၵေႃႈ ဢမ်ႇဝႃႈ၊ ၼမ်ႉလႆႈယၢပ်ႇၼႃႇၼႆၵေႃႈ ဢမ်ႇၸႂ်ႈၸိူင်ႉၼၼ်။ ဢၼ်လႆႈယၢပ်ႇၼႃႇ ဢၼ်ၽြႃးပဵၼ်ၸဝ်ႈႁဝ်းၵေႃႈဝႃႈၼၼ်ႉ ဝႃႈဝႆႉတင်းမူတ်းတင်းသဵင်ႈ ဢၼ်လႆႈယၢပ်ႇလႆႈယဵၼ်းၼႃႇသေပိူၼ်ႈ ငၢမ်းၶျၢမ်းသႃႇၵႂႃႇဝၼ်းတႃႇမိူဝ်းၼႃႈ။ လွင်ႈၵတ်ႉၶႅၼ်ႇဢၼ်ၼႂ်းလေႃးၵၼႆႉ လိူဝ်ၽြႃးပဵၼ်ၸဝ်ႈလႆႈ မဵတ်ႉတႃႇ ဝႃႈႁိုဝ်ၵေႃႈ ၽြႃးပဵၼ်ၸဝ်ႈ ၵုင်ႇတြႃး ထမ်းၸဝ်ႈ ၵုင်ႇသင်ႇ လွင်ႈၵတ်ႉၶႅၼ်ႇၼႂ်းၵူၼ်းႁဝ်းၼႆႉ ၸွင်ႇၽႂ်တေလိူဝ်ၽြႃးႁိုဝ်။ လိူဝ်လႆႈ။ ၽြႃးပဵၼ်ၸဝ်ႈၼႆႉ ၶႅၼ်ႇလိူဝ်ပိူၼ်ႈမူတ်းဢႃႈ ၵျႃႉလိူဝ်ပိူၼ်ႈမူတ်းဢႃႈ။ တၢင်းႁူႉၼႆၵေႃႈ သုင်သုင်ၵမ်းလဵဝ်၊ ဢၵျၢင်ႉၸရိတ်ႉတၼႆၵေႃႈ လီလီၵမ်းလဵဝ်။ ဢမ်ႇမီးၽႂ်မိူၼ်မၼ်းၸဝ်ႈလႆႈႁေပႃး ၼႂ်းလေႃးၵလူင်ၼႆႉ ဢတုလႃႇ ဢမ်ႇမီးၽႂ်မိူၼ်လႆႈ။ ပေႃးဝႃႈ ၽြႃးပဵၼ်ၸဝ်ႈ ၸဝ်ႈၵေႃးတမပုတ်ႉထၼႆႉ တိုၼ်းဝႃႈ ဢမ်ႇမီးၽႂ်မိူၼ်မၼ်းၸဝ်ႈလႆႈႁေ ၵႃႈပႄႉၶႂ်ႈယိူင်ႈ ၵႃႈပႄႉၶႂ်ႈၶတ်းၸႂ်လႃႈ ဢမ်ႇၶိုတ်းမၼ်းၸဝ်ႈလႆႈ။ ဝီႇရိယၵေႃႈ ဢမ်ႇၶိုတ်းလႆႈ၊ ၺၢၼ်ႇၵေႃႈ ဢမ်ႇၶိုတ်းလႆႈ၊ ၵၢမ်ႇၵေႃႈ ဢမ်ႇၶိုတ်းလႆႈ၊ ဢီႈသင်ၵေႃႈ ဢမ်ႇၶိုတ်းမၼ်းၸဝ်ႈလႆႈႁေမဵဝ်း။ ဢတုလႃႇ ၸိုဝ်ႈၸဝ်ႈၶေႃႈၼိုင်ႈ ဢမ်ႇမီးၽႂ်မိူၼ်လႆႈ၊ ဢမ်ႇမီးၽႂ်ငၢႆးလႆႈသေဢိတ်း။ ႁၢင်ႈၽၢင်ၼႆၵေႃႈ ႁၢင်ႈလီလိူဝ်သေပိူၼ်ႈ၊ တၢင်းႁူႉၼႆၵေႃႈ သုင်လိူဝ်ပိူၼ်ႈ၊ ဢၵျၢင်ႉၸရိတ်ႉတလီၼႆၵေႃႈ သုင်လိူဝ်ပိူၼ်ႈ လိူဝ်ပိူၼ်ႈၵူႈဢၼ်ၵူႈမဵဝ်း။ ၵၢၼ်မၢၵ်ႈမီးၼႃႇ တွင်းၸဝ်ႈသုင်ဢိူဝ်ႈ။ မိူဝ်ႈၸဝ်ႈပႆႇပဵၼ်ၽြႃးၼၼ်ႉ တီႈယူႇၸဝ်ႈ မိူဝ်ႈၸဝ်ႈတိုၵ်ႉပဵၼ်ၽြႃးဢလွင်းႁေ မိူဝ်ႈပႆႇပၢႆႈၶဝ်ႈထိူၼ်ႇၵႂႃႇၼၼ်ႉ ဢူႈမၼ်းၸဝ်ႈႁဵတ်းဝႆႉပၼ်ႁၢင်ႈႁေႃမၼ်း တီႈယူႇမၼ်းၼၼ်ႉ ၶၢဝ်းၵတ်းၼႆၵေႃႈ ႁေႃလင်ၼိုင်ႈ။ ပေႃးၶၢဝ်းၵတ်းမႃးၼႆ ၶႃႈယူႇဢၼ်မီးတီႈဢၼ် ႁႃမီးထၢတ်ႈဢုၼ်ႇဢုၼ်ႇၼၼ်ႉ ဢၼ်ၼၼ်ႉၵေႃႈ မီးႁေႃလင်ၼိုင်ႈ။ ယဝ်ႉၼႆ ပေႃးထိုင်ၶၢဝ်းမႆႈမႃးၼႆၵေႃႈ ၼၼ်ႉသမ်ႉမီးထႅင်ႈႁေႃလင်ၼိုင်ႈ သမ်ႉတေမီးထၢတ်ႈၵတ်းဢိတ်းဢိတ်းယူႇ ၸဝ်ႈၶဝ်လၢမ်းဝႆႉ။ ယၢမ်ႈယႃႇဢဝ်မၢၵ်ႇႁိၼ်ၶပ်ႉၶပ်ႉၶိုၵ်ႉၶိုၵ်ႉ ႁဵတ်းဝႆႉႁႂ်ႈထၢတ်ႈၵတ်း လႆႈလီၵႃႈၼၼ်ႉၼိုင်ႈၵႂႃႇ။ ယဝ်ႉ ပေႃးထိုင်ၶၢဝ်းၾူၼ်မႃးသမ်ႉ ၼၼ်ႉၼၼ်ႉပဵၼ်ထႅင်ႈႁေႃလင်ၼိုင်ႈ။ ႁေႃမီးလၢႆလင်ၵေႃႈ သၢမ်လင်။ မိူဝ်ႈၸဝ်ႈတိုၵ်ႉမီးယူႇၼႂ်းမိူင်းၵူၼ်းၼၼ်ႉ ႁေႃသၢမ်လင်၊ ယူႇၼႂ်းႁၢင်ႈၼႂ်းႁေႃသၢမ်လင်၊ ၶၢဝ်းၵတ်း ၶၢဝ်းမႆႈ ၶၢဝ်းႁိုၵ်ႉ ယူႇၶၢဝ်းသၢမ်ၶၢဝ်း ယူႇသၢမ်တီႈ။ ၵမ်းၼႆႉ သမ်ႉမႃးလွမ်တူၺ်း ၸေးၸိမ်ႇၶိူင်ႈၸႂ်ႉတၢင်းတိုဝ်း ၶူဝ်းၶွင်ဢၼ်မီးၼႂ်းႁၢင်ႈၼႂ်းႁေႃၸိူဝ်းၼၼ်ႉလႄႈ ၼၼ်ႉၵေႃႈ မီးဝႆႉၵူႈဢၼ်ၵူႈမဵဝ်း ဢမ်ႇလႆႈႁုပ်ႈၸႂ် ဢမ်ႇလႆႈမႆႈၸႂ်သင်သေဢၼ်သေမဵဝ်း။ ပေႃးၼႆၵေႃႈ ၵပ်းၵၢႆႇလူၺ်ႈၵၢၼ်မၢၵ်ႈမီးၼႆၵေႃႈ မိူဝ်ႈၼၼ်ႉပၢၼ်ၼၼ်ႉတႄႉ ႁႂ်ႈပေႃးလႃႈလီႈမိူၼ်မၼ်းၸဝ်ႈၼႆ တေဢမ်ႇမီးလႆႈငၢႆႈငၢႆႈ။ ၵူၺ်းၵႃႈ လွင်ႈၼၼ်ႉ ဢမ်ႇၸႂ်ႈၶိူင်ႈလီဢဝ်လၢတ်ႈၼႄ ဢၼ်ဝႃႈမၼ်းပဵၼ်ဢတုလ။ ၵူၺ်းၵႃႈ မၼ်းၽြႃးပဵၼ်ၸဝ်ႈၼႆႉ မိူဝ်ႈမၼ်းပႆႇပဵၼ်ၽြႃးမႃးၼၼ်ႉၵေႃႈ မၼ်းဢမ်ႇၸႂ်ႈလုၵ်ႈမႄႈၵူၼ်းၽၢၼ် ဢၼ်ဝႃႈၼႆၼၼ်ႉ ႁဝ်းလူဝ်ႇႁူႉၶေႃႈၼၼ်ႉ။ ဢၼ်ႁဝ်းလီဝႃႈပဵၼ်ဢတုလၼႆႉ ပဵၼ်ဢီႈသင်မႃး၊ ပဵၼ်ၵၢမ်ႇမၼ်းၸဝ်ႈ ပဵၼ်ၺၢၼ်ႇမၼ်းၸဝ်ႈ ပဵၼ်သီႇလ ဢၵျၢင်ႉၸရိတ်ႉတမၼ်းၸဝ်ႈၼႆႉ သွင်မဵဝ်းၵူၺ်း။ ပဵၼ်ဢီႈသင်လႄႈၼႆ သီႇလတင်းပိင်ႇၺႃႇ ပဵၼ်ဢီႈသင်ၵေႃႈ သီႇလတင်းပိင်ႇၺႃႇ ဢမ်ႇမီးၽႂ်မိူၼ်မၼ်းၸဝ်ႈလႆႈ။ သီႇလၵေႃႈ ၸၼ်ႉသုင်သုင်ၵမ်းလဵဝ် ဢၵျၢင်ႉၸရိတ်ႉတ ပိင်ႇၺႃႇ ပိုၼ်ႉႁူႉပၢႆးႁၼ် တၢင်းႁူႉၼႆႉၵေႃႈ ၸၼ်ႉသုင်သုင်။ ၽြႃးပဵၼ်ၸဝ်ႈ ဢၼ်ၵတ်ႉၶႅၼ်ႇမွၵ်ႈၵႃႈၼၼ်ႉၼိုင်ႈၼၼ်ႉ ႁဝ်းမႃးလွမ်တူၺ်း ၶုၼ်သၢင်ၼႆႉၵေႃႈ တိုၵ်ႉဝႃႈလႆႈလူင်းမႃးဝႆႈၽြႃးပဵၼ်ၸဝ်ႈ ၸဝ်ႈမႃးဝႆႈ မႃးဝႆႈ။ မိူဝ်ႈၽြႃးပဵၼ်ၸဝ်ႈ တႄႇပဵၼ်ၽြႃးမႃးယဝ်ႉၼႆႉ ဢၢင်ႈတေႁေႃးတြႃး ၶုၼ်သၢင်သမ်ႉ ႁူႉၸႂ်ၸဝ်ႈ ႁဵတ်းသင်လႄႈ ဢမ်ႇႁေႃးလႃႇ။ ၵူၼ်းတေဢမ်ႇထွမ်ႇတြႃးၸိူဝ်းၼႆႉ လႅပ်ႈၵၼ်တင်းတြႃး ၵဝ်ႁူႉဝႆႉၼၼ်ႉၼႆႉ ၽြႃးပဵၼ်ၸဝ်ႈ ၸႂ်တူၵ်းၵႂႃႇဢိတ်းၼိုင်ႈ လွမ်တူၺ်းၵူၼ်းဢၼ်တေထွမ်ႇတြႃးၸိူဝ်းၼၼ်ႉ တမ်ႇပုတ်းတမ်ႇပႅၼ်ႇၼႆႉ ဢမ်ႇႁႃလူၺ်ႈသင်တႄႉတႄႉ ႁဵတ်းႁူႉႁဵတ်း မီးတၢင်းႁူႉသင်တႄႉတႄႉဝႃႈဝႃႈ ဢၵျၢင်ႉသႃႇရိၵႃႉၼႆႉၵေႃႈ ဢၵျၢင်ႉယွၵ်းလူင်းၸပ်းတူဝ်ၸပ်းႁၢင်ႈဢေႃႈ။ တြႃးဢၼ်မၼ်းၸဝ်ႈႁူႉဝႆႉသမ်ႉ ပဵၼ်တြႃးၸၼ်ႉသုင်တႄႉတႄႉဝႃႈဝႃႈ တႃႇတေဢဝ်တြႃးၸၼ်ႉသုင်သေ လၢတ်ႈၼႄၵူၼ်းမၼုတ်ႉပုတ်ႉထၸိူဝ်းၼၼ်ႉ မၼ်းလႄႈ ပဵၼ်ဝႆႉၸိူင်ႉၼၼ်။ ၵႂၢမ်းပီႈၼွင်ႉတႆး လႆႈဝႃႈႁင်လႃႇၼႆ ၵႂၢမ်းသၢင်းၽေႃး ဢမ်ႇထုၵ်ႇႁူၵူၼ်းတေႃးတုၵ်ႉ ဝႃႈႁိုဝ်ၵေႃႈ ၵႂၢမ်းသၢင်းၽေႃး ဢမ်ႇထုၵ်ႇႁူၵူၼ်းတေႃးတုၵ်ႉ။ ၵႂၢမ်းၼႆႉ ပေႃးမၼ်းၸၼ်ႉသုင်တႄႉတႄႉဝႃႈဝႃႈယဝ်ႉၼႆ မၼ်းလႅပ်ႈၵူၼ်းထၢၼ်ႈတႅမ်ႇႁေဢိတ်းမဵဝ်းၼၼ်ႉ မဵဝ်းၼၼ်ႉ ပေႃးၼႆၸိုင် ၵႂၢမ်းသၢင်းၽေႃး ဢမ်ႇထုၵ်ႇႁူၵူၼ်းတေႃးတုၵ်ႉ။ ၶိုၼ်းပီႈၼၼ်ႉၼႆဝႃႈ ၵႂၢမ်းတေႃးတုၵ်ႉ သမ်ႉထုၵ်ႇႁူၵူၼ်းသၢင်းၽေႃး။ ၵႂၢမ်းၼႆႉ ပေႃးမၼ်းထၢၼ်ႈတႅမ်ႇၼႆ သမ်ႉလႅပ်ႈၵူၼ်းထၢၼ်ႈသုင်ၵႂႃႇ။ ၵႂၢမ်းတေႃးတုၵ်ႉ ဢမ်ႇထုၵ်ႇႁူၵူၼ်းသၢင်းၽေႃး။ ၵမ်းၼႆႉ ၵႂၢမ်းသၢင်းၽေႃး သမ်ႉဢမ်ႇထုၵ်ႇႁူၵူၼ်းတေႃးတုၵ်ႉ။ မၼ်းတေပဵၼ်ဝူၼ်ႉလၢႆးၼၼ်ႉယူႇ။ ၽြႃးပဵၼ်ၸဝ်ႈ ၸဝ်ႈၵေႃးတမၼႆႉ မိူဝ်ႈၸဝ်ႈတေပဵၼ်ၽြႃးမႃး တြႃးဢၼ်မၼ်းၸဝ်ႈႁူႉဝႆႉၼႆႉ မၼ်းႁႅင်းလိုၵ်ႉလမ်ႇၵမ်ႇၽီႇၼႃႇဢမ်ႇတၼ်း။ တႃႇတေဢဝ်လၢတ်ႈၼႄၵူၼ်းၵေႃႉၼၼ်ႉၵေႃႉၼႆႉ ႁႂ်ႈပေႃးပွင်ႇၸႂ်မႃး ဝႃႈဢမ်ႇပဵၼ်လႆႈငၢႆႈငၢႆႈၼႆ။ ယွၼ်ႉၼၼ်လႄႈ ဢမ်ႇဢၢင်ႈတေႁေႃးတြႃးယဝ်ႉဢႃႈ ဢမ်ႇဢၢင်ႈႁေႃးယဝ်ႉဢႃႈ တြႃးၼၼ်ႉ။ ၵူၺ်းၵႃႈ လွင်ႈၼၼ်ႉ ၶုၼ်သၢင်လူင် ဢၼ်ပဵၼ်သႁမ်ႇပတိ ဢၼ်ဝႃႈၼၼ်ႉ သမ်ႉႁူႉမႅၼ်ႈ သမ်ႉႁူႉၵႂႃႇ။ ၵွပ်ႈၼၼ်လႄႈ ၶုၼ်သၢင်လူင် လႆႈလူင်းမႃးဝႆႈ။ ပေႃးၸဝ်ႈႁဝ်းႁေႃး သမ်ႉတေမီးၽႂ်ႁေႃးယဝ်ႉၶႃႈလႃႇ။ တြႃးဢၼ်ၸဝ်ႈႁဝ်းႁူႉဝႆႉမေႃဝႆႉၸိူဝ်းၼၼ်ႉ ပေႃးၸဝ်ႈႁဝ်းႁေႃးၼႆ သမ်ႉတေမီးၽႂ်ႁေႃးၶႃႈလႃႇ။ မိူဝ်ႈလဵဝ် ၵႃႈတီႈၼႂ်းမိူင်းမၵထ မိူဝ်ႈပၢၼ်ၽြႃးပဵၼ်ၸဝ်ႈ တိုၵ်ႉတေပဵၼ်ၽြႃးပေႃးၼၼ်ႉ မိူင်းမၵထၼႆႉ မိူဝ်ႈလဵဝ်တႄႉၵေႃႈ ပဵၼ်ၵႂႃႇၼႂ်းဢိၼ်ႇတိယ။ ၶုၼ်သၢင်ၼၼ်ႉဝႃႈ မိူဝ်ႈလဵဝ် ၵႃႈတီႈၼႂ်းမိူင်းမၵထၼၼ်ႉ သြႃႇမိၸ်ႉသႃႇတိတ်ႉထိလူင်ႁူၵ်းၵေႃႉ ႁဵတ်းသြႃႇပိူၼ်ႈၼႆႉ ႁေႃးပၼ်ပိူၼ်ႈတၢင်းႁူႉ မဵဝ်းယဝ်ႉမဵဝ်းမဵဝ်း ႁူမ်ႇႁၢင်ႈ ဢဝ်မႃးသွၼ်ပၼ်ၵူၼ်းမိူင်းၶႃႈဢေႃႈ။ ဢၼ်ၼၼ်ႉ မၼ်းပဵၼ်လွင်ႈႁၢင်ႈၸႃႉႁၢင်ႈဝူၺ်ႇလူင် တႃႇၵူၼ်းမိူင်းတႄႉတႄႉတီႈၶႃႈ။ မၼ်းၸႂ်ႈတိုဝ်ႉၸႂ်ႈတႃႇမၼ်းၼႆလႄႈ ဢၢင်ႈဢွၼ်ၵၼ်ၶၢမ်ႈၼႆႉ လွင်ႈလႆၸွမ်းၼမ်ႉမူတ်းမူတ်းသဵင်ႈၶႃႈယဝ်ႉ ၸဝ်ႈႁဝ်း။ ပေႃးဢမ်ႇၸႂ်ႈတႃႇ ၸွင်ႇၶၢမ်ႈလႆႈဢေႃႈ။ ၶၢမ်ႈလႆႈ။ တၵႃႇပီႈၼွင်ႉဝၢၼ်ႈပုင်ႇၼႆႉ ၼမ်ႉလူင်လူင်ႁိမ်းၼႆႉ မီးဢႃႈ ၼမ်ႉလွင်းဢႃႈ ၼမ်ႉပုင်ႇဢႃႈ ၼမ်ႉလွင်း။ ပေႃးဢမ်ႇၸႂ်ႈတီႈၼေႃႈ ႁဝ်းၶၢမ်ႈလႆႈဢေႃႈ။ ဢမ်ႇၶၢမ်ႈလႆႈ။ လွင်ႈၸွမ်းၼမ်ႉႁေ ပႃးၵႂႃႇမူတ်းဢႃႈ ၸူမ်တၢႆ။ ဢၼ်ၼၼ်ႉ ၶုၼ်သၢင်ၵေႃႈ သမ်ႉမႃးဝႃႈ ဢမ်ႇၸႂ်ႈတိုဝ်ႉၸႂ်ႈတႃႇမၼ်းၼႆ သမ်ႉဢၢင်ႈဢွၼ်ၵူၼ်းၶၢမ်ႈၶႃႈဝႃႈ။ ၵူၼ်းမိူၵ်ႈၵူၼ်းလိူင်ႇလူင် မိူဝ်ႈပၢၼ်ၽြႃးပဵၼ်ၸဝ်ႈ တိုၵ်ႉတေပဵၼ်ၽြႃးမိူဝ်ႈၼၼ်ႉၼႆႉ မီးသြႃႇႁူၵ်းၵေႃႉ ႁဵတ်းသြႃႇပိူၼ်ႈၼႆႉ သွၼ်ပၼ်ပိူၼ်ႈ မဵဝ်းမဵဝ်းမဵဝ်း ႁူမ်ႇႁၢင်ႈလူင်လၢႆလၢႆၼၼ်ႉၼႆႉ။ ၼႂ်းၼၼ်ႉ သြႃႇၵေႃႉၼိုင်ႈ မိူဝ်ႈၶမ်ႈဝႃး ၸဝ်ႈၶဝ်တိုၵ်ႉၸႃႇႁေႃးမႃးတီႈမိူင်းသူႈ ၼႃႇထိၵတိတ်ႉထိ မိၸ်ႉသႃႇတိတ်ႉထိလူင် တၢင်းႁၼ်ဢၼ်ၽိတ်းၼၼ်ႉၼႆႉ ၼတ္ထိ တိၼ်ႇၼံ ၼတ္ထိ ယိတ်ႉထံ ၼတ္ထိ ႁုတံ ၼတ္ထိ သုၵတႃ တုၵ်ႉၵတႃႇၼံ ၵမ်ႇမၼံ ၽလံ ဝိပႃႇၵေႃး ၼတ္ထိ ဢယံ လေႃးၵေႃး ၼတ္ထိ ပရေႃးလေႃးၵေႃး ၼတ္ထိ မႃႇတႃႇ ၼတ္ထိ ပိတႃႇ ၼတ္ထိ သတ်ႉတႃႇ ဢေႃးပပႃႇတိၵႃႇ ၼႆၸိူဝ်းၼႆႉ ၸႃႉၵႂႃႇ မီးပႃႇလိမၼ်း ၵႃႈတီႈၼႂ်း သီလၶၼ်ႇထဝၵ်ႉၵ ပွင်ႇဝႃႈသင်လႃႇၼႆ ၼတ္ထိ တိၼ်ႇၼံ ၵၢၼ်လူႇၵၢၼ်တၢၼ်းၼႆႉ ဢမ်ႇမီးၽွၼ်းလီသင် ယႃႇပေလူႇ။ ၶေႃႈၼႆႉၵေႃႈ သွၼ်ပိူၼ်ႈ ၽႂ်လႃႇၼၼ်ႉၼႆ ဢၸိတၵေႇသၵမ်ႇပလႃႇ သြႃႇဢၼ်လႆႈၸိုဝ်ႈ ဢၸိတၵေႇသၵမ်ႇပလႃႇ ဢၼ်မၼ်းမီးပၢႆးဝူၼ်ႉ 10 ၶေႃႈ 10 ၶေႃႈၼၼ်ႉ ၼတ္ထိ ၼတ္ထိၼႆ တိၵ်းတိၵ်းဢႃႈ ဢမ်ႇမီး ဢမ်ႇမီး ဢမ်ႇမီးၼႆဢႃႈ ဢမ်ႇမီးၼႆ ဢီႈသင်လႃႇၼႆ ႁဵတ်းၵၢၼ်တႃႇၼ တၢင်းလူႇၼႆႉ ဢမ်ႇမီးၽွၼ်းလီ။ ၼတ္ထိ ယိတ်ႉထံ ပူႇၸေႃႇၼပ်ႉယမ် ၽူႈယႂ်ႇၵူၼ်းလူင် ဢၼ်ဝႃႈၼႆႉ ဢမ်ႇမီးၽွၼ်းလီ။ ၼတ္ထိ ႁုတံ လဵင်ႉလူၶႅၵ်ႇပီႈၼွင်ႉ တီႈၸမ်တီႈၵႆ ဢၼ်ဝႃႈၼႆႉ ဢမ်ႇမီးၽွၼ်းလီ။ ၼတ္ထိ သုၵတ တုၵ်ႉၵတႃႇၼံ ၵမ်ႇမၼံ ၽလံ ဝိပႃႇၵေႃး ၵုသူဝ်ႇ ဢၵုသူဝ်ႇ ဢၼ်ဝႃႈၼႆႉ ဢမ်ႇမီးၽွၼ်းၸႃႉၽွၼ်းလီသင်။ ႁဵတ်းၵုသူဝ်ႇလႄႈ တေလႆႈၽွၼ်းလီၵေႃႈ ဢမ်ႇမီးလႆႈ၊ ႁဵတ်းဢၵုသူဝ်ႇလႄႈ တေလႆႈၶၢမ်ႇၽွၼ်းၸႃႉမၼ်း ဝႃႈၵေႃႈ ဢမ်ႇပဵၼ်လႆႈ ၼႆ ၸိူဝ်းၼႆႉ ၸႃႉၵႂႃႇၼႆႉ ပၢႆးဝူၼ်ႉဢၼ်ၽိတ်းဢၼ်ပိူင်ႈလူင်ၼၼ်ႉ ဢဝ်မႃးသွၼ်ပၼ်ၵူၼ်းမိူင်းဢႃႈ။ ဢိင်ၼိူဝ်လူၺ်ႈလွင်ႈၼၼ်ႉၼႆလႄႈ ၶုၼ်သၢင်ႁၢမ်ႈႁၼ်မႅၼ်ႈဢႃႈ။ ဢၼ်ၼၼ်ႉ မၼ်းဢမ်ႇၸႂ်ႈတိုဝ်ႉၸႂ်ႈတႃႇ မၼ်းသမ်ႉတေဝႃႈ ဢၼ်ဢွၼ်ၵူၼ်းမိူင်းၶၢမ်ႈပူၼ်ႉ ၼမ်ႉဢေႃးၶသီႇမႄႈသေလႄႈ ႁွတ်ႈထိုင်ၽဝၵတ်းယဵၼ် ဢၼ်ဝႃႈၼႆႉ မၼ်းဢမ်ႇပဵၼ်လႆႈၶႃႈ။ ယွၼ်ႉၼၼ်လႄႈ ပေႃးၽြႃးပဵၼ်ၸဝ်ႈႁဝ်း ဢမ်ႇႁေႃးတြႃးၼႆ ၽႂ်သမ်ႉတေမႃးႁေႃးၶႃႈလႃႇ။ ယွၼ်ႉၼၼ်လႄႈ ၶႅၼ်းတေႃႈႁေႃးပၼ်သေၵမ်းတီႈၶႃႈၼႆ။ တွင်ႇၶုၼ်သၢင်မႃးတွင်းပႃႇ တွင်ႇၶုၼ်သၢင်မႃးတွင်းပႃႇၼေႃႈ။ ၶုၼ်သၢင်မႃးဝႆႈလဝ်ႈ။ ၽြႃးပဵၼ်ၸဝ်ႈႁဝ်း ၶႅၼ်ႇၵႃႈႁိုဝ် ဢၼ်ဝႃႈၼၼ်ႉ ႁဝ်းႁူႉၼၼ်ႉၼေႃႈ။ ၼႂ်းလေႃးၵလူင်ၼႆႉ ၵၢပ်ႈၼႆႉပၢၼ်ၼႆႉၵေႃႈလႄႈသင် ၵၢပ်ႈမိူဝ်ႈပၢၼ်ၼၼ်ႉၵေႃႈလႄႈသင် ၼႂ်းၵႃႈသတ်ႉတဝႃႇ တူဝ်မီးၸႂ်ၼႆႉ သၢင်ဢၼ်ဝႃႈၼႆႉ ပဵၼ်ဢၼ်ၸၼ်ႉသုင်လိူဝ်ပိူၼ်ႈသုတ်းသုတ်းဢႃႈ။ ၽူႈဢၼ်ၸၼ်ႉသုင်မွၵ်ႈၵႃႈၼၼ်ႉ တိုၵ်ႉလႆႈမႃးၶုပ်းဝႆႈၽြႃးပဵၼ်ၸဝ်ႈယူႇ ပေႃးၼႆၵေႃႈ ၸွင်ႇၽြႃးပဵၼ်ၸဝ်ႈ တေသုင်လိူဝ်ၶဝ်ႁိုဝ်။ သုင်ဢႃႈ။ တၵႃႇၶဝ် ၵႆႉတွပ်ႇပၼ်ဢိတ်းလႄႈ ထွမ်ႇတြႃးၼႆႉ ဝႆႉၸႂ်ၼိမ်ၼိမ် ဢဝ်ၼႆႉထွမ်ႇႁေ ႁႂ်ႈၶဝ်ႈၸႂ်လီလီငၢမ်းငၢမ်း ပေႃးၶဝ်ႈတႃမႃး ပေႃးၶဝ်ႈႁူမႃး ႁႂ်ႈၼွၼ်းလပ်းၵႂႃႇတႄႉၵေႃႈ ဢမ်ႇၸႂ်ႈလၢႆးငဝ်ႈၼၼ်ႉၼႃႇ။ ၽြႃးပဵၼ်ၸဝ်ႈႁဝ်း ၶႅၼ်ႇမွၵ်ႈၵႃႈၼၼ်ႉၼိုင်ႈယဝ်ႉ တွမ်သင်ၶုၼ်သၢင်ၼၢင်းလႆႈလူင်းမႃးဝႆႈ ၶုၼ်ၽီမႃးတိပ်းမႃးတွပ်ႇ မၼ်းၸိူဝ်းၼၼ်ႉလႄႈ ႁႃတီႈဝႃႈမီးဝႃႈ တိုၼ်းဝႆႈဝႃႈဝႆႈၵမ်းလဵဝ်ဢႃႈ။ ၵူၼ်းၵေႃႈဝႆႈဢႃႈ ၶုၼ်ၵူၼ်းၵေႃႈဝႆႈဢႃႈဝႃႈ။ ႁဝ်းမႃးလွမ်တူၺ်း မိူဝ်ႈပၢၼ်ၸဝ်ႈတေပဵၼ်ၽြႃးမႃးၼႆႉ ၶုၼ်ႁေႃၶမ်း ပိင်ႇပိသႃႇရဝႃႈ ၶုၼ်ႁေႃၶမ်း ၶုၼ်ႁေႃၶမ်းၵေႃးသလဝႃႈ ၶုၼ်လိတ်ႉသဝီဝႃႈ ၶုၼ်ၵေႃႉၼၼ်ႉၵေႃႉၼႆႉၼႆ ၸိူဝ်းၼၼ်ႉၵေႃႈဝႆႈမၼ်းၸဝ်ႈယဝ်ႉ။ ၵမ်းၼႆႉသမ်ႉထႅင်ႈ ဢူႈမၼ်းၸဝ်ႈဢႃႈ ဢူႈၸဝ်ႈၵျေးၸူးၸဝ်ႈဢႃႈ ဢၼ်လႆႈၸိုဝ်ႈဝႃႈ ၶုၼ်ႁေႃၶမ်းသုတ်ႉထေႃးတၼၼႆႉၵေႃႈ ၶုပ်းဝႆႈလုၵ်ႈမၼ်းၶိုၼ်းၵူၺ်း ၼင်ႇၵဝ်ႇယဝ်ႉ လုၵ်ႈၸၢႆးမၼ်းပဵၼ်ၽြႃးမႃးၼၼ်ႉ။ ၽြႃးပဵၼ်ၸဝ်ႈ ၶႅၼ်ႇမွၵ်ႈၵႃႈၼၼ်ႉၼႃႇ မၼ်းၸဝ်ႈသမ်ႉမႃးၶၢင်းသင်လႃႇၼႆ တုင်ႇလၽ လႆႈယၢပ်ႇၼႃႇဝႃႈ။ ဢၼ်ၽြႃးပဵၼ်ၸဝ်ႈၶၢင်းဝႃႈ လႆႈယၢပ်ႇၼႃႇၼၼ်ႉ တင်းမူတ်းတင်းသဵင်ႈ မီးႁႃႈၶေႃႈ။ ဢၼ်ပီႈၼွင်ႉဝၢၼ်ႈပုင်ႇႁဝ်းၶဝ်ၶၢင်းၼၼ်ႉၼႃႇ ၼၼ်ႉတႄႉ ႁဝ်းဢမ်ႇယွၼ်းထၢမ်ယဝ်ႉဢႃႈ။ ဢၼ်ၼၼ်ႉၵေႃႈ လႆႈယၢပ်ႇၼႃႇၶႃႈၸဝ်ႈ၊ ၼႆႉၵေႃႈ လႆႈယၢပ်ႇၼႃႇ။ ပီၼႆႉ ဢမ်ႇငိၼ်းဝႃႈထႅင်ႈၶေႃႈၵွၼ်ႇၼႃႇ၊ ၸိူဝ်ႉၶဝ်ႈၵၢပ်ႇၼႆႉ လႆႈယၢပ်ႇၼႃႇဝႃႈ သမ်ႉဝႃႈၼႆဝႃႈ။ ၸွင်ႇလႆႈယၢပ်ႇဢိူဝ်ႈ။ ၼၼ်ႉတႄႉ ႁဝ်းဢမ်ႇႁူႉ၊ ဢိင်ၼိူဝ်လူၺ်ႈၵူၼ်းၵႃႉၵူၼ်းၶၢႆၶဝ် ၸင်ႇၵွႆႈႁူႉ။ တေႃႈတႄႉ ငိၼ်းဝွင်ႈဝွင်ႈဝႅင်ႈဝႅင်ႈ ၸိူဝ်ႉၶဝ်ႈၵၢပ်ႇဝႆႉ လႆႈယၢပ်ႇၼႃႇယဝ်ႉဝႃႈ သမ်ႉဝႃႈၼႆဝႃႈၼၼ်ႉ။ ၵွပ်ႈၵႃႈ ၵူၼ်းၵႃႉမႃးၶၢႆ တၢင်းႁွင်ႇတၢင်းၸၢၼ်းၼႆႉလႄႈ ၶၢင်းဝႃႈယၢပ်ႇၼႆ ၸိူဝ်းၼၼ်ႉ ႁဝ်းဢမ်ႇပႆႇလၢတ်ႈပၢႆးဢႃႈ။ ဢၼ်မိူဝ်ႈၼႆႉ ဢၼ်ႁဝ်းတေလၢတ်ႈဝႃႈ မၼ်းလႆႈယၢပ်ႇ ဢၼ်ဝႃႈၼႆၼၼ်ႉ ဢၼ်ၽြႃးပဵၼ်ၸဝ်ႈၵေႃႈဝႃႈ ၽြႃးပဵၼ်ၸဝ်ႈ ပဵၼ်ၽြႃးမႃးယဝ်ႉသေ ဢၼ်ပုတ်ႉထၸဝ်ႈ ႁၼ်ထိုင်ဝႃႈ မၼ်းလႆႈယၢပ်ႇၼၼ်ႉ တင်းမူတ်းတင်းသဵင်ႈ မီးႁႃႈၶေႃႈ။ ဢၼ်ၼၼ်ႉ မၼ်းၸဝ်ႈ ဢဝ်သင်ႇသွၼ် မၼ်းၸဝ်ႈ ရႁၢၼ်းႁဝ်းၶဝ် ၵူႈဝၼ်း ၵူႈဝၼ်းယဝ်ႉဝႃႈ။ ၵႂႃႇတုင်းသွမ်းမႃး ၽြႃးပဵၼ်ၸဝ်ႈႁဝ်း ၵၢင်ၼႂ်မႃးၼႆ ၵႂႃႇတုင်းသွမ်း ၵႂႃႇတုင်းသွမ်း။ ပေႃးဝႃႈတုင်းသွမ်းယဝ်ႉၼႆ မႃးၽႅဝ်တီႈၶဵင်ႇသုၵ်ႈတိၼ်။ ပေႃးဝႃႈမႃးၽႅဝ်တီႈၶဵင်ႇသုၵ်ႈတိၼ်ၼႆၵေႃႈ ဢဝ်သပိတ်ႈ ဢၼ်မၼ်းၸဝ်ႈႁွပ်ႇမႃးၼၼ်ႉဢေႈ ယိုၼ်ႈပၼ်လုၵ်ႈၼွင်ႉတပႄးၸဝ်ႈ ၸိူဝ်းႁဵတ်းဝေႇယႃႇဝသ။ ယဝ်ႉၵေႃႈ ၵႅၼ်ႇၸဝ်ႈသုၵ်ႈတိၼ်။ ပေႃးသုၵ်ႈတိၼ်ယဝ်ႉလႄႈ မႃးၽႅဝ်ၼိူဝ်ၶဵင်ႇသုၵ်ႈတိၼ်ယဝ်ႉၼႆၵေႃႈ ၸိူဝ်းပဵၼ်လုၵ်ႈၼွင်ႉတပႄးၽြႃးပဵၼ်ၸဝ်ႈ ၸဝ်ႈရႁၢၼ်းသင်ႇၶႃႇၶဝ်ၸဝ်ႈ ၸဝ်ႈသႃႇမၼေႇဢွၼ်ႇၶဝ်ၸဝ်ႈၼႆၵေႃႈ ပဵၼ်ၽုင်ပဵၼ်ၵႄႇလႄႈ မႃးပႂ်ႉထွမ်ႇဢေႃးဝႃႇတၸဝ်ႈ ၵူႈၼႂ် ၵူႈၼႂ်ဢႃႈ။ ပေႃးဝႃႈၵႂႃႇတုင်းသွမ်းမႃးယဝ်ႉၼႆၵေႃႈ မႃးပႂ်ႉလူင်းတီႈႁိမ်းၶဵင်ႇသုၵ်ႈတိၼ်ၼၼ်ႉ ႁင်းၽႂ်ႁင်းမၼ်းယဝ်ႉ မႃးၸႅၼ်ႇပႂ်ႉၵၼ်ၵႃႈၼၼ်ႉ။ ပေႃးဝႃႈၽြႃးပဵၼ်ၸဝ်ႈၽႅဝ်မႃးယဝ်ႉၼႆၵေႃႈ မႃးသုၵ်ႈတိၼ်ႁေ သုၵ်းၼိမ်တူဝ်ၼိမ်ၶိင်းယဝ်ႉၼႆၵေႃႈ ၶိုၼ်းပၼ်ဢေႃးဝႃႇတတပႄးၸဝ်ႈ ပၼ်လၢႆဝၼ်းဢႃႈၼႆ ပၼ်ၵူႈဝၼ်းဢႃႈ။ ႁူဝ်ပိုင်းသုတ်းမႃးဝႃႈႁင်လႃႇၼႆ ဢပ်ႉပမႃႇတေၼ ၽိၵ်ႉၶဝေႇ သမ်ႇပႃႇတေႇထ။ ၽိၵ်ႉၶဝေႇ လုၵ်ႈၼွင်ႉတပႄးၸဝ်ႈရႁၢၼ်းၶဝ်တင်းသဵင်ႈဢိူၺ်း ဢပ်ႉပမႃႇတေၼ တင်းလွင်ႈၾၢင်ႉၼၼ်ႉ သမ်ႇပႃႇတေႇထ ႁႂ်ႈၵုမ်ႇထူၼ်ႈပဵင်းပေႃးလီ ၵူႈၸဝ်ႈၵူႈတူၼ်ၵူႈပႃးသေၵမ်းတႃႉ။ သူၸဝ်ႈယႃႇပေယူႇလိုင်ႉလၢင်ႉ ယႃႇပေယူႇလိုမ်းတူဝ်လိုမ်းၶိင်း ၾၢင်ႉလီလီလႄႈ ယႃႇပေလိုမ်းတူဝ် ယႃႇပေႁဵတ်းသင်ၵေႃႈ ယႃႇလိုမ်းတူဝ်။ ဢပ်ႉပမႃႇတေၼ သမ်ႇပႃႇတေႇထ ၼႆ ၽြႃးပဵၼ်ၸဝ်ႈသင်ႇၸိူင်ႉၼၼ်။ ဢပ်ႉပမႃႇတေၼ ယႃႇပေလူင်ပေလိုမ်း သမ်ႇပႃႇတေႇထ လွင်ႈၾၢင်ႉၼၼ်ႉ ႁႂ်ႈတဵမ်ထူၼ်ႈ သိုဝ်ႈၽႂ်သိုဝ်ႈမၼ်းသဵင်ႈသဵင်ႈလႄႈ ၵူႈၸဝ်ႈၵူႈပႃး ႁႂ်ႈသတိ ႁႂ်ႈမီးသတိ ႁႂ်ႈမီးလွင်ႈၾၢင်ႉ ႁင်းၽႂ်ႁင်းမၼ်းလႄႈ ယႃႇပေလိုင်ႉလၢင်ႉ ယႃႇပေလူင်တူဝ်လိုမ်းၶိင်း။ ၶေႃႈၼႆႉ ၽြႃးပဵၼ်ၸဝ်ႈမႃးသွၼ် ဝႃႈၵူႈၼႂ်ၼႆႉ ဝႃႈၵူႈဝၼ်းၼႃႇ ယူႇၼႆႉ မီးႁေပွၵ်ႈ ၵႂႃႇတုင်းသွမ်းမႃးၼႂ်လႂ်ၵေႃႈ မႃးၽႅဝ်ယဝ်ႉၼႆၵေႃႈ သုၵ်ႈတိၼ် ပေႃးသုၵ်ႈတိၼ်ယဝ်ႉၵေႃႈ ဢပ်ႉပမႃႇတေၼ ၽိၵ်ႉၶဝေႇ သမ်ႇပႃႇတေႇထ။ ၸဝ်ႈရႁၢၼ်းၶဝ်တင်းသဵင်ႈဢိူၺ်း ၾၢင်ႉသိုဝ်ႈၽႂ်သိုဝ်ႈမၼ်းၶႃႈ။ ယႃႇပေယူႇလိုမ်းလၢင်ႉလူင်တူဝ်လိုမ်းၶိင်း ဢဝ်သတိတြႃး ၸပ်းတူဝ်ၸပ်းႁၢင်ႈဝႆႉ တႃႇသေႇႁင်းၽႂ်ႁင်းမၼ်းလႄႈ။ ၶေႃႈၼႆႉ လွင်ႈၾၢင်ႉၼၼ်ႉ မၼ်းလွင်ႈယႂ်ႇတႄႉတႄႉဝႃႈဝႃႈ။ ၵွပ်ႈပိူဝ်ႈမၼ်းလွင်ႈယႂ်ႇလႄႈ ၽြႃးပဵၼ်ၸဝ်ႈသမ်ႉ ဢဝ်ဝႆႉပဵၼ်လွင်ႈယႂ်ႇသေလႄႈ ဝႃႈလူင်ယူႇ ၵူႈဝၼ်းၵူႈဝၼ်း။ ဢပ်ႉပမႃႇတေၼ ၽိၵ်ႉၶဝေႇ သမ်ႇပႃႇတေႇထ။ ၸဝ်ႈရႁၢၼ်းၶဝ် ယႃႇပေလူင်ပေလိုမ်း ဢၼ်ဝႃႈၼႆႉ ၽြႃးပဵၼ်ၸဝ်ႈ ဢဝ်သွၼ်ပၼ်ၵူႈဝၼ်းၼၼ်ႉၵူၺ်းသေဢမ်ႇၵႃး ထိုင်တီႈဝၼ်းမၼ်းၸဝ်ႈ ၸမ်တေၸၢမ်ႇၼိပ်ႉပၢၼ်ႇၼၼ်ႉၼႃႇ တြႃးမၼ်းၸဝ်ႈ ၶေႃႈလင်သုတ်းသုတ်းၼႆႉၵေႃႈ ဢပ်ႉပမႃႇတေၼ သမ်ႇပႃႇတေႇထ။ ယႃႇပေလိုမ်းလၢင်ႉ ယႃႇပေလူင်တူဝ်လိုမ်းၶိင်း။ ၽြႃးပဵၼ်ၸဝ်ႈ သင်ႇၵႂႃႇၶေႃႈၼႆႉ။ မိူဝ်ႈၽွင်းမၼ်းၸဝ်ႈ တိုၵ်ႉပဵၼ်ၽြႃးသေ ၵႂႃႇႁႃႁေႃးတြႃး မိူင်းႁွင်ႇ မိူင်းၸၢၼ်း မိူင်းတႂ်ႈ မိူင်းၼိူဝ် ၵႂႃႇတုင်းသွမ်းလူင် ၵူႈမိုဝ်ႉၵူႈဝၼ်း ၸိူဝ်းၼၼ်ႉၵေႃႈ ပေႃးၵႂႃႇတုင်းသွမ်းမႃးယဝ်ႉၼႆ လၢတ်ႈၸဝ်ႈရႁၢၼ်းၶဝ်တႃႇသေႇ ယႃႇပေလူင်ပေလိုမ်း။ ၽိူဝ်ႇထိုင်တီႈ ၵမ်းလိုၼ်းသုတ်း ၼွၼ်းယဵတ်ႇလူင်းတီႈၼႂ်းၵႄႈဝူင်ႈၵၢင် မႆႉပဝ်းသွင်တူၼ်ႈ ၵႃႈတီႈ သူၼ်မႆႉပဝ်း ၶုၼ်မၢၼ်ႇလႃႇၶဝ်ၼၼ်ႉၼႃႇ ၵုသိၼႃႇရႃႇမႃႇၼႆႉ မီးမႆႉပဝ်းသွင်တူၼ်ႈတီႈၼၼ်ႈ။ မၼ်းၸဝ်ႈၵႂႃႇယူႇၼႂ်းၵႄႈ ႁႂ်ႈၸၢမ်ႇၼိပ်ႉပၢၼ်ႇၵႂႃႇ ၵႃႈတီႈၼၼ်ႈၼႃႇ ၽြႃးပဵၼ်ၸဝ်ႈ။ မိူဝ်ႈၶမ်ႈလိူၼ်ႁူၵ်းမူၼ်း မႁႃႇသၵ်ႉၵရဵတ်ႈ 148 ၼီႈ မိူဝ်ႈၼၼ်ႉ မိူဝ်ႈၸမ်တေၸၢမ်ႇၼိပ်ႉပၢၼ်ႇၼၼ်ႉ ၶေႃႈၵမ်းလင်သုတ်းမၼ်းၼၼ်ႉ ဢၼ်ၼၼ်ႉၵေႃႈ ၽြႃးပဵၼ်ၸဝ်ႈသမ်ႉ တိုၵ်ႉသင်ႇၵႂႃႇဝႃႈ ဢပ်ႉပမႃႇတေၼ သမ်ႇပႃႇတေႇထ။ ဢပ်ႉပမႃႇတေၼ တင်းလွင်ႈၾၢင်ႉၼၼ်ႉ သမ်ႇပႃႇတေႇထ ႁႂ်ႈၵုမ်ႇထူၼ်ႈလီ ၵူႈၸဝ်ႈၵူႈပႃး သဵင်ႈသဵင်ႈတႃႉ။ သတိႁင်းၽႂ်ႁင်းမၼ်းတႃႉ၊ ယႃႇပေလူင်ပေလိုမ်းတႃႉၼႆ ၽြႃးပဵၼ်ၸဝ်ႈဝႃႈၵႃႈၼႆႉၼိုင်ႈၵူၺ်း။ ၵႃႈတီႈၼၼ်ႈ ႁဝ်းသမ်ႉၶိုၼ်း လွင်ႈသတိ လွင်ႈၾၢင်ႉၼၼ်ႉ ႁဝ်းသမ်ႉၶိုၼ်းလိုမ်း ႁဝ်းသမ်ႉၶိုၼ်းထတ်းသၢင်တူၺ်းလီလီ။ ပေႃးဝႃႈလိုမ်း ပေႃးၼႆ ၸွင်ႇလီႁိုဝ်။ ဢမ်ႇလီ။ ၵမ်သိၼ်ႁႃႈသဵၼ်ႈဝႆႉဢႃႈ လိုမ်းတူဝ်ၵဝ်ႇ ယုင်းမႃးၶူပ်းႁဝ်းဢႃႈ တူပ်းၵမ်းလဵဝ်ၼႃႇ။ ၸွင်ႇတူပ်းႁိုဝ်။ ဢၼ်ၵမ်သိၼ်ႁႃႈဝႆႉ ပေႃးလိုမ်းဢဝ်ဢႃႈ ပႃႇၼႃႇတိပႃႇတႃႇ ဝေႇရမၼီႇ ၵဝ်ၶႃႈငိူင်ႉဝႄႈ လွင်ႈၶႃႈႁႅမ်ပိူၼ်ႈတၢႆတီႈၶႃႈဢေႃႈ ၼႆ ႁဵတ်းၵႅင်မိူဝ်းၵျွင်း ႁႂ်ႈမိူဝ်းႁပ်ႉမႃးတီႈပၼႃႇ ၽြႃးတြႃးသင်ႇၶႃႇရတၼႃႇသၢမ်ၸဝ်ႈ လီငၢမ်းယူႇ။ ၵူၺ်းၵႃႈ ဢပ်ႉပမႃႇတ ဢၼ်ဝႃႈၼၼ်ႉ ၸပ်းတူဝ်ယဝ်ႉ လိုမ်းတူဝ်ၵႂႃႇ ပေႃးယုင်းမႃးၶူပ်းလႄႈၵေႃႈ ယုင်းတူဝ်ၼႆႉၵေႃႈ မႃးယွၼ်းၶွၼ်ႉတွၵ်ႇတီႈၵဝ်ယူႇ သမ်ႉဝႃႈၼႆယူႇ။ ဝႃႈႁိုဝ်ၵေႃႈ မႃးယွၼ်းၶွၼ်ႉတွၵ်ႇၼႆႉႁႃႉ၊ ၶႂ်ႈႁႅမ်ပိူၼ်ႈၵေႃႈ ႁႅမ်ပိူၼ်ႈယူဝ်းယူဝ်းတႄႉ ဝႃႈႁေဝႃႈ ပိူၼ်ႈမႃးယွၼ်းၶွၼ်ႉတွၵ်ႇတီႈႁဝ်း ႁဵတ်းၼႆလႄႈ လွမ်ပေႃႉပႅတ်ႈယုင်းဢွၼ်ႇ။ မၢင်ပွၵ်ႈမၢင်လႂ် ယုင်းပေႃးၶူပ်းႁဝ်းၵႂႃႇယဝ်ႉ ပိူၼ်ႈပေႃးၵိၼ်ယဝ်ႉၵႂႃႇလီလီ မိူဝ်ႈပိူၼ်ႈၶူပ်းႁဝ်း ႁဝ်းသမ်ႉဢမ်ႇႁၼ်။ ၽိူဝ်ႇထိုင်တီႈယုင်းၵိၼ်လိူတ်ႈႁဝ်း ၸုပ်ႇဢဝ်လိူတ်ႈႁဝ်း ဢိမ်ႇတဵမ်တွင်ႉလီလီငၢမ်းငၢမ်းၵေႃႈ မၼ်းၵေႃႈဝိၼ်ၵႂႃႇႁင်းမၼ်း။ ပိူၼ်ႈပေႃးဝိၼ်ၵႂႃႇႁင်းပိူၼ်ႈ ႁဝ်းသမ်ႉတိုၵ်ႉၵႂႃႇလမ်းတူပ်းဢဝ်ၼိူဝ်ၵၢင်ႁၢဝ်သေပုၼ်ႉၼႃႇ ၸွင်ႇယၢမ်ႈႁၼ်ႁိုဝ်။ ယၢမ်ႈႁၼ်ၼႃႇ ႁဝ်းၵေႃႈယၢမ်ႈႁၼ်ၼႃႇ။ ပိူၼ်ႈတၢင်ႇၵေႃႉႁဵတ်းၵေႃႈ ႁဝ်းယၢမ်ႈႁၼ်ၼႃႇ။ တူဝ်ႁဝ်းၼႃႇ ၸွင်ႇယၢမ်ႈႁဵတ်းဢဝ်ၼႆလႄႈ ထၢမ်သင်ဢဝ်ႁင်းၵူၺ်းလီလီလႃႈ ယႃႇပေထၢမ် ယႃႇပေပႂ်ႉပိူၼ်ႈထၢမ်ႁဝ်းလႃႈ။ ဢၼ်ၼၼ်ႉ သမ်ႉပဵၼ်ႁင်လႃႇၼႆ ဢပ်ႉပမႃႇတ ဢမ်ႇၸပ်းတူဝ်ႁဝ်းဢႃႈ။ လွင်ႈသတိ လွင်ႈၾၢင်ႉ ဢၼ်ဝႃႈၼၼ်ႉ ဢမ်ႇၸပ်းတူဝ်ၸပ်းႁၢင်ႈႁဝ်းလႄႈ ပဵၼ်ၵႂႃႇ။ ၸိူဝ်းၼႆႉ ပမႃႇတ ဢၼ်ဝႃႈၼႆႉ မၼ်းဢမ်ႇလီဢႃႈ လွင်ႈလူင်လွင်ႈလိုမ်း။ ၵမ်းၼႆႉ ပေႃးဝႃႈ လွင်ႈလူင်လွင်ႈလိုမ်း ဢမ်ႇလီၼႆၵေႃႈ ႁဝ်း ၼႂ်းၵၢၼ်ၽြႃးတြႃးသင်ႇၶႃႇရတၼႃႇ သၢမ်ၸဝ်ႈၸိူဝ်းၼၼ်ႉၼႆႉ မၼ်းတိုၼ်းဢမ်ႇလီႁေဢိတ်းဢႃႈ။ ၽြႃးပဵၼ်ၸဝ်ႈၵေႃႈဝႃႈ ယႃႇပေလူင်ပေလိုမ်း၊ ၽြႃးၵေႃႈယႃႇပေလိုမ်း၊ တြႃးၵေႃႈယႃႇပေလိုမ်း၊ သင်ႇၶႃႇၵေႃႈယႃႇပေလိုမ်း ၼႆ ၸႂ်ႈယဝ်ႉဝႃႈ တွၼ်ႈၼၼ်ႉ ၵႂၢမ်းတႆးၼႃႇ ၸွင်ႇႁဝ်းလိုမ်းႁိုဝ်။ ဢမ်ႇလိုမ်းၵူၺ်းၵႃႈ ၵႆႉဢဝ်ၵႂၢမ်းပိူၼ်ႈမႃးၸိမ်ႇဢီႈလၢတ်ႈၼႃႇၵူၺ်းၶႃႈယဝ်ႉ။ ဢၼ်ပိူၼ်ႈဢိုၼ်ႁဝ်းတႄႉ ဢမ်ႇၵႃႈႁိုဝ် ႁဝ်းၵၢၼ်းၶဝ်ႈၶေႃးပိူၼ်ႈၼႃႇၼေႃႈ။ ဝႃႈႁိုဝ်ၵေႃႈ ဢၼ်ပိူၼ်ႈဢိုၼ်ႁဝ်းတႄႉ မၼ်းဢမ်ႇပေႃးၵႃႈႁိုဝ်လူင်လၢင်။ ဢၼ်ႁဝ်းၵၢၼ်းၶဝ်ႈၵူင်ၶေႃးပိူၼ်ႈၵႂႃႇ တီႈတီႈၼၼ်ႉၼႃႇ လွမ်တူၺ်းၶိူင်ႈၼုင်ႈႁဝ်းၵေႃႈ ၵႂႃႇၸၵ်းဢဝ်ၶူဝ်းၼုင်ႈပိူၼ်ႈမႃးၼုင်ႈ ၼၼ်ႉၵေႃႈ ႁဝ်းလိုမ်းတူဝ်ႁဝ်း လိုမ်းႁၢင်ႈလႄႈ လိုမ်းၽိင်ႈႁဝ်း လိုမ်းၶူဝ်းၼုင်ႈသိူဝ်ႈၸၢတ်ႈႁဝ်း။ ၵမ်းၼႆႉ ၵႂၢမ်းလၢတ်ႈႁဝ်းၼႆႉၵေႃႈ သမ်ႉတိုၵ်ႉပႆႇလၢတ်ႈလီလီ သမ်ႉတိုၵ်ႉၵႂႃႇဢဝ်ၵႂၢမ်းပိူၼ်ႈမႃးၸိမ်ႇႁႂ်ႈလၢတ်ႈထႅင်ႈၼႆ ႁႂ်ႈမၼ်းလိုမ်းႁၢင်ႈထႅင်ႈၼႆ လိုမ်းၵႂၢမ်းသိူဝ်ႈၸၢတ်ႈႁဝ်း။ လိၵ်ႈၵေႃႈ သမ်ႉဢမ်ႇတႅမ်ႈလီလီဢေႃႈ၊ လိၵ်ႈႁဝ်းမီးယူႇယႂ်ႇယႂ်ႇ သမ်ႉဢမ်ႇတႅမ်ႈလိၵ်ႈႁဝ်းၼႆ သမ်ႉၵႂႃႇၸၵ်းဢဝ်လိၵ်ႈပိူၼ်ႈမႃးတႅမ်ႈ ပေႃးလဵၼ်ႈပေႃးလၢႆးၸိူင်ႉၼႆၵေႃႈ ၸွင်ႇႁဝ်းလိုမ်းလိၵ်ႈႁဝ်းႁိုဝ်။ လိုမ်းလိၵ်ႈႁဝ်းၼႆ။ ပေႃးၼၼ် ဢပ်ႉပမႃႇတ ဢၼ်ၽြႃးပဵၼ်ၸဝ်ႈသွၼ်ၼၼ်ႉၼႃႇ မၼ်းၵွမ်ႉၵႃႈ ၽြႃးတြႃးသင်ႇၶႃႇၵူၺ်း။ ယႃႇပေလိုမ်းၸိူဝ်ႉၸၢတ်ႈ ယႃႇပေလိုမ်းၸိူဝ်ႉၶိူဝ်း ယႃႇပေလိုမ်းဝၢၼ်ႈမိူင်း ယႃႇပေလိုမ်းၽႃႇသႃႇ ယႃႇပေလိုမ်းသႃႇသၼႃႇ။ ၸိူဝ်းၼႆႉ ၸႃႉၵႂႃႇ ၸွင်ႇသွၼ်လႆႈပႃးမူတ်းႁိုဝ်။ သွၼ်ပႃးမူတ်းမူတ်းလႃႈ။ ၽြႃးပဵၼ်ၸဝ်ႈ လႆႈဝႃႈၵႂႃႇ ၶေႃႈၼိုင်ႈၵူၺ်း၊ ဢပ်ႉပမႃႇတေၼ သမ်ႇပႃႇတေထ၊ တင်းလွင်ႈၾၢင်ႉၼၼ်ႉ ႁႂ်ႈသူၸဝ်ႈ ၵုမ်ႇထူၼ်ႈပဵင်းပေႃးလီ သိုဝ်ႈၽႂ်သိုဝ်ႈမၼ်း သဵင်ႈသဵင်ႈလႄႈ ၼႆ ၵႃႈၼၼ်ႉၼိုင်ႈၵူၺ်း။ ၵူၺ်းၵႃႈ တေဢမ်ႇလႆႈလိုမ်းသင်ဢႃႈၼႆ ဢမ်ႇလူဝ်ႇလိုမ်းႁႂ်ႈမဵဝ်းၼၼ်ႉၼႃႇ။ လူဝ်ႇၵိၼ်ဢီႈယႃ ပေႃးလိုမ်းၼႃႇ တေပဵၼ်ၼင်ႇလႃႇ။ ၸွင်ႇပၢႆးယူႇလီႁဝ်း တေလူႉႁိုဝ်၊ လူႉဢဝ်။ ၶဝ်ႈၼႆႉ လူဝ်ႇၵိၼ်ဢီႈယႃၼႆ ပေႃးဢမ်ႇၵိၼ်ၼႃႇ တေပဵၼ်ၼင်ႇလႃႇ။ ပၢႆးယူႇလီႁဝ်းလူႉၼၼ်ႉၼႃႇ။ ၵွပ်ႈၼၼ်လႄႈ လွင်ႈဝႃႈ ယႃႇပေလူင်ပေလိုမ်းၼႆၼၼ်ႉ ၽြႃးပဵၼ်ၸဝ်ႈသင်ႇဝႆႉၸိူင်ႉၼၼ်ၼၼ်ႉ။ ဢၼ်ႁဝ်းဢမ်ႇလီလိုမ်းၼႆႉ ၽြႃးပဵၼ်ၸဝ်ႈၵေႃႈ ႁဝ်းဢမ်ႇလီလိုမ်း၊ တြႃးထမ်းၸဝ်ႈၵေႃႈ ႁဝ်းဢမ်ႇလီလိုမ်း။ မီးဝႆႉၸိူင်ႉႁိုဝ် လူဝ်ႇၵျၢင်ႉၸိူင်ႉႁိုဝ်ၼႆၵေႃႈ ႁဝ်းလူဝ်ႇၶတ်းၸႂ်ဢွၼ်ၵၼ် ဢဝ်ၵျၢင်ႉဢဝ်ၵမ်။ ၽြႃးပဵၼ်ၸဝ်ႈ ဢၼ်မိူဝ်ႈလဵဝ်တႄႉၵေႃႈ ဢၼ်ႁဝ်းမီးယူႇၼႆႉ ပဵၼ်ႁုၼ်ႇႁၢင်ႈၸဝ်ႈၵူၺ်းၼႃႇ၊ ဢမ်ႇၸႂ်ႈတူဝ်တႄႉမၼ်းယဝ်ႉ ၽြႃးၼႆႉ ႁုၼ်ႇႁၢင်ႈၽြႃးပဵၼ်ၸဝ်ႈ။ ႁုၼ်ႇႁၢင်ႈမၼ်းၸဝ်ႈသေတႃႉၵေႃႈ ယႃႇပေလိုမ်းသင်လႃႇၼႆ ၵပ်းၵၢႆႇလႄႈ တီႈႁုၼ်ႇႁၢင်ႈမၼ်းၸဝ်ႈၼႆႉ ႁဝ်းယႃႇပေလိုမ်းလူႇမွၵ်ႇ၊ ယႃႇပေလိုမ်းသင်ၵေႃႈ ယႃႇပေလိုမ်းလူႇမွၵ်ႇ။ ၵၢင်ၼႂ်မႃးသမ်ႉ ယႃႇပေလိုမ်းတၢင်ႇသွမ်း။ ပေႃးၸဝ်ႈလႆႈၵႂႃႇႁဵတ်းၶႅၵ်ႇပိူၼ်ႈတၢင်ႇႁိူၼ်း ၸွင်ႇတေလီႁိုဝ်။ ဢမ်ႇလီယဝ်ႉဢႃႈ။ ႁဵတ်းဝႃႈ ႁုၼ်ႇႁၢင်ႈၽြႃးပဵၼ်ၸဝ်ႈ ပၢင်းမႃးဝႆႉတီႈႁိူၼ်းတႄႉ ပၢင်းဝႆႉယူႇဢႃႈ။ ဝႃႈၶဝ်ႈတၢင်ႇသွမ်းၼႆႉ ဢမ်ႇသူႈၺႃး ႁိုဝ်ၼၼ်ႉၼႃႇ ၼင်ႇၺႃးၼိုင်ႈပွၵ်ႈ။ မၢင်ႁိူၼ်းမၢင်ၵေႃႉသမ်ႉ လႆႈတၢင်ႇဢဝ် ပေႃးဝၼ်းၽိတ်ႈဝၼ်းသိၼ်ၵၼ်ၼႆႉ ပေႃးဢမ်ႇၸႂ်ႈဝၼ်းၽိတ်ႈဝၼ်းသိၼ်ၼႆႉ ၽြႃးပဵၼ်ၸဝ်ႈ ဢမ်ႇလႅပ်ႈသုင်းသွမ်းၵေႃႈ လူဝ်ႇလူဝ်ႇလႄႈ သင်ၸိူဝ်ႉဝႃႈ ပဵၼ်မဵဝ်းတွင်ႉမႆႈမႃးတႄႉတႄႉဝႃႈဝႃႈတႄႉ ၶႄႉတေလႆႈၵႂႃႇႁႃ ႁဵတ်းၶႅၵ်ႇပိူၼ်ႈတၢင်ႇႁိူၼ်းယူႇယဝ်ႉ။ ပေႃးၼႆမႃးတႄႉ ဢမ်ႇၸႂ်ႈလၢႆးမၼ်းယဝ်ႉၼၼ်ႉ လိုမ်းၽြႃးယဝ်ႉၼႆ ႁဝ်းဝႃႈၼႆႁႂ်ႈလႄႈ ၸွႆႈဢဝ်ႁင်းၽဝ်ထႅင်ႈတႃၼိုင်ႈ။ ပေႃးၼၼ်ၵေႃႈ ၵပ်းၵၢႆႇလူၺ်ႈၽြႃးပဵၼ်ၸဝ်ႈႁဝ်းၼႆႉ ဢၼ်ႁဝ်းဢမ်ႇလီလိုမ်းၼႆႉ လွင်ႈဢၼ်ႁဝ်းတေလႆႈလူႇၼၼ်ႉ ၼိုင်ႈ မွၵ်ႇမေႃႈၼမ်ႉ တႃႇၽြႃးပဵၼ်ၸဝ်ႈ။ တႃႇၽႂ်ၵေႃႈ တႃႇၽြႃးပဵၼ်ၸဝ်ႈ။ ၵမ်ႈၼမ်ၼမ် ပေႃးဝႃႈႁႅၼ်းမွၵ်ႇမေႃႈၼမ်ႉၼႆ သမ်ႉသူႈႁႅၼ်းဝၢႆႇၸူးၽြႃး၊ သမ်ႉလႆႈမႃးဝၢႆႇၸူးၵူၼ်းတူၺ်းမၼ်းၼႃႇ။ ပေႃးၼၼ် ႁဝ်းလူႇပၼ်ၵူၼ်းၼႃႇ ႁဝ်းလူႇပၼ်ၽြႃး ပေႃးၼႆ ထၢတ်ႈဢဝ်ႁင်းၵူၺ်းလႃႈၼၼ်ႉ ႁဝ်းဢမ်ႇႁူႉ။ ပေႃးႁႅၼ်းမွၵ်ႇမေႃႈၼမ်ႉၼႆ မၢင်ပွၵ်ႈမၢင်လႂ်တႄႉၵေႃႈ ႁႅၼ်းလူႇယူႇ မွၵ်ႇမေႃႈၼမ်ႉႁဝ်းၼၼ်ႉ ဢၼ်ႁၢင်ႈလီမၼ်းၼႆႉ သမ်ႉဝၢႆႇမႃးၸူးတၢင်းၵူၼ်းတေတူၺ်းဝႃႈ။ လူႇတႄႉ သမ်ႉဝႃႈလူႇၽြႃးယူႇဝႃႈ။ သမ်ႉဝႃႈဢဝ်ႁၢင်ႈလီဝၢႆႇမႃးၸူးၽၢႆႇၵူၼ်းတေတူၺ်းၼၼ်ႉဝႃႈ။ ၶႂ်ႈလူႇၽႂ်တႄႉၵေႃႈ ႁဝ်းဢမ်ႇႁူႉ။ တွၼ်ႈဢၼ်ၼၼ်ႉ ဢၼ်ဢမ်ႇလီလိုမ်းၼႆႉ မွၵ်ႇမေႃႈၼမ်ႉဢၼ်ၵေႃႈ ဢမ်ႇလီလိုမ်း၊ ၼမ်ႉၵတ်းၼမ်ႉယဵၼ်ဢၼ်မဵဝ်း လူဝ်ႇၵိၼ်လူဝ်ႇသုင်းၼၼ်ႉၵေႃႈ ဢမ်ႇလီလိုမ်း။ ၵမ်းၼႆႉ ၶဝ်ႈတၢင်ႇသွမ်းၵေႃႈ ဢမ်ႇလီလိုမ်း။ ဢၼ်ႁဝ်းဢမ်ႇလိုမ်းၼၼ်ႉ ၽြႃးပဵၼ်ၸဝ်ႈမႃးသုင်းဝႃႈၼႆ ဢမ်ႇသုင်း။ ၵူၺ်းမၼ်းပဵၼ်ပုတ်ႉထႃႇၼုသတိ ပဵၼ်တီႈၶုၵ်းၸႂ်လႆႈၽြႃးပဵၼ်ၸဝ်ႈဢႃႈ။ ၽြႃးပဵၼ်ၸဝ်ႈ ဢမ်ႇမီးယဝ်ႉ ၼႂ်းမိူင်းၵူၼ်းၼၼ်ႉၼႆတႄႉ ႁဝ်းၵေႃႈႁူႉယဝ်ႉ။ ၵူၺ်းၵႃႈ ဢမ်ႇမီးသေတႃႉ ၵုင်ႇမၼ်းၸဝ်ႈတိုၵ်ႉမီး။ ၵုင်ႇၼမ်ႉၵတ်ႉတၢင်းယမ် ၽြႃးပဵၼ်ၸဝ်ႈ ဢၼ်ဝႃႈ ဢရဟံ သမ်ႇမႃႇသမ်ႇပုတ်ႉထေႃး ဝိၸ်ႉၸႃႇၸရၼသမ်ႇပၼ်ႇၼေႃး သုၵတေႃး လေႃးၵဝိတူႇ ဢၼ်ဝႃႈၼႆ တင်းမူတ်းတင်းသဵင်ႈၸိူဝ်းၼၼ်ႉ မီးဢႃႈ။ ၵုင်ႇၸိူဝ်းၼၼ်ႉ ႁဝ်းလူဝ်ႇၶုၵ်းၸႂ်လႆႈ တႃႇသေႇတႃႇပၢၼ်မဵဝ်းၼၼ်ႉ ပေႃးၼႆၸိုင် ပဵၼ်ပုတ်ႉထႃႇၼုသတိ ပဵၼ်လွင်ႈၶုၵ်းၸႂ်လႆႈၽြႃးပဵၼ်ၸဝ်ႈၼႆ ပဵၼ်ၵုသူဝ်ႇတႃႇႁဝ်းဢႃႈ ပဵၼ်ၵုသူဝ်ႇတႃႇပိူၼ်ႈဢႃႈ။ ဝႃႈၼၼ်ၵေႃႈ ပေႃးၼၼ်ၵေႃႈ လွင်ႈဢမ်ႇလီလိုမ်းၽြႃးပဵၼ်ၸဝ်ႈၼၼ်ႉၼႃႇ ၼိုင်ႈ မွၵ်ႇမေႃႈၼမ်ႉၵေႃႈ ႁဝ်းဢမ်ႇလီလိုမ်း၊ သွင် ၼမ်ႉၵတ်ႉ ၼမ်ႉၵိၼ်ၼမ်ႉသုင်းၵေႃႈ ႁဝ်းဢမ်ႇလီလိုမ်း၊ သၢမ် ၶဝ်ႈတၢင်ႇသွမ်းၵေႃႈ ႁဝ်းဢမ်ႇလီလိုမ်းၼႆ။ ၵမ်းၼႆႉ ၵမ်ႈၽွင်ႈလႄႈ မႃးပႃးထႅင်ႈဢႃႈ၊ တဵၼ်းႁွမ်ၵေႃႈ ႁဝ်းဢမ်ႇလူႇပႃး၊ တဵၼ်းလႅင်းၵေႃႈ ႁဝ်းဢမ်ႇလူႇပႃး၊ ပေႃးလူႇဢမ်ႇသင်ႇထုၵ်ႇမႃးၼႆ သမ်ႉဢဝ် ၾႆးမႆႈႁိူၼ်းၼႆႉ မႆႈၶဵင်ႇၽြႃး။ ပေႃးၾႆးမႆႈၶဵင်ႇၽြႃးၼႆ ႁဝ်းလိုင်ႉလၢင်ႉလႄႈ ပဵၼ်ဢၼ်ၼႆႉတႄႉ ဢမ်ႇဝႃႈ ၽြႃးပဵၼ်ၸဝ်ႈ ႁိူၼ်းႁဝ်းမၼ်းပႆႇသင်ႇထုၵ်ႇယူႇ ပၢင်ဝၼ်းပၢင်မၢင်ၼၼ်ႉ မႅၼ်ႈလီယူႇ သမ်ႉၵႂႃႇၼႄႁုၼ်ႇႁၢင်ႈၽြႃးပဵၼ်ၸဝ်ႈႁႂ်ႈၼႆၵေႃႈ မႃးထႅင်ႈၼၼ်ႉၵေႃႈ ဢၼ်ႁဝ်းလိုင်ႉလၢင်ႉတႄႉ ႁဝ်းဢမ်ႇႁူႉတူဝ်ႁဝ်း တီႈမဵဝ်းဢမ်ႇလီၸပ်းတဵၼ်းၼၼ်ႉ ႁဝ်းၵႂႃႇၸပ်းဢႃႈလႄႈ ၾႆးမႆႈၵႂႃႇၼၼ်ႉတႄႉ ႁဝ်းၽိတ်းႁင်းႁဝ်းယႂ်ႇယႂ်ႇ သမ်ႉၵႂႃႇၼႄဝႃႈ ဝၼ်းပၢင်ၽြႃးမႃးၼႆႉ ဢမ်ႇပႆႇထုၵ်ႇၶိုၼ်းပၢင်ၵႂႃႇ တူၺ်းတီႈၵျွင်းဢေႈ ပေႃးဝၼ်းလီ ၸင်ႇၵွႆႈၶိုၼ်းပၢင်မႃးလႄႈ ၸိူင်ႉၼႆၵေႃႈ ၸဝ်ႈၶဝ်ယၢမ်ႈႁၼ်ၼႃႇ။ တႄႉဢမ်ႇႁူႉ ဢၼ်ပိူၼ်ႈႁဵတ်းလႆႈၵေႃႈ ပိူၼ်ႈႁဵတ်းၵႂႃႇယဝ်ႉဢႃႈ။ ပေႃးၼၼ်ၵေႃႈ ဢၼ်ဢမ်ႇလီလိုမ်းၼႆႉ မွၵ်ႇမေႃႈၼမ်ႉဢေႈ ၼမ်ႉၵိၼ်ၼမ်ႉသုင်းဢေႈလႄႈ တင်းၶဝ်ႈတၢင်ႇသွမ်းဢေႈ တဵၼ်းႁွမ်တဵၼ်းလႅင်းၼႆႉၵေႃႈ ပွင်ပဵၼ်လႆႈၵေႃႈလီ ဢမ်ႇပွင်ပဵၼ်လႆႈၵေႃႈ မၼ်းပဵၼ်သင်။ ထႅင်ႈတႃၼိုင်ႈ ဢၼ်ဢမ်ႇလီလိုမ်းၼၼ်ႉ သမ်ႉဢမ်ႇလီလိုမ်းၶုပ်ႉဝႆႈဢႃႈ။ ဢမ်ႇလီလိုမ်းႁဵတ်းသင်ၵေႃႈ ဢမ်ႇလီလိုမ်းၶုပ်ႉဝႆႈ။ ၵၢင်ၼႂ် သုၵ်ႈၼႃႈယဝ်ႉ လီလီငၢမ်းငၢမ်း ဝႆႈၼိုင်ႈပွၵ်ႈ၊ ၵၢင်ၶမ်ႈ ၸမ်တေၼွၼ်းမႃးၼႆၵေႃႈ ဝႆႈထႅင်ႈၼိုင်ႈပွၵ်ႈ။ မိူဝ်ႈၶုပ်ႉဝႆႈၽြႃးပဵၼ်ၸဝ်ႈၼႆၵေႃႈ ဢေႃးၵႃႇသ ဢေႃးၵႃႇသၼႆ လီလီငၢမ်းငၢမ်းယဝ်ႉဢေႈၵေႃႈ လွတ်ႈၵုင်ႇၽြႃးပဵၼ်ၸဝ်ႈ ၶုၵ်းၸႂ်လႆႈၵုင်ႇၽြႃးပဵၼ်ၸဝ်ႈၵဝ်ႈပိူင် ယဝ်ႉၵေႃႈ သူင်ႇမဵတ်ႉတႃႇပၼ်သတ်ႉတဝႃႇ သၢမ်လိုၼ်း ၽီသၢင်သတ်းၵူၼ်း တင်းမူတ်းတင်းသဵင်ႈယဝ်ႉ ၸင်ႇၵွႆႈၶဝ်ႈမိူဝ်းၼွၼ်း။ ႁဵတ်းၸိူင်ႉၼၼ် ပေႃးၼႆၸိုင် ၵိုင်ႇတၢင်းပဵၼ်ၵူၼ်းပုတ်ႉထၽႃႇသႃႇ ဢမ်ႇလိုမ်းဢဝ်ၽြႃးတြႃးသင်ႇၶႃႇ။ တွၼ်ႈၼၼ်ႉၼၼ်ႉ ဢမ်ႇလိုမ်းၽြႃးၼၼ်ႉဝႆႉ ယဝ်ႉၵႂႃႇဢဝ်ၵႃႈၼၼ်ႉၼိုင်ႈ။ ထမ်ႇမတြႃး ဢၼ်ၽြႃးပဵၼ်ၸဝ်ႈႁဝ်းႁေႃးဝႆႉၸိူဝ်းၼၼ်ႉၼႃႇ ၸွင်ႇႁဝ်းလိုမ်းႁိုဝ်။ ၶႂ်ႈလိုမ်းႁူႉၶႃႈၼႆ။ ၸဝ်ႈၶဝ်မႃးၽႅဝ်မိူဝ်ႈၵႆႈ ၵမ်းၵမ်းပဝ်ႇမႃးထွမ်ႇတြႃးဝႃႈ ၵမ်းၵမ်းပဝ်ႇမႃးထွမ်ႇတြႃးဝႃႈ ၸဝ်ႈသြႃႇႁဝ်းၶဝ် ၸဝ်ႈၶူးႁဝ်းၶဝ် ၸဝ်ႈၸၢင်းႁဝ်းၶဝ် ၵူႈတၵႃႇၶဝ် မႃးထွမ်ႇတြႃး။ ၵမ်းၼႆႉ ၼိုင်ႈၶူပ်ႇပီ မီး 365 ဝၼ်း။ ဝၼ်းဢၼ်ႁဝ်းထွမ်ႇတြႃး မီးလၢႆဝၼ်းလႃႇ။ ၶႂ်ႈဢေႇဝႆႉၼေႃႈ။ ဢၼ်ၼႆႉ ဢေႇဝႆႉတႄႉတႄႉဝႃႈဝႃႈ။ ၼိုင်ႈၶူပ်ႇပီ ႁိုဝ်တေႃႇႁႅင်ႈ မီး 365 ဝၼ်း။ ပေႃးဝႃႈ 365 ဝၼ်း ပေႃးၼႆၸိုင် ဝၼ်းဢၼ်ႁဝ်းၶုၵ်းၸႂ်လႆႈတြႃး ႁဝ်းထွမ်ႇတြႃးၼၼ်ႉၼႃႇ မီးလၢႆဝၼ်းတႄႉတႄႉၼႆ ထတ်းသၢင်ပၼ်ဢိတ်းၼႆ။ ၵပ်းၵၢႆႇလူၺ်ႈလွင်ႈထွမ်ႇတြႃးၼၼ်ႉ ၽြႃးပဵၼ်ၸဝ်ႈႁဝ်းၵေႃႈဝႃႈ ထမ်ႇမသဝၼံ ဢေႇတံ မင်ႇၵလမုတ်ႉတမံ၊ ၵၢၼ်ထွမ်ႇတြႃးၼႆႉ ပဵၼ်လွင်ႈၶိုၼ်ႈယႂ်ႇမႂ်ႇသုင်။ ပေႃးထွမ်ႇတြႃးၼႆ လႆႈတၢင်းႁူႉ၊ ပေႃးလႆႈတၢင်းႁူႉၼႆ ႁဝ်းၸၢင်ႈမေႃမႄးတူဝ်မႄးၸႂ်၊ ဢၵျၢင်ႉယွၵ်းႁဝ်း ႁဝ်းၸၢင်ႈဢဝ်တၢင်းႁူႉၼၼ်ႉ သုၵ်ႈပႅတ်ႈၵႂႃႇ။ ယွၼ်ႉၼၼ်လႄႈ ထွမ်ႇတြႃးဢၼ်ဝႃႈၼၼ်ႉ ၼိုင်ႈ ၸၢင်ႈလႆႈတၢင်းႁူႉမႃး၊ သွင် ၸႂ်ၸၢင်ႈတဵင်ႈၼိမ်မႃး၊ သၢမ် လွင်ႈယုမ်ႇၽိတ်းယုမ်ႇပိူင်ႈလူင်ၸိူဝ်းၼၼ်ႉ ၸၢင်ႈမေႃလူတ်းထွႆၵႂႃႇပႅတ်ႈႁေ ၸၢင်ႈမေႃယုမ်ႇယမ်မႃး ဢၼ်ၸိုဝ်ႈၸိုဝ်ႈၸႂ်ႈၸႂ်ႈ ႁဵတ်းၼႆၸႃႉၵႂႃႇ မီးၽွၼ်းလီတင်းၼမ်တင်းလၢႆဢႃႈ။ ယွၼ်ႉၼၼ်လႄႈ ထွမ်ႇတြႃးၼၼ်ႉ ၽြႃးပဵၼ်ၸဝ်ႈဝႃႈ ပဵၼ်လွင်ႈၶိုၼ်ႈယႂ်ႇမႂ်ႇသုင်ၼႆ ၼႂ်းမင်ႇၵလႃႇတြႃး 38 ၶေႃႈၼၼ်ႉ ၽြႃးပဵၼ်ၸဝ်ႈသႂ်ႇဝႆႉပႃး။ ၵမ်းၼႆႉ လၢႆးႁဵတ်းၵၢၼ်ၵုသူဝ်ႇ 10 ၶေႃႈၵေႃႈ သႂ်ႇပႃးလွင်ႈထွမ်ႇတြႃးယဝ်ႉဢႃႈ။ တႃႇၼ သီႇလ ၽႃႇဝၼႃႇ ဢပၸေႇယၼ ဝေႇယႃႇဝၸ်ႉၸ ပတိတႃႇၼ ပတ္တႃႇၼုမေႃးတၼ ထမ်ႇမသဝၼ ၼႆ ပႃးမႃးၵႃႈတီႈၼၼ်ႈၼႆႉ။ ပေႃးထွမ်ႇတြႃးၼႆႉ ပဵၼ်ၵုသူဝ်ႇ လႆႈၵုသူဝ်ႇ။ ပေႃးတဵၵ်းငႅၼ်းၵၼ်ၼႆ မႃးထွမ်ႇတႄႉ ဢမ်ႇလႆႈ။ ႁဵတ်းႁိုဝ်ၵေႃႈ မိူဝ်းထွမ်ႇတြႃးဢမ်ႇလႆႈဝႃႈ ႁိူၼ်းၵေႃႉဝႃႈ ၶႂ်ႈထွမ်ႇၵေႃႈမိူဝ်းထွမ်ႇလႄႈ ဢမ်ႇၶႂ်ႈမိူဝ်းထွမ်ႇၵေႃႈ ၼင်ႈၸႅၼ်ႇၵၼ်ပႂ်ႉထႃႈဝႃႈ။ မုၼ်ၸဝ်ႈတီႈၵႆၶဝ် တေမႃးႁေႃးဝႃႈ ပေႃးဢမ်ႇမိူဝ်းထွမ်ႇၼႆ ပေႃးဢမ်ႇမီးၵူၼ်းထွမ်ႇမႃးၼႆ သရေႇၼႃႈတႃဝၢၼ်ႈမိူင်းႁဝ်းလူႉၼႆ ဢႃးၼႃႇၵၼ်ၼႆ မိူဝ်းၵေႃႈယဝ်ႉ ၵူၼ်ႉၵေႃႈၵူၼ်ႉပႆ သလိူဝ်ႁဵတ်းၵၢၼ်ႁိူဝ်ႉတင်းဝၼ်း မုၼ်ၸဝ်ႈၵေႃႈသမ်ႉ တႅဝ်ၵၼ်မိူဝ်းထွမ်ႇတြႃးယဝ်ႉၼႆ ဢႃးၼႃႇၵၼ်ၼႆ မိူဝ်းထွမ်ႇတြႃးမဵဝ်းၼၼ်ႉတႄႉၵေႃႈ လႆႈၵုသူဝ်ႇယူႇၶႃႈႁႃႉၼႆ ဢမ်ႇလႆႈ ၵွပ်ႈသင်လႃႇ ၸႂ်မၼ်းဢမ်ႇၸိုၼ်ႈသႂ် ၸႂ်ႈႁိုဝ်။ ပေႃးၸႂ်ဢမ်ႇၸိုၼ်ႈသႂ် ဢမ်ႇၸႂ်ပႃးၼႆ ဢႃးၼႃႇၵၼ်ၼႆလႄႈ မႃးမဵဝ်းၼၼ်ႉ မၼ်းဢမ်ႇလႆႈၵုသူဝ်ႇ။ လၢႆးဢၼ်ၽြႃးပဵၼ်ၸဝ်ႈဝႃႈ ထွမ်ႇတြႃးလႄႈလႆႈၵုသူဝ်ႇၼၼ်ႉ တူဝ်ၸဝ်ႈၵဝ်ႇၵေႃႈ ယွမ်းႁပ်ႉႁေၼႆ မဵဝ်းၼၼ်ႉ ၸင်ႇၵွႆႈလႆႈၵုသူဝ်ႇၼႆ။ ပေႃးၼၼ်ၵေႃႈ ၼိုင်ႈၶူပ်ႇပီ မီး 365 ဝၼ်းၼၼ်ႉ ပေႃးႁဝ်းၶႂ်ႈႁႂ်ႈမၼ်းလႆႈၵုသူဝ်ႇၼႆၵေႃႈ ႁဝ်းလူဝ်ႇထွမ်ႇပၼ်ၵူႈဝၼ်း။ ဢမ်ႇပၢင်မုၼ်ၸဝ်ႈမႃးႁေႃးလႆႈၼႆၵေႃႈ ဢၼ်ပိူၼ်ႈႁေႃးဝႆႉၼႂ်းၶႅပ်းၼႂ်းသင်ၸိူဝ်းၼႆႉ မၼ်းမီး ဢဝ်မႃးၽုၺ်ႇႁေထွမ်ႇမႃး ဢမ်ႇၼၼ်ၵေႃႈ လူလိၵ်ႈဢၼ် ၸဝ်ႈၶဝ်ၸိူဝ်းဢၼ်မီးတၢင်းႁူႉသေ တႅမ်ႈမႃးၸိူဝ်းၼၼ်ႉၼႃႇ ၼႆၼၼ်ႉၵေႃႈ မၼ်းပဵၼ်ၵၢၼ်ထွမ်ႇတြႃးၼင်ႇၵဝ်ႇယဝ်ႉ။ ပေႃးဢမ်ႇဢဝ်ၸႂ်သႂ်ႇမွၵ်ႈၵႃႈၼၼ်ႉၼိုင်ႈတႄႉ လႆႈဝႃႈလိုမ်းတြႃးယဝ်ႉၼႆ။ သင်ၸိူဝ်ႉဝႃႈ ႁဝ်းသမ်ႉဢဝ်ၸႂ်သႂ်ႇ ယၢမ်းမိူဝ်ႈတၼ်းထွမ်ႇၵေႃႈထွမ်ႇ ပေႃးဢမ်ႇတၼ်းထွမ်ႇၵေႃႈ လူလိၵ်ႈတြႃးၸိူဝ်းၼၼ်ႉ ပေႃးၼႆၸိုင် လႆႈတၢင်းႁူႉၼမ်တၢင်းႁၼ်ၵႂၢင်ႈမႃးၼၼ်ႉ ပွင်ႇဝႃႈ ဢမ်ႇလူင်ဢမ်ႇလိုမ်းတြႃး။ ၵမ်းၼႆႉ ဢမ်ႇလိုမ်းသင်ႇၶႃႇၼႃႇ။ ပီႈၼွင်ႉမိူင်းယႂ်ႇႁဝ်းၶဝ် ပီႈၼွင်ႉဝၢၼ်ႈပုင်ႇႁဝ်းၶဝ် ၸွင်ႇလိုမ်းသင်ႇၶႃႇၸဝ်ႈႁိုဝ်။ ဢမ်ႇလိုမ်း။ ဢမ်ႇလိုမ်းပႃး ဢၼ်ႁဝ်းၵိၼ်ယူႇၼၼ်ႉၼႃႇ ဢမ်ႇလိုမ်းၵူႈပႃးပႃး ဢမ်ႇလိုမ်းၵူႈပႃးပႃးၶႃႈဢေႃႈ ၼႆၵွၼ်ႇ ၸင်ႇပဵၼ်သင်ႇၶႃႇၼေႃႈ။ မုၼ်ၸၢင်းႁဝ်းမႃးဝႃႈၼႆ ပေႃးမုၼ်ၸၢင်းၶဝ်မႃးလႄႈ သၼ်ႇသဝ် ၶႅပ်းတိၼ် ပေႃးၶႂ်ႈသဵင်ႈပဵၼ်ၵူႈၵေႃႈ မၼ်းၼႃႇ လႅၼ်ႈထဝ်ႈၵႂႃႇထဝ်ႈမႃး။ ပေႃးၺႃးမိူဝ်ႈမုၼ်ၸၢင်းၶဝ်မႃးၼႆတႄႉ ဢမ်ႇတွၼ်ႈမႃးၵႆၵျွင်းႁေ ပေႃးၸွင်ႇၵိုင်ႇလီမီးဢိူဝ်ႈ မဵဝ်းၼၼ်ႉ ၵိုင်ႇလီမီး။ ၶႂ်ႈပဵၼ်ၸဝ်ႈပႃးလႂ်ပဵၼ် ပဵၼ်လုၵ်ႈၼွင်ႉတပႄးၽြႃးပဵၼ်ၸဝ်ႈၵူႈပႃးပႃးဢေႃႈ ၼႆ တေလႆႈဢဝ်တၢင်းႁူႉၶေႃႈၼႆႉသႂ်ႇပၼ်။ ၵႃႈပဵၼ်လုၵ်ႈၼွင်ႉတပႄးၽြႃးပဵၼ်ၸဝ်ႈ ၸိူဝ်းဢၼ်ၼုင်ႈၽႃႈလိူင်သၢင်ႇၵၢၼ်း ဢၼ်မီးတၢင်းႁူႉၵေႃႈလႄႈသင် ဢၼ်မီးတၢင်းႁူႉၵေႃႈလႄႈသင် ၼႆ ပေႃးလိူင်ၵိၼ်းယဵၼ်ၼႆၼႆႉ ၼုင်ႈႁၢင်ႈၵၢၼ်းၼႆႉ တၢင်တူဝ်သႃႇသၼႃႇဝႆႉယဝ်ႉၼႆ ႁဝ်းတေလႆႈဝႆႉၸႂ်ၵႃႈၼၼ်ႉၼိုင်ႈလႄႈ လွမ်တူၺ်းသင်ႇၶႃႇၸဝ်ႈဢၼ်ဝႃႈၼႆႉ။ ၼၼ်ႉတႄႉပဵၼ်မုၼ်ၸၢင်းႁဝ်းဢၼ်ၼႆႉၵေႃႈ ႁဝ်းဢဝ်ၸႂ်သႂ်ႇၵႃႈပဵၼ်ၼႆ ပေႃးဢမ်ႇၸႂ်ႈမုၼ်ၸၢင်းႁဝ်းဢၼ်ဝႃႈ ႁဝ်းဢဝ်ၸႂ်သႂ်ႇ ဢမ်ႇယၵ်ႉတူၺ်းၶႅပ်း ဢမ်ႇမိူဝ်းလူႇမိူဝ်းတၢၼ်း ဢမ်ႇၸွႆႈဢမ်ႇထႅမ်သင်ဢိတ်းယဝ်ႉ ပေႃးၼႆၸိုင် ဢၼ်ၼၼ်ႉပႆႇလႆႈဝႃႈ ၶုၵ်းၸႂ်လႆႈသင်ႇၶႃႇ။ ႁႂ်ႈၶုၵ်းၸႂ်လႆႈသင်ႇၶႃႇ ဢၼ်ဝႃႈၼႆႉ ၶႂ်ႈပဵၼ်ပႃးလႂ်ပဵၼ်။ ပေႃးဝႃႈမၼ်းတၢင်တူဝ်သႃႇသၼႃႇပုတ်ႉထၸဝ်ႈသေ ႁဵတ်းၵၢၼ်သႃႇသၼႃႇယူႇ ပေႃးၼႆ ၶႂ်ႈပဵၼ်ၸဝ်ႈပႃးလႂ်ၸဝ်ႈ လုၵ်ႉမိူင်းလႂ်မႃးလုၵ်ႉ ဢၼ်ၼၼ်ႉလူဝ်ႇဢဝ်ၸႂ်သႂ်ႇသေ မေႃလူႇမေႃတၢၼ်း မေႃၼပ်ႉမေႃယမ် ႁဵတ်းၵႃႇရဝၼိဝႃႇတမင်ႇၵလႃႇ ႁဵတ်းၼၼ်ၵွၼ်ႇ ၸင်ႇတေဝႃႈ ဢမ်ႇလိုမ်းသင်ႇၶႃႇၼၼ်ႉ။ ပေႃးပဵၼ်ၼၼ်ၵေႃႈ ဢၼ်ၽြႃးပဵၼ်ၸဝ်ႈဝႃႈ ဢပ်ႉပမႃႇတေၼ သမ်ႇပႃႇတေထ ယႃႇပေလူင်ပေလိုမ်း ဢၼ်ဝႃႈၼၼ်ႉ ယႃႇပေလိုမ်းၽြႃး ယႃႇပေလိုမ်းတြႃး ယႃႇပေလိုမ်းသင်ႇၶႃႇ ၸိူဝ်ႉၸၢတ်ႈၼႃႇ ၸွင်ႇလိုမ်းဢိူဝ်ႈ။ ဢမ်ႇလိုမ်း။ ႁတ်းလၢတ်ႈလႄႈ ၵႂၢမ်းၶေႃႈၼႆႉ ဢမ်ႇလူဝ်ႇၵူဝ်သင် ၶႅၵ်ႇသေ ၸိူဝ်ႉၸၢတ်ႈၵေႃႈ ပေႃးလိုမ်းၵေႃႈ ဢမ်ႇလႆႈၵေႃႈ ၸိူဝ်ႉၸၢတ်ႈဢၼ်ဝႃႈၼႆႉ မၼ်းပဵၼ်တီႈၸႂ်ယႂ်ႇၸႂ်ၵႃႈႁဝ်းဝႆႉၼင်ႇၵဝ်ႇဢႃႈ။ မိူၼ်မိူဝ်ႈလဵဝ် ႁဝ်းလၢတ်ႈၵႂၢမ်းပွင်ႇၵၼ်ဝႆႉလီ ဢမ်ႇၸႂ်ႈၼႃႇ၊ တွင်ႈပွင်ႇၵၼ်ၼႃႇ၊ ပွင်ႇၵၼ်ၼႃႇ။ ႁဝ်းလၢတ်ႈၵႂႃႇၵေႃႈ တၵႃႇႁဝ်းၶဝ်ပွင်ႇလီလီယဝ်ႉၼႆ။ ၼႆႉပဵၼ်ၵႂၢမ်းၸိူဝ်ႉၸၢတ်ႈႁဝ်းၼႆႉ၊ ႁဝ်းပဵၼ်တႆးၼႃႇ၊ တႆးထူဝ်ႇၼဝ်ႈၸိူင်ႉႁဝ်းၼႆႉ ဢဝ်ၵႂၢမ်းတြႃးၸိူင်ႉၼႆ လၢတ်ႈတေႃႇၵၼ်ၼႆ ႁဝ်းပွင်ႇၵၼ်လီလီယဝ်ႉၼႆ။ သမ်ႉဝႃႈ ဢဝ်ဢင်းၵိတ်ႉမႃးပဝ်ႇ ၽိဝ်ႈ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 ၼႆ တွင်ႈလႆႈပွင်ႇပိူင်လီ ဢမ်ႇပွင်ႇၽၢႆႇမၼ်းလီလီ၊ မူႇၽၢႆႇႁႂ်ႈၵႅဝ်ႈမေႃႈ သဵဝ်ႈသဵဝ်ႈသိဝ်ႈသိဝ်ႈ ၵႂၢမ်းႁႂ်ႈဢွၵ်ႇမႃးၼႂ်း ၵႄႈၶဵဝ်ႈ ၵႄႈၶဵဝ်ႈ ၸိူဝ်းၼၼ်ႉ ပေႃးၼႆလႄႈ ၵႂၢမ်းဢင်းၵိတ်ႉၸိူဝ်းၼၼ်ႉၼႃႇ ႁႃၸႂ်ၼၢဝ်ႁေၼႆ ပေႃးယဝ်ႉၵေႃႈ ႁႂ်ႈၵႅဝ်ႈသႃႇထုႁေ ၸွမ်းၵႂႃႇ ပေႃးၼႆ ဢမ်ႇပဵၼ်တႆးယဝ်ႉဝႃႈၼၼ်။ ဢၼ်ၼၼ်ႉ မၼ်းၸႂ်ႈၸိူဝ်ႉၸၢတ်ႈႁဝ်း ၵႂၢမ်းဢမ်ႇပွင်ႇၵၼ်လီ ၸိူဝ်းၼၼ်ႉ ႁဝ်းသမ်ႉတေၵႂႃႇဢဝ်မႃးဝႆႉပဵၼ်ယႂ်ႇၵေႃႈ ဢမ်ႇၸႂ်ႈယဝ်ႉၼႃႇ။ ယွၼ်ႉၼၼ်လႄႈ ၸိူဝ်ႉၸၢတ်ႈႁဝ်းၼၼ်ႉ ၵႂၢမ်းလၢတ်ႈႁဝ်းၼၼ်ႉ ပေႃးႁဝ်းတေလိုမ်းပႅတ်ႈမၼ်းၵေႃႈ ဢမ်ႇၸႂ်ႈ ဢမ်ႇလႆႈ ဢမ်ႇမႅၼ်ႈၼင်ႇၵဝ်ႇ ဢၼ်ဝႃႈၼႆၸိူဝ်းၼၼ်ႉ ႁႂ်ႈမေႃႁူႉႁင်းၽႂ်ႁင်းမၼ်းၼႆ။ ပေႃးၼၼ်ၵေႃႈ ဢပ်ႉပမႃႇတ ယႃႇပေလူင်ပေလိုမ်း ဢၼ်ဝႃႈၼႆ။ ယႃႇလိုမ်းၽြႃး ယႃႇပေလိုမ်းတြႃး ယႃႇပေလိုမ်းသင်ႇၶႃႇ ယႃႇလိုမ်းသြႃႇ ယႃႇပေလိုမ်းပေႃႈမႄႈ ယႃႇပေလိုမ်းၸိူဝ်ႉၸၢတ်ႈ ယႃႇပေလိုမ်းဝၢၼ်ႈမိူင်း ယႃႇပေလိုမ်းၵျွင်း ၼႆၸိူဝ်းၼႆႉ ၸွင်ႇလူဝ်ႇသႂ်ႇပႃး လူဝ်ႇသႂ်ႇပႃးမူတ်းဢႃႈ ၸိူဝ်းၼၼ်ႉ။ ပေႃးၼၼ်ၵေႃႈ တွၼ်ႈၼၼ်ႉယဝ်ႉလႄႈ လွင်ႈဝႃႈ ဢၼ်လွင်ႈဝႃႈ ဢမ်ႇလီလူင်လီလိုမ်းၼၼ်ႉ မဵဝ်းဢၼ်လီၶုၵ်းၸႂ်လႆႈၼၼ်ႉ လူဝ်ႇဢဝ်ၸႂ်သႂ်ႇ တႃႇသေႇတႃႇပႃၼၼ်ႉ ၵႃႈၼၼ်ႉၼိုင်ႈဢႃႈ။ ၽြႃးပဵၼ်ၸဝ်ႈ ပၼ်ဢေႃးဝႃႇတ ၸဝ်ႈရႁၢၼ်းၶဝ် ဢၼ်ႁဝ်းဝႃႈၼၼ်ႉၼႃႇ ၵူႈဝၼ်း ၵူႈဝၼ်း ဢပ်ႉပမႃႇတေၼ ၽိၵ်ႉၶဝေႇ သမ်ႇပႃႇတေထ ၸဝ်ႈရႁၢၼ်းၶဝ် တင်းမူတ်းတင်းသဵင်ႈ ယႃႇပေလူင်ပေလိုမ်း ၽၢင်ႉ ထူဝ်ႇၽၢင်ႉၶိင်း ႁင်းၽႂ်ႁင်းမၼ်း ၵူႈၸဝ်ႈၵူႈပႃးလႄႈ ဢၼ်ဝႃႈၼႆၼၼ်ႉ ပေႃးဝႃႈ ဝၢႆးသေၼၼ်ႉ သမ်ႉမႃးဝႃႈသင်လႃႇၼႆ ပုတ်ႉထုပႃႇတေႃး တုလပေႃး လေႃးၵသမေႇ ၼႂ်းလေႃးၵလူင်ၼႆႉ တႃႇၽြႃးပဵၼ်ၸဝ်ႈ တေပေႃႇမႃးၼိုင်ႈသူ ဢၼ်ဝႃႈၼႆႉ မၼ်းလႆႈယၢပ်ႇၼႃႇ။ ၶေႃႈထီႉၼိုင်ႈဢၼ်ၼႆႉ ဢၼ်ၽြႃးပဵၼ်ၸဝ်ႈဝႃႈ မၼ်းလႆႈယၢပ်ႇၼၼ်ႉၼႃႇ ပုတ်ႉထုပႃႇတေႃး တုလပေႃး လေႃးၵသမေႇ လေႃးၵသမေႇ ၼႂ်းလေႃးၵၼႆႉ ပုတ်ႉထုပႃႇတေႃး လွင်ႈဝႃႈႁႂ်ႈၽြႃးပဵၼ်ၸဝ်ႈ ပေႃႇမႃးၼိုင်ႈသူၼၼ်ႉၼႆႉ တုလပေႃး မၼ်းလႆႈယၢပ်ႇလႆႈယဵၼ်းၼႃႇ။ ဢၼ်ၽြႃးပဵၼ်ၸဝ်ႈၶၢင်းဝႃႈမၼ်းယၢပ်ႇၼၼ်ႉၼႃႇ ဢၼ်သွၼ်ဝႃႈမၼ်းယၢပ်ႇၼၼ်ႉၼႃႇ ၼႂ်းလေႃးၵၼႆႉ တႃႇၽြႃးပဵၼ်ၸဝ်ႈတေပေႃႇမႃး ၼိုင်ႈသူ ဢၼ်ဝႃႈၼၼ်ႉ မၼ်းလႆႈယၢပ်ႇလႆႈယဵၼ်းၼႃႇ။ ယွၼ်ႉၼၼ်လႄႈ မိူဝ်ႈၺႃးမိူဝ်ႈသူၸဝ်ႈမႃးၵိူတ်ႇႁူပ်ႉထူပ်းၺႃး သႃႇသၼႃႇၽြႃးပဵၼ်ၸဝ်ႈ မႃးႁူပ်ႉၽြႃးပဵၼ်ၸဝ်ႈၼင်ႇၼႆၼႆႉ ၶတ်းၸႂ်ဢဝ်သတိတြႃးၵႅမ်တူဝ်သေ ယႃႇပေလူင်ပေလိုမ်း။ လူဝ်ႇၵျၢင်ႉၸိူင်ႉႁိုဝ်ၵေႃႈၵျၢင်ႉ၊ လူဝ်ႇၵမ်သိၼ်သီႇလၸိူင်ႉႁိုဝ်ၵေႃႈၵမ်၊ လူဝ်ႇႁဵတ်းၵၢၼ်ၽႃႇဝၼႃႇၸိူင်ႉႁိုဝ်ၵေႃႈ လူဝ်ႇႁဵတ်းသၢင်ႈၵႂႃႇ ၶိူဝ်းၶိူဝ်းယႂ်းယႂ်း ယႃႇပေလူင်ပေလိုမ်း။ ၶတ်းၸႂ်ၵျၢင်ႉၵမ် ႁႂ်ႈၵိလေႇသႃႇၸဝ်ႈၵဝ်ႇ မွတ်ႇဝွတ်ႈငြိမ်းယဵၼ်သေ ႁွတ်ႈထိုင်ၼိပ်ႉပၢၼ်ႇ ၵတ်းယဵၼ်ၵႂႃႇ သိုဝ်ႈၽႂ်သိုဝ်ႈမၼ်းလႄႈ ၽြႃးပဵၼ်ၸဝ်ႈဝႃႈၶေႃႈၼႆႉ။ ပေႃးၼၼ်ၵေႃႈ ၶေႃႈထီႉၼိုင်ႈ ဢၼ်ၽြႃးပဵၼ်ၸဝ်ႈဝႃႈ မၼ်းလႆႈယၢပ်ႇၼၼ်ႉၼႃႇ တုလပႃႇ ဢၼ်ဝႃႈၼႆၼၼ်ႉၼႃႇ ပဵၼ်ဢၼ်လႂ်ၼၼ်ႉၼႃႇၼႆ ပဵၼ်ၶေႃႈလႂ်ၼၼ်ႉၼႃႇၼႆ ပဵၼ်ၶေႃႈဢၼ်ဝႃႈ တႃႇၽြႃးပဵၼ်ၸဝ်ႈတေပေႃႇမႃးၼႂ်းလေႃးၵၼႆႉ မၼ်းလႆႈယၢပ်ႇၼႃႇ ၼႆ ၶေႃႈထီႉၼိုင်ႈ။ ယဝ်ႉ ပေႃးဝႃႈ ၽြႃးပဵၼ်ၸဝ်ႈ ပေႃႇမႃးၼႂ်းလေႃးၵၼႆႉ မၼ်းပေႃႇယၢပ်ႇၼႃႇ ဢၼ်ဝႃႈၼႆၼၼ်ႉ ႁဝ်းသမ်ႉတေလႆႈပွင်ႇၸႂ်လွင်ႈပုတ်ႉထ ဢၼ်ဝႃႈၼႆၼၼ်ႉၼႆႉ ပွင်ႇၸႂ်လွင်ႈႁင်ၵေႃႈ ပုတ်ႉထ ၽြႃးၼႆဝႃႈ ႁဝ်းဝႃႈၵႂၢမ်းတႆး ၽြႃးပဵၼ်ၸဝ်ႈသမ်ႉၶိုၼ်းၸႂ်ႉတိုဝ်းၶေႃႈၵႂၢမ်းဝႃႈ ပုတ်ႉထဝႃႈ ပုတ်ႉထုပႃႇတေႃး ပုတ်ႉထ ဢုပႃႇတေႃး တုလပေႃး လေႃးၵသမေႇ ၼႂ်းလေႃးၵလူင်ၼႆႉ တႃႇၽြႃးတေပဵၼ်ပေႃႇ တႃႇပေႃႇမႃးၼိုင်ႈသူၼႆႉ မၼ်းလႆႈယၢပ်ႇၼႃႇ ဢၼ်ဝႃႈၼႆၼၼ်ႉ ပုတ်ႉထ ဢၼ်ဝႃႈ ပွင်ႇဝႃႈႁင်လႃႇၼႆ ၽူႈႁူႉၼႆ ဝႃႈႁိုဝ်ၵေႃႈ ၽူႈႁူႉ ၽူႈမီးတၢင်းႁူႉၼႆ ၽူႈဢၼ်မီးတၢင်းႁူႉ ပုတ်ႉထ ဢၼ်ဝႃႈၼႆႉ ၽူႈမီးတၢင်းႁူႉ။ ၼႂ်းပုတ်ႉထၼႆႉ သမ်ႉမီးသၢမ်ပုတ်ႉထ သုတပုတ်ႉထ သႃႇဝၵပုတ်ႉ သမ်ႇမႃႇသမ်ႇပုတ်ႉထ ပၸ်ႉၸေႇၵပုတ်ႉထ သႃႇဝၵပုတ်ႉထ ၼႆႉ တင်းမူတ်းတင်းသဵင်ႈ ပုတ်ႉထမီးသၢမ်မဵဝ်း။ မီးလၢႆမဵဝ်းၵေႃႈ မီးသၢမ်မဵဝ်း။ သမ်ႇမႃႇသမ်ႇပုတ်ႉထ ဢၼ်ဝႃႈၼႆႉ ၽြႃးပဵၼ်ၸဝ်ႈမဵဝ်းလႂ်ၼၼ်ႉ ၽူႈၵူၼ်းႁူႉၼင်ႇႁိုဝ်ၼၼ်ႉ ပေႃးၼႆ ၵူၼ်းဢၼ်ဢမ်ႇမီးသြႃႇႁေ ႁူႉတြႃးမႃးႁင်းၵူၺ်း လီလီငၢမ်းငၢမ်း မဵဝ်းၼၼ်ႉ မဵဝ်းၼၼ်ႉၼႃႇ ဢၼ်လႆႈယၢပ်ႇၼႃႇၼႃႇၼႆႉ ၼႂ်းလေႃးၵလူင်ၼႆႉ ၽြႃးပဵၼ်ၸဝ်ႈပေႃႇမႃးယၢပ်ႇၼႃႇ၊ ၵူၼ်းမီးတၢင်းႁူႉပေႃႇမႃးယၢပ်ႇၼႃႇ ဢၼ်ဝႃႈၼႆၼၼ်ႉၼႃႇ။ ၵူၼ်းမီးတၢင်းႁူႉၵေႃႉလႂ်ၼၼ်ႉ မဵဝ်းလႂ်ၼၼ်ႉၼႃႇၼႆ သမ်ႇမႃႇသႃႇမၼ်ႇၸ သပ်ႉပထမ်ႇမႃႇၼံ ပုဇ္ဇတိတိ သမ်ႇမႃႇသမ်ႇပုတ်ႉထေႃး။ ၽြႃးပဵၼ်ၸဝ်ႈ ဢၼ်ႁူႉတြႃးမႃးႁင်းၵူၺ်း လီလီငၢမ်းငၢမ်း။ ၽႂ်ၵေႃႈဢမ်ႇသွၼ်ပၼ်မၼ်း ႁူႉမႃးႁင်းၵူၺ်းမၼ်း။ ၵမ်းၼႆႉ ဢၼ်မၼ်းႁူႉမႃးႁင်းၵူၺ်းမၼ်းၼၼ်ႉၼႃႇ ၽႂ်ၵေႃႈႁူႉမႃးႁင်းၵူၺ်းဢေႃႈ ႁင်းၽႂ်ႁင်းမၼ်း ၼင်ႇၵဝ်ႇယဝ်ႉ ၼႂ်းမိူင်းၵူၼ်းၶွင်ႁဝ်းၼႆႉ။ တေႃႈဢမ်ႇသင် မိူဝ်ႈပူၼ်ႉမႃးလၢႆဝၼ်းၼႆႉၵေႃႈ ၸဝ်ႈယၢမ်ႈငိၼ်းၶၢဝ်ႇ ၵႂႃႇၶေႃႈ တၵႃႇၵေႃႉၼိုင်ႈ ၵူၼ်းၵေႃႉၼိုင်ႈ ဢဝ်ပၼ်ႇဢဝ်လိၼ်ၼဵဝ် ႁဵတ်းႁေႃမိူဝ်းၵၼ်ႇတေႃးဢူႈၶဝ် ႁဵတ်းသင်ၵေႃႈ ပၼ်ႇဢဝ်လိၼ်ၼဵဝ် ႁဵတ်းၸိူင်ႉႁေႃၶဝ်ႈၽၵ်းၸွၵ်းၼႆ မိူဝ်းၵၼ်ႇတေႃးဢူႈၶဝ်။ ၽိူဝ်ႇဢူႈၶဝ်ဢမ်ႇႁွင်ႉ ၽိတ်းဢူႈၶဝ် သမ်ႉႁႅမ်ဢူႈၶဝ်။ ဢၼ်ၼၼ်ႉ ၸွင်ႇမၼ်းႁူႉႁိုဝ်၊ မၼ်းႁူႉႁင်းမၼ်းၵဝ်ႇၼၼ်ႉ။ ၵူၺ်းမၼ်းၸႂ်ႈတၢင်းႁူႉဢၼ်မီးၵႃႈၶၼ် ၸႂ်ႈႁိုဝ်။ မၼ်းၸႂ်ႈတၢင်းႁူႉဢၼ်မီးၵႃႈၶၼ် တႃႇမိူင်းၵူၼ်းႁေ တၢင်းႁူႉၵူၼ်းတိုဝ်ႉၵူၼ်းတၼ် ဢဝ်မဵဝ်းၼၼ်ႉၼႆၵေႃႈ ပုတ်ႉထႁူႉယူႇ။ ၵူၺ်းမၼ်းၶဝ်ႈၶိုၵ်ႉၶဝ်ႈၶႂၢင်ႇ မၼ်းပဵၼ်တၢင်းႁူႉဢၼ်မီးၵႃႈၶၼ် တႃႇၽႂ်သေဢိတ်း။ တႃႇမၼ်းၵေႃႈ သမ်ႉပႆၽိတ်းဢူႈၽိတ်းမႄႈမၼ်းထႅင်ႈၵွၼ်ႇ ပဵၼ်ၼႆၵႂႃႇဢိူဝ်ႈၼၼ်ႉ ၵူၼ်းမဵဝ်းၼၼ်ႉ။ ယွၼ်ႉၼၼ်လႄႈ ဢၼ်ႁူႉႁူမ်ႇႁၢင်ႈလူင်ၸိူဝ်းၼၼ်ႉၼၼ်ႉ သွၼ်ဝႃႈ ပုတ်ႉထၼႆႉ ဢမ်ႇလႆႈ။ ဢၼ်ႁဝ်းဝႃႈ ပုတ်ႉထ ၽြႃးပဵၼ်ၸဝ်ႈ ပေႃႇမႃးၼႂ်းလေႃးၵၼႆႉ မၼ်းပေႃႇမႃးယၢပ်ႇၼႃႇ။ ဢၼ်ဝႃႈၼႆႉ ပဵၼ်ၽြႃးမဵဝ်းလႂ်ၼႆ ဢၼ်မီးတၢင်းႁူႉ ႁူႉတြႃးမႃးႁင်းၵူၺ်း ၽႂ်ဢမ်ႇသွၼ်ပၼ်လႄႈႁူႉ။ ၵမ်းၼႆႉ ဢၼ်ႁူႉမႃးယဝ်ႉၼၼ်ႉၵေႃႈ သမ်ႉၽိတ်းၽိတ်းၽူၼ်ၽူၼ်ၼႃႇၼႆ ဢမ်ႇၸႂ်ႈ။ သမ်ႇမႃႇ ႁူႉမႃးတၢင်းလီတၢင်းငၢမ်း ပဵၼ်တြႃးဢၼ်သိုဝ်ႈသိုဝ်ႈၸႂ်ႈၸႂ်ႈ မၼ်ႈမၼ်ႈမႅၼ်ႈမႅၼ်ႈ မဵဝ်းၼၼ်ႉ ႁူႉတႄႉႁူႉယူႇ ၵူၺ်းၵႃႈ သမ်ႉပဵၼ်တြႃးတၢင်းႁူႉ ဢၼ်ၽိတ်းဢၼ်ပိူင်ႈလူင်ၼၼ်ႉ ပေႃးၼႆၸိုင် မဵဝ်းၼၼ်ႉ ဢမ်ႇပႆႇၸႂ်ႈပုတ်ႉထ ဢမ်ႇပႆႇၸႂ်ႈဢၼ်ၽူႈဢၼ်ႁဝ်းၵိုင်ႇလီၼပ်ႉယမ် ဢမ်ႇပႆႇၸႂ်ႈၽူႈဢၼ်ပေႃႇမႃးယၢပ်ႇယၢပ်ႇယဵၼ်းယဵၼ်း။ ၽူႈဢၼ်ပေႃႇမႃးယၢပ်ႇယဵၼ်းၼႂ်းလေႃးၵ ဢၼ်ဝႃႈၼႆႉ ႁူႉတြႃးမႃးႁင်းၵူၺ်း။ တြႃးဢၼ်ႁူႉမႃးႁင်းၵူၺ်းၼၼ်ႉၵေႃႈ ပဵၼ်တြႃးဢၼ်သိုဝ်ႈသိုဝ်ႈၸႂ်ႈၸႂ်ႈ ဢၼ်မၢၼ်ႇဢၼ်မႅၼ်ႈ။ ၵူၼ်းမီးတၢင်းႁူႉၶဝ် ထွမ်ႇၵေႃႈဝႃႈမၼ်းသိုဝ်ႈၸႂ်ႈ၊ ၽီမီးတၢင်းႁူႉၶဝ် ထွမ်ႇၵေႃႈဝႃႈမၼ်းသိုဝ်ႈၸႂ်ႈ၊ သၢင်ဢၼ်မီးတၢင်းႁူႉၶဝ် မႃးထွမ်ႇၵေႃႈဝႃႈမၼ်းသိုဝ်ႈၸႂ်ႈ၊ ၵူၼ်းၶုၼ်ၶဝ်မႃးယွမ်းမႃးႁၼ်ၼႆၵေႃႈ ယွမ်းႁပ်ႉဝႃႈမၼ်းသိုဝ်ႈၸႂ်ႈ ၼႆမဵဝ်းၼၼ်ႉ တြႃးၼင်ႇၼၼ်ၵွၼ်ႇ။ ပေႃးႁူႉၼင်ႇၼၼ်ၵွၼ်ႇ ၸင်ႇတေလႆႈဝႃႈ ပုတ်ႉထၼႆ။ ပုတ်ႉထ သမ်ႇမႃႇသမ်ႇပုတ်ႉထ ဢၼ်ဝႃႈၼၼ်ႉ ပဵၼ်ၸဝ်ႈပႃးၼၼ်ႉယဝ်ႉ ဢၼ်ဝႃႈမၼ်းပေႃႇမႃးယၢပ်ႇၼႃႇၼႂ်းလေႃးၵ။ ၵမ်းၼႆႉ မႃးထႅင်ႈၸဝ်ႈၼိုင်ႈ ပၸ်ႉၸေႇၵပုတ်ႉထၼႆႉ ႁူႉႁင်းၵူၺ်းၼင်ႇၵဝ်ႇ။ ႁူႉတြႃးတႄႉႁူႉယူႇ ႁူႉႁင်းၵူၺ်း ပၸ်ႉၸေႇၵပုတ်ႉထ။ ဢၼ်မိုတ်ႈႁူပီႈၼွင်ႉတႆးလီလီတႄႉ ပဵၼ်ၸဝ်ႈမဵဝ်းလႂ်ၼၼ်ႉၼႃႇ ၸဝ်ႈပၸ်ႉၸေႇၵပုတ်ႉထ။ ႁူႉတႄႉႁူႉယူႇ ႁူႉတြႃး ၵူၺ်းၵႃႈ သမ်ႉမေႃလၢတ်ႈႁေႃးၼႄပိူၼ်ႈ မိူၼ်ၵူၼ်းဢႃႉၼွၼ်းၽၼ်ႁၼ်ၼၼ်ႉၼႆႉ ပွင်ႇၸႂ်ႁင်းၵူၺ်း လီလီငၢမ်းငၢမ်းယူႇ လႅင်းလီလီငၢမ်းငၢမ်းယူႇ ဢၼ်လႂ်ပဵၼ်ဢၼိၵ်ႉၸ လွင်ႈလႂ်ပဵၼ်တုၵ်ႉၶ လွင်ႈလႂ်ပဵၼ်ဢၼတ်ႉတ ပွင်ႇၸႂ်လီလီ ဢၼ်လႂ်ပဵၼ်ဢသုၽ ဢၼ်လႂ်ပဵၼ်သုၽ ႁူႉလီလီ ၵူၺ်းၵႃႈ မေႃဢဝ်လၢတ်ႈဢဝ်ႁေႃးၼႄပိူၼ်ႈ ႁူႉၵေႃႈႁူႉယူႇႁင်းၵူၺ်း မဵဝ်းၼၼ်ႉ ပေႃးၼႆၸိုင် ဢၼ်ၼၼ်ႉပဵၼ်ပၸ်ႉၸေႇၵပုတ်ႉထ။ သမ်ႇမႃႇသမ်ႇပုတ်ႉထ ဢၼ်ႁဝ်းဝႃႈမိူဝ်ႈၵႆႈၼၼ်ႉ ႁူႉတြႃးမႃးႁင်းၵူၺ်းယူႇ ႁူႉႁင်းၵူၺ်းသေဢမ်ႇၵႃး သမ်ႉမေႃဢဝ်လၢတ်ႈဢဝ်ႁေႃးၼႄပိူၼ်ႈၼႃႇ။ ပဵင်းၼင်ႇၸဝ်ႈၵဝ်ႇပွင်ႇၸႂ်ၼၼ်ႉၵေႃႈ ပွင်ႇၸႂ်ၼင်ႇႁိုဝ် မေႃဢဝ်သၢင်ႈလၢင်းၼႄပိူၼ်ႈ ၵႃႈၼႃႈၼိုင်ႈၼၼ်ႉ ပေႃးၼႆၸိုင် ဢၼ်ၼၼ်ႉပွင်ႇဝႃႈ သမ်ႇမႃႇသမ်ႇပုတ်ႉထၼႆႉ ၸိူင်ႉၸဝ်ႈၵေႃးတမႁဝ်းၼၼ်ႉ။ ၵမ်းၼႆႉ သွင်ၸဝ်ႈၼႆႉ ပေႃးဝႃႈမႃးၺႃးၵၼ်ၼႃႇၼႆႉ မီးလႆႈ ပေႃးဝႃႈၼႂ်းလေႃးၵလူင်ၼႆႉ ပေႃးဝႃႈသမ်ႇမႃႇသမ်ႇပုတ်ႉထ ၽြႃးပဵၼ်ၸဝ်ႈ ဢၼ်ပဵၼ်သမ်ႇမႃႇသမ်ႇပုတ်ႉထ ပေႃႇမႃးယဝ်ႉ ပေႃးၼႆၸိုင် ဢၼ်ပဵၼ်ပၸ်ႉၸေႇၵပုတ်ႉထၼႆႉ မီးလႆႈ ပဵၼ်လႆႈ။ ၸဝ်ႈပၸ်ႉၸေႇၵပုတ်ႉထ ဢၼ်ဝႃႈၼႆႉ မီးလႆႈၽၢႆႇၼွင်ႉဝၢႆးလင် သမ်ႇမႃႇသမ်ႇပုတ်ႉထၶဝ်ၸဝ်ႈၵူၺ်း။ ပေႃးဝႃႈ သႃႇသၼႃႇၸဝ်ႈသမ်ႇမႃႇသမ်ႇပုတ်ႉထ တိုၵ်ႉမီးယူႇ မိူဝ်ႈၼင်ႇပၢၼ်မိူဝ်ႈလဵဝ် ၸဝ်ႈၵေႃးတမပုတ်ႉထ ပေႃႇၵႂႃႇ တိုၵ်ႉမီးၶၢဝ်းတၢင်း 2600 ပီ 2602 ပီ။ ပီသႃႇသၼႃႇ ၶိုၼ်ႈလႆႈ 2557 ၼီႈ။ ၽြႃးပဵၼ်ၸဝ်ႈ သမ်ႉပဵၼ်ၽြႃးၵႂႃႇထႅင်ႈ 45 ပီ။ ဢဝ် 45 မႃးသႂ်ႇလေႃး 2557 ၼႆႉ ပဵၼ် 2602 ပီၼႆႉ ပေႃႇမႃးၵႃႈၼႃႈၼိုင်ႈ။ ၼႂ်းသႃႇသၼႃႇၸဝ်ႈၵေႃးတမၼႆႉ သမ်ႉဝႃႈတေယူႇၵႂႃႇ 5000 ပီ ပေႃးၼႆၵေႃႈ တိုၵ်ႉလူဝ်ႇထႅင်ႈ 2500 ၸမ်ၸမ်။ ဢၼ်ၼၼ်ႉ ပေႃးၼႂ်းၵႄႈၼႆႉ ၸဝ်ႈပၸ်ႉၸေႇၵပုတ်ႉထၼႆႉ ဢမ်ႇမႃးလႆႈ ဢမ်ႇမီးလႆႈ ဢမ်ႇပဵၼ်လႆႈ ဢမ်ႇပေႃႇလႆႈၼႆ ႁဝ်းလူဝ်ႇပွင်ႇၸႂ်ၸိူင်ႉၼၼ်။ ပေႃးဝႃႈ သႃႇသၼႃႇၸဝ်ႈသမ်ႇမႃႇသမ်ႇပုတ်ႉထ တိုၵ်ႉမီးယူႇၼႆ ၸဝ်ႈပၸ်ႉၸေႇၵပုတ်ႉထ ဢမ်ႇမႃးလႆႈ။ ၸဝ်ႈပၸ်ႉၸေႇၵပုတ်ႉထ မၼ်းသမ်ႉမီးၼမ်ႉၵတ်ႉၸိူင်ႉႁိုဝ်ၼၼ်ႉလႃႇၼႆ ၵျၢင်ႉၵမ်ႁူႉတြႃး ပွင်ႇၵႂႃႇႁင်းၵူၺ်း လီလီငၢမ်းငၢမ်း သမ်ႉဢမ်ႇမေႃဢဝ်လၢတ်ႈဢဝ်ႁေႃးၼႄပိူၼ်ႈ။ ႁဵတ်းၼၼ်ၼႆ ပေႃးထိုင်ၶိင်ႇထိုင်ၶၢဝ်းမႃးၵေႃႈ ၸၢမ်းၼိပ်ႉပၢၼ်ႇၵႂႃႇႁင်းၶဝ်ၸဝ်ႈ ႁဵတ်းၵၼ်ၼၼ်ႉၼိုင်ႈ။ ၸဝ်ႈမဵဝ်းၼၼ်ႉတႃႉ သမ်ႉပေႃႇငၢႆႈဝႆႉႁႃႉၼႆ ၼၼ်ႉၵေႃႈ ဢမ်ႇပေႃႇမႃးငၢႆႈငၢႆႈ ၼၼ်ႉၵေႃႈ ပေႃႇယၢပ်ႇပေႃႇယဵၼ်။ ၼၢၼ်းမီးၼႃႇ ဢမ်ႇႁၼ်လႆႈႁဵတ်းငၢႆႈငၢႆႈ။ ၼႂ်းၸူဝ်ႈၸၢတ်ႈႁဝ်းၼႆႉတႄႉ တိုၼ်းဢမ်ႇမီးလႆႈယဝ်ႉဢႃႈ။ ၵွပ်ႈသင်လႃႇၼႆ ၸဝ်ႈဢၼ်ပဵၼ်ၸဝ်ႈသမ်ႇမႃႇသမ်ႇပုတ်ႉထ ၸဝ်ႈၵေႃးတမ ၸင်ႇႁႃပေႃႇၵႂႃႇၵႃႈၼႃႈၼိုင်ႈၵူၺ်းလႄႈ ႁဝ်းဢမ်ႇထူပ်းလႆႈၸဝ်ႈပၸ်ႉၸေႇၵပုတ်ႉထ။ ဢၼ်ႁဝ်းထူပ်းလႆႈမိူဝ်ႈလဵဝ်ၼႆႉ ပဵၼ်ဢီႈသင်လႃႇၼႆ ပဵၼ်သမ်ႇမႃႇသမ်ႇပုတ်ႉထ။ ၵမ်းၼႆႉ သမ်ႉမႃးထႅင်ႈ ပုတ်ႉထမဵဝ်းၼိုင်ႈ ဢီႈသင်လႃႇၼႆ သႃႇဝၵပုတ်ႉထ ဝႃႈႁိုဝ်ၵေႃႈ သႃႇဝၵပုတ်ႉထ၊ ပုတ်ႉထၼႆႉႁူႉ၊ သႃႇဝၵၼႆႉ ပဵၼ်တပႄးပိူၼ်ႈသေလႄႈႁူႉ။ ပေႃးၼၼ်ၵေႃႈ သမ်ႇမႃႇသမ်ႇပုတ်ႉထ၊ ပၸ်ႉၸေႇၵပုတ်ႉထ၊ သႃႇဝၵပုတ်ႉထ ၼႆႉ ပုတ်ႉထမီးသၢမ်မဵဝ်း။ သႃႇဝၵပုတ်ႉထ ဝႃႈၼႆႉ ပဵၼ်ၸဝ်ႈရႁၢၼ်းၶဝ်ၸဝ်ႈ။ ၸဝ်ႈရႁၢၼ်းၶဝ်ၸဝ်ႈ ၸိူဝ်းဢၼ်မႃးထွမ်ႇဢဝ်တြႃးၽြႃးပဵၼ်ၸဝ်ႈ မႃးၽိုၵ်းၸွမ်းတြႃးၽြႃးပဵၼ်ၸဝ်ႈသေ ႁူႉၵႂႃႇ ပွင်ႇၸႂ်ၵႂႃႇ လႅင်းၸႂ်ၵႂႃႇ မဵဝ်းၼၼ်ႉ ပေႃးၼႆၸိုင် ဢၼ်ၼၼ်ႉပဵၼ်သႃႇဝၵ။ တူဝ်ၵဝ်ႇႁူႉမႃးႁင်းၵူၺ်းလႆႈဢႃႈၼႆ ဢမ်ႇႁူႉလႆႈ။ တိုၼ်းတေလႆႈဝႃႈ လဵပ်ႈႁဵၼ်းသွၼ်ဢၢၼ်ႇ တီႈၼၼ်ႈတီႈၼႆႈယဝ်ႉသေ ၸင်ႇၵွႆႈႁူႉမႃး ၸင်ႇၵွႆႈပွင်ႇၸႂ်မႃး ပေႃးၼႆၸိုင် ဢၼ်ၼၼ်ႉပဵၼ်သႃႇဝၵပုတ်ႉထ။ ဢၼ်ၼႆႉမီးလႆႈဢႃႈ ၼႂ်းၵၢပ်ႈႁဝ်းပၢၼ်ႁဝ်းၼႆႉ ၸွင်ႇႁဝ်းထူပ်းၺႃးလႆႈဢိူဝ်ႈ။ ထူပ်းလႆႈဝႃႈ ဢမ်ႇထူပ်းလႆႈဢႃႈ။ ထူပ်းလႆႈဢႃႈ။ တၵႃႇပီႈၼွင်ႉမိူင်းဝၢၼ်ႈပုင်ႇႁဝ်းၶဝ်ၼႆႉ ယူႇၸမ်သူပ်းတုင်ဢေးယူႇၼေႃႈ။ သူပ်းတုင်ၼႆႉ မီးတင်းလၢႆ သူပ်းတုင်။ ႁႃႉ ၸႃႉႁႃပူၼ်ႉၶၢဝ်းၵတ်းမႃးၶႃႈ၊ ႁဝ်းၶႃႈတေၵိၼ်ၼင်တုင်မႃး ၼမ်ၼႃႇဢလႃးၶႃႈၼႆႉ၊ ဢဝ်တုင်ၵႂႃႇမူတ်းယဝ်ႉၶႃႈၼႆႉ။ သူပ်းတုင်ၼႆႉ မီးၼႂ်းလိၼ်သီႇပေႃႉ၊ ၼမ်ႉတုင်ၼႆႉ မီးတၢင်းၽၢႆႇတူၵ်း တၢင်းၸဵင်ႇႁွင်ႇဝၼ်းတူၵ်း မိူင်းၵေးသီး ဝၢၼ်ႈၸၢမ်ၼၼ်ႉ ယၢၼ်ၼွၵ်ႈ 12 လၵ်း ၸိူဝ်းၼႆႉၼႆႉ။ တၢင်းၼၼ်ႉ မီးသူပ်းတုင်ဝႃႈ မီးႁူဝ်မိူင်းတုင်ဝႃႈၼႆႉ၊ တီႈမိူင်းတုင်ၼၼ်ႉသမ်ႉ မီးၼမ်ႉတုင်ဝႃႈ၊ ၼမ်ႉတီႈဢၼ်ၼမ်ႉတုင်ဢွၵ်ႇၼၼ်ႉ ပိူၼ်ႈႁွင်ႉဝႃႈ သူပ်းတုင်ဝႃႈ။ ၵူၼ်းႁဝ်းၼႆႉ ပေႃးဢမ်ႇလၢတ်ႈၵႂၢမ်းႁေ ပေႃးယူႇၼိမ်ၸိုင်ႈၸိုင်ႈၼႃႇလႃႈၼႆ ပိူၼ်ႈဝႃႈ ယူႇသူပ်းတုင်ၼႆၶႃႈ၊ ပိူၼ်ႈၵႆႉဝႃႈၼႆၵၼ်ၼႃႇ။ မဵဝ်းပီႈၼွင်ႉတႆးၼႆႉ ၵႆႉဝႃႈၶိတ်ႈဝႃႈတွၵ်ႇၵၼ်ဢိတ်းၼၼ်ႉၼႃႇ။ ဝႃႈၼၼ်ၵေႃႈလီဢႃႈ၊ ပေႃးဝႃႈမေႃတွပ်ႇၼႆ ႁဝ်းဢမ်ႇလူဝ်ႇထၢမ်ဢဝ်ၼႃႇ ၸႃႉ။ သႃႇဝၵပုတ်ႉထ ႁဵတ်းတပႄးပိူၼ်ႈယဝ်ႉႁေ ၸင်ႇၵွႆႈပွင်ႇၸႂ်မႃး ၸင်ႇၵွႆႈလႅင်းၸႂ်မႃး ပေႃးၼႆၸိုင် မဵဝ်းၼၼ်ႉပဵၼ်သႃႇဝၵပုတ်ႉထ။ ထွမ်ႇငိၼ်းတီႈပိူၼ်ႈၼႆ ၸင်ႇၵွႆႈႁူႉမႃး ပေႃးၼႆၸိုင် သုတပုတ်ႉထ။ မိူၼ်ၼင်ႇမိူဝ်ႈလဵဝ် ႁဝ်းတိုၵ်ႉဢွၼ်ၵၼ်လၢတ်ႈတြႃး ၶႆႈၶိူဝ်းလွင်ႈပုတ်ႉထလူင်ၼႆႉ ႁဝ်းလၢတ်ႈၼႄၵၼ်ၵႃႈၼႆႉယဝ်ႉ။ တၵႃႇၶဝ်သမ်ႉထွမ်ႇငိၼ်းယဝ်ႉ။ ဢၼ်ထွမ်ႇဢၼ်ငိၼ်းယူႇၼႆႉ ပဵၼ်သုတ။ ဢဝ်ႁူထွမ်ႇႁႂ်ႈငိၼ်းၵႂႃႇ၊ ဢၼ်တွင်းဝႆႉၼႂ်းႁူႁဝ်းလႄႈ ႁဝ်းလႅင်းၸႂ်မႃး မဵဝ်းၼၼ်ႉ ပေႃးၼႆၸိုင် ဢၼ်ၼၼ်ႉပဵၼ်သုတပုတ်ႉထၼႆ။ တၵႃႇၶဝ်ၵေႃႈ မီးသုၼ်ႇပဵၼ်ပုတ်ႉထလႆႈဢႃႈ၊ မီးသုၼ်ႇပဵၼ်ၵူၼ်းႁူႉလႆႈဢႃႈ၊ ပဵၼ်ၵူၼ်းႁူႉမဵဝ်းလႂ်ၼၼ်ႉၼႃႇ ပေႃးၼႆ ပဵၼ်သုတပုတ်ႉထ။ ထွမ်ႇပိူၼ်ႈလၢတ်ႈယဝ်ႉ ထွမ်ႇပိူၼ်ႈႁေႃးယဝ်ႉသေ ၸင်ႇၵွႆႈပွင်ႇၸႂ်မႃး မဵဝ်းၼၼ်ႉ ပေႃးၼႆၸိုင် သုတပုတ်ႉထ။ ၸဝ်ႈၶူးႁဝ်းၶဝ် ဢၼ်ဝႃႈ ၸဝ်ႈၶူးပႃးၼၼ်ႉပႃးၼႆႉ လႆႈၶူးမႃးၼႆ ၸိူဝ်းၼၼ်ႉၵေႃႈ ၵႂႃႇဢွင်ႇမႃး ၵႂႃႇႁဵၼ်းမႃးၼႆ ၸိူဝ်းၼၼ်ႉၵေႃႈ ပဵၼ်ပုတ်ႉထၼင်ႇၵဝ်ႇၼၼ်ႉ။ ဢၼ်ၼၼ်ႉပဵၼ်ပုတ်ႉထသင်လႃႇၼႆ ပဵၼ်သႃႇဝၵပုတ်ႉထၼႆ။ တေႃႇ သႃႇဝၵပုတ်ႉထၼႆႉၵေႃႈ ပေႃးၽုတ်းယၢပ်ႇၼႃႇယဝ်ႉၼႃႇ။ မိူၼ်ၸိူင်ႉၼႂ်းၼႃႈတီႈတူင်ႇတႆး ဝၢၼ်ႈပုင်ႇမိူင်းယႆၼႆႉ ၸဝ်ႈၶူးၶဝ် ဢၼ်ယဝ်ႉထမ်ႇမၸရိယမႃးၼႆႉ ဢမ်ႇလိူဝ်လႆႈသွင်သၢမ်ပႃးယူႇၼႆ ၸဝ်ႈၶဝ်ထၢင်ႇၵၼ်ၼၼ်ႉၼႃႇ။ တေမီးလႆႈမွၵ်ႈသွင်သၢမ်ပႃးၵူၺ်း ဢၼ်ယဝ်ႉထမ်ႇမၸရိယ ဢၼ်ဝႃႈၼႆၼၼ်ႉၼႃႇ။ ပီႈၼွင်ႉမိူင်းယႆႁဝ်းၶဝ် ဢၼ်ဢွင်ႇထမ်ႇမၸရိယၼႆႉ တေမီးလႆႈမွၵ်ႈသွင်သၢမ်ပႃး။ ဢၼ်ၸဝ်ႈႁၼ်ၵပ်းတႃၸဝ်ႈမိူဝ်ႈလဵဝ်ၼႆႉ ပဵၼ်ၸဝ်ႈၶူးသီႇရိထမ်ႇမႁဝ်းၼႆႉဝႃႈၼႆ။ ဢၼ်ၼႆႉ ထမ်ႇမၸရိယၼႆႉ ထမ်ႇမၼႆႉ တြႃး၊ ဢၸရိယၼႆႉ ပဵၼ်သြႃႇ။ လွင်ႈတြႃးၼႆႉ ၶဝ်ၸဝ်ႈႁူႉလီ လႅင်းလီ ပွင်ႇၸႂ်လီယဝ်ႉၼႆ ပဵၼ်သြႃႇၽၢႆႇတြႃးၼႆ ပွင်ႇဝႃႈၼႆ ၶေႃႈၼၼ်ႉၼႃႇ။ ထမ်ႇမၸရိယ ဢၼ်ဝႃႈၼႆၼၼ်ႉ။ ၵမ်းၼႆႉ သမ်ႉမႃးလွမ်တူၺ်းထႅင်ႈ တၢင်ႇဝၢၼ်ႈတၢင်ႇမိူင်းလႄႈ ၼႂ်းမိူင်းၵေးသီးဝၢၼ်ႈၸၢမ် ၸႃႇတိၸဝ်ႈၶဝ် ယူႇသဝ်းမိူင်းၼၼ်ႉၼႃႇ။ ၼႂ်းမိူင်းၵေးသီးၼၼ်ႉ တင်းမူတ်းတင်းသဵင်ႈ ဢၼ်ယဝ်ႉထမ်ႇမၸရိယမၼ်း ဢၼ်ယဝ်ႉၸၼ်ႉၶူးမၼ်းၼႆႉ တိုၵ်ႉမီးႁူၵ်းပႃး။ ၼႂ်းမိူင်းလၢႆးၶႃႈ မီးၸဵတ်းပႃး၊ ၵဵင်းတုင် မီးၸဵတ်းပႃး၊ ဢၼ်ၸဝ်ႈၶဝ်ၼပ်ႉတူၺ်း။ ၸဝ်ႈၶဝ်ၸိူဝ်းၼႆႉ မုၼ်ၸဝ်ႈလႆႈၼမ်ၵႃႈပဵၼ်ၵဝ်ယဝ်ႉ။ ၵူၺ်းၵႃႈ ဢၼ်ယဝ်ႉထမ်ႇမၸရိယၸိူဝ်းၼႆႉ မၼ်းဢေႇဝႆႉလႄႈ ဢေႃႈ ဢၼ်ၽြႃးပဵၼ်ၸဝ်ႈဝႃႈ ပုထုပႃႇတေႃး တုလ္လဘော လောကသမိင်ႇ ၼႂ်းလေႃးၵလူင်ၼႆႉ ပုတ်ႉထပေႃႇမႃးယၢပ်ႇၼႃႇ ဢၼ်ဝႃႈၼႆၼၼ်ႉ ယႃႇပေၵႂႃႇႁိပ်ႈဝႃႈ ပၸ်ၸေႇၵပုတ်ႉထ၊ ယႃႇပေၵႂႃႇၼႅတ်ႈဝႃႈ သမ်ႇမႃႇသမ်ႇပုတ်ႉထ၊ တေႃႇၵႃႈ သႃႇဝၵပုတ်ႉထ တင်းႁႃယၢပ်ႇႁႃယဵၼ်းလူင်ၼႆ ႁဝ်းတေလႆႈပွင်ႇၸႂ်ၶေႃႈၼႆႉဢႃႈ။ ဢၼ်လႆႈႁူႉလဵပ်ႈႁဵၼ်း ၼႂ်းလိၵ်ႈၼႂ်းလၢႆးသေလႄႈ ပွင်ႇၸႂ်တြႃးၽြႃးပဵၼ်ၸဝ်ႈမႃးၼၼ်ႉ ပေႃးၼႆၸိုင် ဢၼ်ၼၼ်ႉပွင်ႇဝႃႈ သႃႇဝၵပုတ်ႉထ။ ဢၼ်ထွမ်ႇငိၼ်းၵေႃႉၼၼ်ႉၵေႃႉၼႆႉ ပႃးၼၼ်ႉပႃးၼႆႉ လၢတ်ႈႁေႃးသေလႄႈ ပွင်ႇၸႂ်မႃးၼၼ်ႉ ပေႃးၼႆၸိုင် ဢၼ်ၼၼ်ႉၵေႃႈပဵၼ် သုတပုတ်ႉထ သႃႇဝၵပုတ်ႉထ ၼႆ မီးၸိူင်ႉၼၼ်ၼႃႇ။ ၵမ်းၼႆႉ ႁဵတ်းသင်လႄႈ ၽြႃးပဵၼ်ၸဝ်ႈ ပုတ်ႉထ ဢၼ်ဝႃႈၼႆႉ ႁဵတ်းသင်လႄႈ မၼ်းပေႉယၢပ်ႇယၢပ်ႇယဵၼ်းယဵၼ်းလႃႇ၊ ႁဵတ်းသင်လႄႈ မၼ်းပေႉမႃးပေႃႇယၢပ်ႇပေႃႇယဵၼ်းတၢၼ်ႇၼၼ်ႉလႃႇၼႆ ဢၼ်ပဵၼ် သမ်ႇမႃႇသမ်ႇပုတ်ႉထၼၼ်ႉ ႁဝ်းဝႆႉႁႂ်ႈၵမ်းၼိုင်ႈ၊ ႁဝ်းလၢတ်ႈၶိူဝ်း သႃႇဝၵပုတ်ႉထ။ ၼႂ်းသႃႇဝၵပုတ်ႉထၼၼ်ႉ ႁဝ်းလၢတ်ႈဢၼ်ၵပ်းတႃႁဝ်းလႆႈ ၵႃႈတီႈဝၢၼ်ႈပုင်ႇမိူင်းယႆၼႆႉၵမ်းလဵဝ်။ ၸဝ်ႈၶူးသီႇရိထမ်ႇမ မိူဝ်ႈၸဝ်ႈတေၸႃႉၵႂႃႇႁဵၼ်းလိၵ်ႈမိူဝ်ႈၼၼ်ႉ လႆႈလုၵ်ႉဢဝ်တီႈဝၢၼ်ႈပုင်ႇမိူင်းယႆၼႆႉ ပႆၵႂႃႇမိူဝ်းၸူးတၢင်းလၢႆးၶႃႈပုၼ်ႉ ၶၢဝ်းတၢင်းလၢႆဝၼ်းၵေႃႈ 5 ဝၼ်း တႃႇတေၵႂႃႇႁဵၼ်းလိၵ်ႈၼၼ်ႉၼႃႇ။ လႆႈလုၵ်ႉဢဝ်တီႈဝၢၼ်ႈပုင်ႇမိူင်းယႆၼႆႉ ပႆၵႂႃႇၸူးတၢင်းလၢႆးၶႃႈပုၼ်ႉ ၶၢဝ်းတၢင်း 5 ဝၼ်း ဢၼ်ဝႃႈၼႆႉ ၸႂ်ႉၸမ်ၸမ်ဝႆႉ။ တႃႇတေပဵၼ်ပုတ်ႉထ တႃႇတေပဵၼ်ၵူၼ်းမီးတၢင်းႁူႉထမ်ႇမမႃးၼၼ်ႉ လႆႈၶတ်းၸႂ်ပႆၵႂႃႇၵႃႈၼၼ်ႉၼိုင်ႈၼႆႉ ႁဵၼ်းဢၢၼ်ႇယဝ်ႉ သွၼ်ယဝ်ႉ ဝႃႈၼၼ်ႉ မိူင်းၼႆႉ တီႈၼၼ်ႈတီႈၼႆႈ ၼိုင်ႈတီႈၼိုင်ႈဢိတ်း သွၼ်ဢဝ်ၵမ်းဢိတ်းဢိတ်းသေလႄႈ ၵမ်းလိုၼ်းသုတ်းမႃး ယဝ်ႉၶူးၼႂ်းမိူင်း ထမ်ႇမၸရိယ သမ်ႉၶိုၼ်းယၢင်ႈၶၢမ်ႈဝၢၼ်ႈၶၢမ်ႈမိူင်းလႄႈ ၵႂႃႇမိူင်းသီႇႁူဝ်ႇ ၵႂႃႇယူႇၵႃႈဝၼ်းၼႆႉလႄႈ သွၼ်ႁဵၼ်းဢဝ်ထႅင်ႈ ၽၢႆႇထမ်ႇမ တၢင်ႇၽႃႇသႃႇ တၢင်ႇၵႂၢမ်းလၢတ်ႈ ဢဝ်ၵႂၢမ်းတၢင်ႇၸိူဝ်ႉတၢင်ႇမဵဝ်းသေလႄႈ သွၼ်ဢဝ်ႁႂ်ႈလႆႈႁူႉ ဢၼ်ဝႃႈၼၼ်ႉ ပဵၼ်ပုတ်ႉထမႃးယဝ်ႉၼႆ တွၼ်ႈၼၼ်ႉ တႃႇၼိုင်ႈ။ ယဝ်ႉၵမ်းၼႆႉ ႁဝ်းသမ်ႉမႃးၶိုၼ်းလွမ်တူၺ်း သမ်ႇမႃႇသမ်ႇပုတ်ႉထ မိူၼ်ၸိူင်ႉၸဝ်ႈၵေႃးတမႁဝ်းၼႆႉ ပဵၼ်ၽြႃးမႃးယဝ်ႉၼႆႉ လႆႈသၢင်ႈပႃႇရမီႇ 4 ဢသင်ႇၶေႇ ပၢႆသႅၼ်ၵမ်ႇၽႃႇ ငၢႆႈငၢႆႈ။ ၵႃႈၼၼ်ႉၼိုင်ႈ ယဝ်ႉယဝ်ႉႁႃႉၼႆ ဢမ်ႇပႆႇယဝ်ႉ။ ပႃႇရမီႇ 4 ဢသင်ႇၶေႇ ပၢႆသႅၼ်ၵမ်ႇၽႃႇ ၽဝၵမ်းလိုၼ်းသုတ်းသုတ်းမႃး မႃးၵိူတ်ႇပဵၼ်ၸဝ်ႈသိတ်ႉထၢတ်ႈဢႃႈ။ ပဵၼ်ၽြႃးၵမ်းလဵဝ်ဢႃႈ၊ မႄႈၵိူတ်ႇၵေႃႈ ပဵၼ်ၽြႃးၵမ်းလဵဝ်ဢႃႈၼႆ ဢမ်ႇပႆႇၸႂ်ႈၵွၼ်ႇ။ သမ်ႉတေလႆႈႁဵတ်းသင်ထႅင်ႈၼႆ ၵျၢင်ႉၵမ်ထႅင်ႈ တုၵ်ႉၵရၸရိယႃႇ 6 ပီ။ ႁဵတ်းၼၼ်ၼႆ ၸင်ႇၵွႆႈပဵၼ်ၽြႃးမႃး။ ၵျၢင်ႉၵမ်တုၵ်ႉၵရၸရိယႃႇ 6 ပီ ဝႃႈၼႆ လၢႆးလႂ်တေပဵၼ်ၽြႃးတႄႉတႄႉ တေၵျၢင်ႉႁဵတ်းၸိူင်ႉႁိုဝ်တႄႉတႄႉၼႆ ပႆႇႁူႉလီလီ။ တိုၵ်ႉၽၢႆးငုမ်းၽၢႆးငၢမ်းႁေ လၢမ်းလၢမ်းႁေလႄႈ ၵျၢင်ႉဢဝ်ဢႃႈ။ လၢႆးလႂ်တေသၢင်ႇထုၵ်ႇဢေႃႈၼႆ ၵျၢင်ႉတူၺ်းလၢႆး ပႆႇသၢင်ႇထုၵ်ႇ၊ တိုတ်းတူၺ်းတၢင်းၵိၼ် ပႆႇသၢင်ႇထုၵ်ႇ၊ ၶိုၼ်းသိုပ်ႇၵိၼ်တၢင်းၵိၼ် ပႆႇသၢင်ႇထုၵ်ႇ၊ ၵိၼ်လၢႆတႃႇ ပႆႇသၢင်ႇထုၵ်ႇ၊ ၵိၼ်ၼိုင်ႈတႃႇ ဢေႃႈ လူဝ်ႇၵိၼ်ၼိုင်ႈတႃႇ ဢေႃႈ လူဝ်ႇၵိၼ်သွင်တႃႇ ႁဵတ်းၼႆ ၵႃႈၼႃႈၼိုင်ႈ ႁႂ်ႈယိုတ်ႈယိုတ်ႈယွၼ်ႇယွၼ်ႇ။ လွင်ႈတႄႇၼႃႈႁိူၼ်းပိူၼ်ႈၵိၼ်ၵေႃႈ တႄႇမႃးတူၺ်း ဢေႃႈ တႄႇၼႃႈႁိူၼ်းၼႆႉ ပႆႇပဵၼ်ၽြႃးၼႆ လူဝ်ႇပႅတ်ႈလုၵ်ႈလၢင်းၼၢင်းမေး ၵႂႃႇၵျၢင်ႉၵႂႃႇၵမ်ၵွၼ်ႇ ၸင်ႇၵွႆႈပဵၼ်ၽြႃးၼႆၵေႃႈ ပႅတ်ႈၼၢင်းယသေႃးထရႃႇ ၵႂႃႇၵျၢင်ႉၵမ်ၼႂ်းထိူၼ်ႇ ႁဵတ်းၼႆ ၶၢဝ်းတၢင်း 6 ပီ။ ၽိူဝ်ႇထိုင်တီႈ 6 ပီတဵမ်ယဝ်ႉ ၼႂ်း လၵ်းၼီႈ မႁႃႇသၵ်ႉၵရဵတ်ႈ 103 ၼီႈ လိူၼ် 6 မူၼ်းၼၼ်ႉ ၸင်ႇၵွႆႈပဵၼ်ၽြႃးမႃး ႁဵတ်းၸိူင်ႉၼႆၼၼ်ႉ။ ၽိူဝ်ႇထိုင်တီႈပဵၼ်ၽြႃးမႃးယဝ်ႉၼႆၵေႃႈ ၵႃႈပဵၼ် သၽေႃးတြႃး ဢၼ်မီးလူင်ၼႂ်းလေႃးၵၼႆႉ ပွင်ႇၸႂ်ၵႂႃႇမူတ်းမူတ်း လႅင်းၸႂ်ၵႂႃႇမူတ်းမူတ်းဢႃႈ၊ ဢမ်ႇမီးဢၼ်ၶွင်ႉဢၼ်ၶမ်သင်သေဢိတ်းယဝ်ႉ။ ဢၼ်ဝႃႈ တိတ်ႉထိ ဝိၸိၵိတ်ႉသႃႇ ဢၼ်ၼႆႉ ထၢင်ႇထိူမ်ငမ်းငဝ်းဝႆႉ ၸႂ်ႈယူႇႁႃႉ၊ ပဵၼ်ဢၵျၢင်ႉလီယူႇႁႃႉ၊ ဢမ်ႇၸႂ်ႈဢၵျၢင်ႉလီႁႃႉ၊ ဢၼ်ဝႃႈၼၼ်ႉ ဢမ်ႇမီးလႆႈဢႃႈ၊ ဢမ်ႇပဵၼ်လႆႈဢႃႈ။ ယွၼ်ႉၼၼ်လႄႈ ၽိူဝ်ႇထိုင်တီႈပဵၼ်ၽြႃးမႃးယဝ်ႉၼႆၵေႃႈ ၵႅၼ်ႇၸဝ်ႈၸင်ႇၶိုၼ်းမႃးသင်ႇလၢတ်ႈႁေႃးပၼ်လုၵ်ႈၼွင်ႉတပႄး ဢၼ်လႂ်ၽိတ်း ဢၼ်လႂ်ထုၵ်ႇ၊ ဢၼ်လႂ်ၽိတ်းၼႆၵေႃႈ ၸႂ်ႉငိူင်ႉဝႄႈသေ၊ ဢၼ်လႂ်ထုၵ်ႇၵေႃႈ ၸႂ်ႉဢဝ်ၵျၢင်ႉၵမ်သေ ႁဵတ်းၼႆသေလႄႈ တင်ႈသႃႇသၼႃႇမႃး။ ၵမ်းၼႆႉ ႁဝ်းမႃးလွမ်တူၺ်း တႃႇတေပဵၼ်ၽြႃးမႃးလႆႈၼိုင်ႈသူႇၼၼ်ႉၼႃႇ ပႃႇရမီႇ ၶၢဝ်းတၢင်း 4 ဢသင်ႇၶေႇ ပၢႆသႅၼ်ၵမ်ႇၽႃႇ ဢၼ်ဝႃႈၼၼ်ႉ လႆႈႁဵတ်းၵၢၼ်ပႃႇရမီႇလူင် တႃႇသေႇ တႃႇသေႇဝႃႈ။ ပႃႇရမီႇ ဢၼ်ဝႃႈၼၼ်ႉ ႁဵတ်းသင်လႃႇၼႆ တႃႇၼ တႃႇၼပႃႇရမီႇ လူဝ်ႇလူႇလူဝ်ႇတၢၼ်းၼႆၵေႃႈ ႁဵတ်းၵၢၼ်တႃႇၼ တၢင်းလူႇယူႇ တႃႇသေႇတႃႇပၢၼ်ယဝ်ႉဝႃႈ။ ပေႃးထိုင်တီႈလူဝ်ႇလူႇလူဝ်ႇတၢၼ်းမႃးၼႆၵေႃႈ လူႇပၼ်ပိူၼ်ႈ တႃႇသေႇတႃႇပၢၼ်။ မိူဝ်ႈပဵၼ်ၽူႈမၢၵ်ႈၵူၼ်းမီးလူင် တႄႉတႄႉဝႃႈဝႃႈၼႆၵေႃႈ မၼ်းၸဝ်ႈလူႇမႃး။ ၵမ်းၼႆႉ ထိုင်တီႈဝႃႈ ဢမ်ႇမီးသင်ယဝ်ႉၼႆ မိူဝ်ႈပၢၼ်မၼ်းၸဝ်ႈပဵၼ်ဢၵိတ်ႉတိ ၸဝ်ႈယသေႇဢၵိတ်ႉတိၼႆ ၵႂႃႇၵျၢင်ႉၵမ်ၼႂ်းထိူၼ်ႇ ယူႇတႂ်ႈငဝ်ႈမႆႉလူင်တူၼ်ႈၼိုင်ႈ။ တူၼ်ႈမႆႉဢၼ်ၼၼ်ႉတႄႉ မႆႉသင်တႄႉတႄႉၵေႃႈ ၸဝ်ႈဢမ်ႇႁူႉဢႃႈ။ ၼႂ်းၽၢႆႇတႆးတႄႉ ၸဝ်ႈထၢင်ႇတေပဵၼ်ၽၵ်းဝႃႈ၊ ဝႂ်မၼ်းၵေႃႈၵိၼ်လႆႈ မၢၵ်ႇမၼ်းၵေႃႈၵိၼ်လႆႈ။ ပေႃးဢမ်ႇၸႂ်ႈၽၵ်းဝႃႈၵေႃႈ တေပဵၼ်ၽၵ်းလိူဝ်ႇ။ သွင်မဵဝ်းၼႆႉ ႁိုဝ်ၼႆ ၸဝ်ႈၶဝ်ၼႆႉ ၼပ်ႉသွၼ်ႇဝႆႉၵႃႈၼႃႈၼိုင်ႈဢႃႈ။ ၵႂႃႇယူႇတႂ်ႈတူၼ်ႈမႆႉၼၼ်ႉၼႆလႄႈ ၵမ်ၵျၢင်ႉၵမ်လူင်ႁင်းမၼ်း ထိုင်ၼင်ႇဝၼ်းၼိုင်ႈ ၶုၼ်သိၵျႃးမႃးၸၢမ်းမၼ်းၼႃႇ မႃးလူႇၶၢမ်ႇမၼ်း မႃးတုင်းတၢင်းၵိၼ်မၼ်းဝႃႈ။ မၼ်းၵေႃႈတူမ်ႈၽိူဝ်မႆႉဢၼ်မၼ်းဝႆႉလီငၢမ်းႁေ ၽိမ်းၼမ်ႉမၼ်းဝႆႉ ဢၢင်ႈတေၵိၼ်ဢႃႈ။ ၽွင်းမိူဝ်ႈမၼ်းၸမ်တေၵိၼ်ယူႇလႄႈလႄႈၼၼ်ႉၼႆ ၶုၼ်သိၵျႃးသမ်ႉႁဵတ်း ဢသႃႇႁၢင်ႈပုင်ႇၼႃးလူင် မႃးတုင်းဢဝ်တၢင်းၵိၼ်မၼ်းၼႆၵေႃႈ မႃးဢဝ်ၵႂႃႇ မႃးၼၼ်ႉၵေႃႈ မၼ်းလူႇၵႂႃႇ။ တႃႇၼပႃႇရမီႇၼႆႉ မိူဝ်ႈၽဝတိုၵ်ႉမီး ၽၵ်းတူမ်ႈဢၼ်မဵဝ်းလဵဝ်ၵူၺ်းၵေႃႈ တိုၵ်ႉဢဝ်ၽၵ်းတူမ်ႈဢၼ်ၼၼ်ႉၼႆႉ လူႇပၼ်ပိူၼ်ႈၵႂႃႇ ႁဵတ်းၸိူင်ႉၼႆ။ ဢၼ်ၼႆႉ ၸဝ်ႈၵေႃးတမႁဝ်း သၢင်ႈပႃႇရမီႇမႃး ဢၼ်ဝႃႈမၼ်းၸဝ်ႈသၢင်ႈတႃႇၼပႃႇရမီႇ ၼႆၼၼ်ႉ။ ၵမ်းၼႆႉ ဝၢႆးႁႄႉတႃႇၼပႃႇရမီႇၼၼ်ႉ မီးထႅင်ႈသီႇလပႃႇရမီႇ ၵျၢင်ႉၵမ်သိၼ်ထမ်းယဝ်ႉၼၼ်ႉ ပေႃးၼႆၸိုင် ဢၼ်ၼၼ်ႉပဵၼ်သီႇလပႃႇရမီႇ။ ပႃႇၼႃႇတိပႃႇတႃႇ ဝေႇရမၼီႇ ဢတိၼ်ႇၼႃႇတႃႇၼႃႇ ဝေႇရမၼီႇ ၼႆ ၵျၢင်ႉၵမ်သိၼ်ႁႃႈသဵၼ်ႈၼႃႇ သိၼ်ပႅတ်ႇသဵၼ်ႈၼႃႇ သိၼ် 10 သဵၼ်ႈၼႃႇ ၼႆၸိူဝ်းၼၼ်ႉ ပေႃးၼႆၸိုင် ဢၼ်ၼၼ်ႉပဵၼ်သီႇလပႃႇရမီႇ။ ၵမ်းၼႆႉသမ်ႉ ဢွၵ်ႇၽၢၵ်ႈသေႁိူၼ်းသေယေးလႄႈ ၵႂႃႇႁႃၵျၢင်ႉႁႃၵမ် ပႅတ်ႈလုၵ်ႈပႅတ်ႈမေး ဢမ်ႇယူႇၸွမ်းလူၺ်ႈၵၢၼ်ၵႃႇမလႄႈ ၽၢတ်ႇႁိူၼ်းၽၢတ်ႇယေးသေ ယူႇၵိၵ်ႈသဝ်းၶေႃႁင်းၵူၺ်းၼၼ်ႉ ပေႃးၼႆၸိုင် ၼဵၵ်ႉၶမပႃႇရမီႇ။ သွၼ်ပၼ်ပိူၼ်ႈ တၢင်းႁူႉၼမ်တၢင်းႁၼ်ၵႂၢင်ႈ ဢၼ်ၼၼ်ႉၵေႃႈ ပဵၼ်ပိၺ်ႇၺႃႇပႃႇရမီႇ။ ဝႆႉၵတိသဵတ်ႈၸႃႇ မၼ်ႈမၼ်ႈၵိုမ်းၵိုမ်း ဢၼ်ၼၼ်ႉၵေႃႈ ပဵၼ်သဵတ်ႈၸႃႇ ဢဝ်ပဵၼ်သဵတ်ႈၸႃႇပႃႇရမီႇ။ ၵမ်းၼႆႉ ဝႆႉမဵတ်ႉတႃႇ ယႂ်ႇယႂ်ႇၵႂၢင်ႈၵႂၢင်ႈ ႁႂ်ႈသူင်ႇမဵတ်ႉတႃႇပၼ်ပိူၼ်ႈ ဝႆႉၸႂ်ၼမ်ႉၸႂ်မဵတ်ႉတႃႇၼိူဝ်ပိူၼ်ႈ ဢၼ်ၼၼ်ႉၵေႃႈ ပဵၼ်မဵတ်ႉတႃႇပႃႇရမီႇ။ ဢုပဵၵ်ႉၶႃႇပႃႇရမီႇ ၶၼ်ႇတီႇပႃႇရမီႇ ၼႆ လွင်ႈလူဝ်ႇယိူၼ်ႉလူဝ်ႇၵၼ်ႈ ၸိူဝ်းၼႆႉၵေႃႈ ယိူၼ်ႉၵၼ်ႈ ႁႂ်ႈမၼ်းပေႃးထိုင်တီႈ တင်းမူတ်းတင်းသဵင်ႈ ဢထိတ်ႉထႃႇၼပႃႇရမီႇ ဢုပဵၵ်ႉၶႃႇပႃႇရမီႇ ၼႆ ၸိူဝ်းၼႆႉၵေႃႈ သၢင်ႈမႃး ၵူႈတႃႇသေႇတႃႇပၢၼ်ၼႆႉ ထိုင်ၶၢဝ်းတၢင်း သီႇဢသင်ႇၶေႇ ပၢႆသႅၼ်ၵမ်ႇၽႃႇ တဵမ်ထူၼ်ႈယဝ်ႉၼႆၵေႃႈ ၵမ်းလိုၼ်းသုတ်း မႃးပဵၼ်ၸဝ်ႈသိတ်ႉထၢတ်ႈႁေ ၸင်ႇၵွႆႈမႃးပဵၼ်ၽြႃး ဢၼ်ဝႃႈၼႆၼၼ်ႉ။ ႁဵတ်းသင်လႄႈ ၽြႃးပဵၼ်ၸဝ်ႈ ပေႃႇမႃးယၢပ်ႇ ဢၼ်ဝႃႈၼႆၼၼ်ႉ မၼ်းဢမ်ႇၸႂ်ႈၽြႃး ဢၼ်ႁဝ်းဢဝ်မႆႉၶဵၼ်ႁဵတ်း ဢၼ်ပိူၼ်ႈလႄႇဝႃႈ ၽြႃးဢိၼ်းသၢၼ် ၽြႃးၸိူင်ႉၼၼ် ၽြႃးတွင်း ၽြႃးၶမ်း ဢၼ်ဝႃႈၼႆ ၸိူဝ်းၼႆႉ မၼ်းဢမ်ႇၸႂ်ႈၽြႃးၸိူဝ်းၼၼ်ႉ။ မၼ်းပဵၼ်ၽြႃး ဢၼ်လႆႈၵျၢင်ႉၵမ်ပႃႇရမီႇ 10 ပိူင်ၼၼ်ႉသေ ၸင်ႇၵွႆႈပဵၼ်ၽြႃးမႃးမဵဝ်းၼၼ်ႉၼႆ ဢၼ်ဝႃႈမၼ်းပေႃႇမႃးယၢပ်ႇၼၼ်ႉ။ ယွၼ်ႉၼၼ်လႄႈ ၽြႃးပေႃႇမႃးယၢပ်ႇ ဢၼ်ဝႃႈၼႆႉ ၵွပ်ႈပိူဝ်ႈ ဢၵျၢင်ႉၽြႃးပဵၼ်ၸဝ်ႈယၢပ်ႇ ဢၵျၢင်ႉၽြႃးဢလွင်းၼၼ်ႉ မၼ်းၵျၢင်ႉၵမ်ယၢပ်ႇၼႃႇဢႃးလႃးလႄႈ ၸင်ႇဝႃႈ ၽြႃးပဵၼ်ၸဝ်ႈပေႃႇယၢပ်ႇ။ သင်ၸိူဝ်ႉဝႃႈ ဢၵျၢင်ႉၽြႃးဢလွင်းၼၼ်ႉ မၼ်းငၢႆႈပေႃးၼႆၸိုင် တၵႃႇပီႈၼွင်ႉမိူင်းယႂ်ႇၶဝ် ပဵၼ်ၽြႃးမူတ်းမူတ်း ဢၼ်ၼၼ်ႉ ပဵၼ်ၵူႈၵေႃႉ။ သင်ၸိူဝ်ႉဝႃႈ ဢၵျၢင်ႉၽြႃးဢလွင်းၼၼ်ႉ သင်ၸိူဝ်ႉဝႃႈ မၼ်းငၢႆႈငၢႆႈၼႆဢႃႈ ႁဝ်းမႃးလွမ်တူၺ်း ၼႂ်းပရိၸ်ႉၸႃႇၵ ႁႃႈပိူင်ၼၼ်ႉၼႃႇ တႃႇၼပရိၸ်ႉၸႃႇၵ ပႅတ်ႈပၼ်ပိူၼ်ႈ ၸေးၸိမ်ႇၶူဝ်းၶွင်ၸဝ်ႈၵဝ်ႇဢႃႈ၊ ၶူဝ်းၶွင်ၸဝ်ႈၵဝ်ႇ ဢၼ်ၸဝ်ႈၵဝ်ႇမီး ဢဝ်ၽႃႈပၼ်ပိူၼ်ႈၵႂႃႇ၊ ဢၼ်ၼၼ်ႉပဵၼ် တႃႇၼပရိၸ်ႉၸႃႇၵ။ ဢမ်ႇပေႃးယၢပ်ႇသင်ၵႃႈႁိုဝ် ပေႃးတၢၼ်ႇယႃႇတႄႉၵေႃႈ ၵူၺ်းၵႃႈ ပေႃးပဵၼ်ၵူၼ်းထီႇၵူၼ်းလဵဝ်လူင် ပေႃးၼႆၵေႃႈ ၼၼ်ႉသမ်ႉယၢပ်ႇၼႃႇဢႃးလႃးယဝ်ႉဢႃႈ။ တေႃႇဢမ်ႇသင် ထူင်ပလၢတ်ႉသတိၵ်ႉပဝ်ႇဢၼ်ၵူၺ်းၵေႃႈ တမ်းႁတ်းပၼ်ပိူၼ်ႈ ဢဝ်တိုၵ်ႉဢဝ်ၵဵပ်း ငိပ်းဝႆႉၸွမ်းၽႃႁိူၼ်းႁဝ်းၵေႃႈ ႁဝ်းလႄႇႁဵတ်းၼႆ ၸွင်ႇပၼ်ပိူၼ်ႈယၢပ်ႇဢႃႈၼႆ ယၢပ်ႇၵႃႈၼၼ်ႉၼႆ ၼၼ်ႉ ၸေးၸိမ်ႇၶူဝ်းၶွင်ၼၼ်ႉ။ တွၼ်ႈၼၼ်ႉ တႃႇၼပရိၸ်ႉၸႃႇၵ။ ၵမ်းၼႆႉ ဢၼ်ဝႃႈ ပရိယပရိၸ်ႉၸႃႇၵၼၼ်ႉၼႃႇ ပၼ်ပိူၼ်ႈၸဝ်ႈၵဝ်ႇ ၼၢင်းမေးၸဝ်ႈၵဝ်ႇၼၼ်ႉၼႃႇ ဢဝ်ပၼ်ပိူၼ်ႈၵႂႃႇ။ ဢၼ်ၼၼ်ႉၵေႃႈ ၽြႃးဢလွင်းယၢမ်ႈပၼ်ပိူၼ်ႈမႃး။ ၼၢင်းမေးမၼ်း ဢၼ်မၼ်းႁၵ်ႉႁူမ်ၸူမ်းပႅင်း ပဵင်းဢူၵ်းပဵင်းၸႂ်မၼ်းၼၼ်ႉၼႆ ပေႃးဝႃႈၵေႃႉၼၼ်ႉၵေႃႉၼႆႉ ၶႂ်ႈလႆႈၼႆၵေႃႈ မၼ်းၼၼ်ႉတိုၵ်ႉယၢတ်ႇၼမ်ႉႁႂ်ႈပၼ်ပိူၼ်ႈၵႂႃႇလႆႈ ႁဵတ်းၸိူင်ႉၼႆဢႃႈ။ ၵၢၼ်မဵဝ်းၼႆႉ မၼ်းဢမ်ႇၸႂ်ႈၵၢၼ်ၵူၼ်းလဵၼ်ႈလဵၼ်ႈလေႃႈလေႃႈႁဵတ်းလႆႈ၊ မၼ်းဢမ်ႇၸႂ်ႈၵူၼ်းတသဝသႁဵတ်းလႆႈလႄႈ ၵၢၼ်ၽြႃးဢလွင်းဝႃႈၼၼ်ႉ မၼ်းႁဵတ်းယၢပ်ႇႁဵတ်းယဵၼ်း။ ယွၼ်ႉပိူဝ်ႈဝႃႈ ၵၢၼ်ၽြႃးဢလွင်းၼႆႉ မၼ်းႁဵတ်းယၢပ်ႇယဵၼ်းလႄႈ ၽြႃးၸင်ႇပေႃႇမႃးယၢပ်ႇ ဢၼ်ဝႃႈၼၼ်ႉၼၼ်ႉ ၶေႃႈၼၼ်ႉ ႁႂ်ႈပွင်ႇၸႂ်ပၼ် သိုဝ်ႈၽႂ်သိုဝ်ႈမၼ်း။ ပေႃးၼၼ်ၵေႃႈ ၼႂ်းၼႃႈတီႈဢၼ်ၽြႃးပဵၼ်ၸဝ်ႈဝႃႈ ပုထုပႃႇတေႃး တုလပေႃး လေႃးၵသမိင်ႇ ၼႂ်းလေႃးၵလူင်ၼႆႉ ၽြႃးပဵၼ်ၸဝ်ႈပေႃႇမႃးယၢပ်ႇ ဢၼ်ဝႃႈၼႆႉ မၼ်းဢမ်ႇၸႂ်ႈသႃႇဝၵပုတ်ႉထ မၼ်းဢမ်ႇၸႂ်ႈပိတ်ႉၸေႇၵပုတ်ႉထ။ ၽြႃးပဵၼ်ၸဝ်ႈယိူင်းဢၢၼ်းဝႃႈ သမ်ႇမႃႇသမ်ႇပုတ်ႉထ ဢၼ်ဝႃႈၼၼ်ႉသေလႄႈဝႃႈ ဢၼ်ဝႃႈၼၼ်ႉၵေႃႈ ႁႂ်ႈၽြႃး တၵႃႇပီႈၼွင်ႉ ပေႃႈမႄႈၶဝ် ၸိူဝ်းယူႇတီႈဝၢၼ်ႈပုင်ႇတႆး ပွင်ႇၸႂ်သိုဝ်ႈၽႂ်သိုဝ်ႈမၼ်းသေ တွၼ်ႈၼိုင်ႈယဝ်ႉၵႂႃႇ။ ၵမ်းၼႆႉ ထႅင်ႈၶေႃႈၼိုင်ႈ ၽြႃးပဵၼ်ၸဝ်ႈသမ်ႉမႃးဝႃႈသင်လႃႇၼႆ မၼုသ်သတပႃႇဝေႃး တုလပေႃး တႃႇတေလႆႈပဵၼ်ၵူၼ်းၼႆႉ ၵိူတ်ႇႁူပ်ႉထူပ်းၺႃးၽြႃးပဵၼ်ၸဝ်ႈၼႆႉၵေႃႈ မၼ်းယၢပ်ႇၼႃႇ။ တႃႇတေလႆႈပဵၼ်ၵူၼ်း ၵိူတ်ႇႁူပ်ႉထူပ်းၺႃးၽြႃးပဵၼ်ၸဝ်ႈ ဢၼ်ဝႃႈမၼ်းယၢပ်ႇ ဢၼ်ဝႃႈၼႆႉ ႁဵတ်းသင်လႄႈမၼ်းယၢပ်ႇလႃႇၼႆ ႁဝ်းမႃးလွမ်တူၺ်း တေလႆႈတူၺ်းၽၵ်းၵၼ်တင်း ဢၵ်ႉၶၼသုတ်ႉတ။ ၵမ်းၼႆႉ ၼႂ်းဢၵ်ႉၶၼသုတ်ႉတ ဢင်ႇၵုတ်ႉတရၼိၵႃႇယ ၼဝၵၼိပႃႇတၼၼ်ႉၼႃႇ ၵႃႈတီႈၼၼ်ႈၼႄဝႆႉ လွင်ႈဢၵ်ႉၶၼသုတ်ႉတ တီႈဢၼ်ဝႃႈ ႁဵင်းၵၢတ်ႈပႅတ်ႇပိူင် ဢၼ်ဝႃႈၼႆၼၼ်ႉၼႆႉ မိူဝ်ႈပူၼ်ႉမႃး ၶၢဝ်းတၢင်း 5-6-7 ပီၼႆႉ ၸဝ်ႈၶဝ်ယၢမ်ႈမႃးႁေႃးတီႈမိူင်းယႆမီးဢႃႈ ႁဵင်းၵၢတ်ႈပႅတ်ႇပိူင်ၼႆ ႁေႃးဝႆႉဢႃႈ ပဵၼ်ၶူၺ်ႇပဵၼ်ၶႅပ်းဝႆႉမီးဢႃႈၼၼ်ႉ။ ၵႃႈတီႈၼၼ်ႈ မၼ်းယေႃႈယေႃႈတီႈသုတ်းမၼ်းၼႆႉ မိူဝ်ႈၽြႃးပဵၼ်ၸဝ်ႈပေႃႇမႃးၼႂ်းလေႃးၵၼႆႉ ပေႃးဝႃႈႁဝ်းတူၵ်းၵႂႃႇငရၢႆးဢႃႈ ၵႂႃႇပဵၼ်သတ်းဢႃႈ ၵႂႃႇပဵၼ်ၽဵတ်ႇဢႃႈ ၵႂႃႇပဵၼ်သၢင်ဢႃႇယုယၢဝ်းလူင်ၸိူဝ်းၼၼ်ႉၼႃႇ ၼႆ ဢမ်ႇႁူပ်ႉထူပ်းၽြႃးပဵၼ်ၸဝ်ႈလႆႈယဝ်ႉဢႃႈ။ ၵွပ်ႈၼၼ်လႄႈ မိူဝ်ႈၽြႃးပဵၼ်ၸဝ်ႈပေႃႇငွမ်ႈငေႃႇငရၢႆးလၢႆးၼိုင်ႈ သတ်းပႃႇ ပိၵ်ႉတႃႇမဝ်မၢင် သၢင်ဢႃႇယုယၢဝ်း သဝ်းၸွၵ်ႉလႅၼ်ၶႅၼ်ႇ ယူႇမႅၼ်ႈထပ်းၽိတ်း ၼႆ တင်းမူတ်းတင်းသဵင်ႈ ပႅတ်ႇတီႈ။ ပေႃးဝႃႈ ၽွင်းၽြႃးပဵၼ်ၸဝ်ႈ မႃးပေႃႇၼႂ်းလေႃးၵၼႆႉၼႃႇ ႁဝ်းတူၵ်းၵႂႃႇထိုင်ၼႂ်းႁဵင်းၵၢတ်ႈလူင်ပႅတ်ႇတီႈၼၼ်ႉ ပေႃးၼႆၸိုင် ဢၼ်ၼၼ်ႉပွင်ႇဝႃႈ သုၼ်ႇ ၵူၼ်းၼိုင်ႈၵေႃႉ မႃးပဵၼ်ၵူၼ်းၼႆလႄႈ ႁႂ်ႈၵိူတ်ႇႁူပ်ႉထူပ်းၺႃးၽြႃးပဵၼ်ၸဝ်ႈ ဢၼ်ဝႃႈၼၼ်ႉ မၼ်းယၢပ်ႇယၢပ်ႇယဵၼ်းယဵၼ်း ဢၼ်ဝႃႈၼၼ်ႉ ပဵၼ်ၶေႃႈၼၼ်ႉယဝ်ႉဝႃႈၼၼ်။ ၽွင်းၽြႃးပဵၼ်ၸဝ်ႈ မႃးပေႃႇလူင်ယူႇလႄႈ ႁဝ်းတူၵ်းငရၢႆးၵႂႃႇႁိုဝ် ၼႆၵေႃႈ ၵၢတ်ႈၽြႃးပဵၼ်ၸဝ်ႈယဝ်ႉ ဢမ်ႇလႆႈဝႆႈၽြႃးပဵၼ်ၸဝ်ႈ ဢမ်ႇလႆႈထွမ်ႇတြႃးထမ်းၸဝ်ႈ ဢမ်ႇလႆႈလူႇလႆႈတၢၼ်းၽြႃးပဵၼ်ၸဝ်ႈ ဢမ်ႇလႆႈႁဵတ်းၵၢၼ်ၵုသူဝ်ႇ မိူဝ်ႈၽြႃးပေႃႇ ငွမ်ႈငေႃႇငရၢႆး လၢႆးၼိုင်ႈသတ်းပႃႇ မိူဝ်ႈၽွင်းၽြႃးပဵၼ်ၸဝ်ႈ ပေႃႇမႃးၼႂ်းလေႃးၵၼႆလႄႈ ႁဝ်းသမ်ႉတၢႆၵႂႃႇပဵၼ်သတ်းလႄႈ ပဵၼ်ၸၢင်ႉၼႆလႄႈ ႁဝ်းဝႃႈပိူင်တႅၵ်ႈမၼ်း ၸၢင်ႉဝႃႈၼႆၵေႃႈ သမ်ႉမီးဢႃႇယု 70-80 ၼင်ႇၵဝ်ႇ ဢမ်ႇတၢႆလႆႈငၢႆႈငၢႆႈ။ ၽြႃးပဵၼ်ၸဝ်ႈ ယူႇသဝ်းၵႂႃႇၼႂ်းမိူင်းၵူၼ်းၼႆႉ ယူႇၵႂႃႇ 45 ပီၵူၺ်းၼႃႇ။ မိူဝ်ႈၸဝ်ႈပဵၼ်ၽြႃးယဝ်ႉၼႆႉ ယူႇသဝ်းၵႂႃႇၼႂ်းမိူင်းၵူၼ်း 45 ပီ။ သင်သမ်ႉဝႃႈ တၢႆၵႂႃႇပဵၼ်ၸၢင်ႉလူင်လႄႈ ပေႃးၼႆၵေႃႈ 45 ပီ ဢမ်ႇၵႃး သမ်ႉလႆႈယူႇသွင်သိုပ်ႇ ပေႃးၼႆၵေႃႈ 45 ပီ သွင်ၵမ်း မီးဢႃႇယု 90 ပေႃးၼႆၵေႃႈ ၸၢင်ႉၸင်ႇၵွႆႈသဵင်ႈၸၢတ်ႈၼႆၵေႃႈ ဢမ်ႇလႆႈထွမ်ႇတြႃးသင်ယဝ်ႉ။ မိူဝ်ႈပၢၼ်ပဵၼ်ၸၢင်ႉပဵၼ်မႃႉလူင်ၼၼ်ႉၵေႃႈ သမ်ႉဢမ်ႇလႆႈႁူႉၽြႃးတြႃးသင်သေမဵဝ်းယဝ်ႉ။ ၵွပ်ႈပိူဝ်ႈပဵၼ်သတ်းလႄႈ ဢမ်ႇမီးၺၢၼ်ႇႁူႉတြႃးလႆႈၼႆ။ ၽွင်းၽြႃးပဵၼ်ၸဝ်ႈ မႃးပေႃႇၼႂ်းလေႃးၵၼႆႉ ပေႃးတၢႆၵႂႃႇပဵၼ်သတ်းၼႆၵေႃႈ ၵၢတ်ႈတြႃးၽြႃးပဵၼ်ၸဝ်ႈ ၵၢတ်ႈႁူပ်ႉၽြႃးပဵၼ်ၸဝ်ႈ။ ၶေႃႈထူၼ်ႈသွင် လၢႆးၼိုင်ႈသတ်းပႃႇ ပိၵ်ႉတႃမဝ်မၢင်။ ၶေႃႈထူၼ်ႈသၢမ်မႃး ၽွင်းၽြႃးပဵၼ်ၸဝ်ႈ မႃးပေႃႇၼႂ်းလေႃးၵၼႆႉလႄႈ သမ်ႉတၢႆၵႂႃႇပဵၼ်ပိၵ်ႉတႃ ပဵၼ်ၽဵတ်ႇဢႃႈ။ ပဵၼ်ပိၵ်ႉတႃ ယူႇသဝ်းလူင်ၼႂ်းလေႃးၵၼႆႉ ပေႃးၼႆၵေႃႈ မႃးထွမ်ႇတြႃးသင်လႆႈဢႃႈ ဢမ်ႇႁူႉၽြႃးတြႃးသင် ၵုမ်ႇယၢပ်ႇယၢပ်ႇ တၢင်းၵိၼ်တၢင်းၼွၼ်းၼႆလႄႈ ၶၢၼ်ၸႂ်လူင် တႃႇသေႇတႃႇပၢၼ်ၼၼ်ႉ ပေႃးၼႆၸိုင် ဢၼ်ၼၼ်ႉ ၼၼ်ႉၵေႃႈ ၵၢတ်ႈထႅင်ႈယဝ်ႉဢႃႈ။ ပိူၼ်ႈဝႃႈ ၽြႃးဢိူဝ်ႈၼႆၵေႃႈ ဢမ်ႇႁူႉလႆႈ၊ ပိူၼ်ႈဝႃႈ လူဝ်ႇဝႆႈၽြႃးၼႆၵေႃႈ ဢမ်ႇမေႃဝႆႈ၊ ထွမ်ႇတြႃးၼႆၵေႃႈ ဢမ်ႇႁူႉ၊ လူႇတၢၼ်းၶဝ်ႈသွမ်းၽၵ်းသွမ်း ၽြႃးပဵၼ်ၸဝ်ႈ၊ လူႇတၢၼ်းၶဝ်ႈသွမ်းတြႃး သင်ႇၶႃႇၸဝ်ႈၶဝ်ဢိူဝ်ႈ၊ လူဝ်ႇထွမ်ႇတြႃးဢိူဝ်ႈၼႆၵေႃႈ ဢမ်ႇႁူႉသင်သေမဵဝ်းယဝ်ႉ၊ ပေႃးဝႃႈ ၵႂႃႇပဵၼ်ပိၵ်ႉတႃႇ ဢၼ်ဝႃႈၼႆၼၼ်ႉၵေႃႈ ၵွပ်ႈၼၼ်လႄႈ ၽွင်းၽြႃးပဵၼ်ၸဝ်ႈ မႃးပဵၼ်ယူႇၼႂ်းလေႃးၵၼႆႉ လႆႈတၢႆၵႂႃႇပဵၼ်ပိၵ်ႉတႃႇၼႆၵေႃႈ ၵၢတ်ႈၽြႃးတြႃးသင်ႇၶႃႇထႅင်ႈ။ ပေႃးဝႃႈ ၵၢတ်ႈၽြႃးတြႃးသင်ႇၶႃႇၵေႃႈ ၵၢတ်ႈၵၢၼ်လီၵုသူဝ်ႇ၊ ပေႃးၵၢတ်ႈၵၢၼ်လီၵုသူဝ်ႇၵေႃႈ ၵၢတ်ႈမိူင်းၵူၼ်းမိူင်းၽီ မိူင်းၼိပ်ႉပၢၼ်ႇ မႃးၶႅၼ်းၵႆၼႃႇယဝ်ႉဢႃႈ။ ပေႃးပဵၼ်ၼၼ်ၵေႃႈ ၶေႃႈထူၼ်ႈသၢမ် ပေႃးဝႃႈလႆႈတၢႆၵႂႃႇပဵၼ်ၽဵတ်ႇၵေႃႈ ၵၢတ်ႈ ဢမ်ႇမႃးမီးသုၼ်ႇပဵၼ်ၵူၼ်းဢေႃႈ။ ထႅင်ႈၶေႃႈထူၼ်ႈသီႇ သၢင်ႈဢႃႇယုယၢဝ်း။ ပဵၼ်တႄႉပဵၼ်ၶုၼ်သၢင်ႈယူႇ သမ်ႉပဵၼ်ၵႂႃႇဢႃႇယုယၢဝ်း မိူၼ်ၸိူင်ႉမိူင်းဢရူႇပႃႉ မိူင်းဢသၺ်ႇၺသႃႇရႃႇၼႆ သၢင်ႈၸိူဝ်းၼၼ်ႉ ဢမ်ႇမီးသုၼ်ႇထွမ်ႇတြႃး ဢမ်ႇႁူႉၽြႃးတြႃးသင် သၢင်ႈၸိူဝ်းၼၼ်ႉ။ သၢင်ႈဢၼ်ဢမ်ႇႁူႉလွင်ႈၽြႃးတြႃးသင်ၸိူဝ်းၼၼ်ႉၵေႃႈ မၼ်းမီးဢႃႈ၊ လႄႈ သၢင်ႈဢၼ်ႁူႉလွင်ႈၽြႃးတြႃးၵေႃႈ သမ်ႉမီးဢႃႈ။ ပေႃးဝႃႈ ၽွင်းၽြႃးပဵၼ်ၸဝ်ႈ မႃးပေႃႇၼႂ်းလေႃးၵလႄႈ ပဵၼ်သၢင်ႈၸႃႉ ဢၼ်ႁူႉၸၵ်းၽြႃးလႆႈၼၼ်ႉတႄႉၵေႃႈ ဢမ်ႇႁၢႆႉၸႃႉ။ သင်ၸိူဝ်ႉဝႃႈ သမ်ႉၵႂႃႇပဵၼ်သၢင်ႈၸႃႉ ဢၼ်ဢမ်ႇႁူႉၸၵ်းၽြႃး ဢၼ်ဢမ်ႇႁူႉၸၵ်းတြႃး ဢၼ်ဢမ်ႇႁူႉၸၵ်းသင်ႇၶႃႇၼႆၼၼ်ႉၵေႃႈ လုတ်ႈထႅင်ႈယဝ်ႉဝႃႈ ဢမ်ႇမီးသုၼ်ႇမႃးထွမ်ႇတြႃးလႆႈ၊ ဢမ်ႇမီးသုၼ်ႇမႃးဝႆႈၽြႃးလႆႈ။ ပေႃးဢမ်ႇမီးသုၼ်ႇထွမ်ႇတြႃးၵေႃႈ ဢမ်ႇလႆႈတၢင်းႁူႉ၊ ပေႃးဢမ်ႇလႆႈတၢင်းႁူႉၵေႃႈ ဢၼ်လႂ်ၽိတ်းဢၼ်လႂ်ၵေႃႈ ဢမ်ႇမေႃဝႄႈ၊ ဢၼ်လႂ်ထုၵ်ႇၵေႃႈ ဢမ်ႇမေႃႁဵတ်း၊ ႁဵတ်းၸိူင်ႉၼႆဢၼ်ၼၼ်ႉ။ ပေႃးၼၼ်ၵေႃႈ ၶေႃႈထူၼ်ႈသီႇ။ ထႅင်ႈၶေႃႈထူၼ်ႈႁႃႈမႃး ၽွင်းၽြႃးပဵၼ်ၸဝ်ႈ မႃးပေႃႇၼႂ်းလေႃးၵၼၼ်ႉလႄႈ သမ်ႉၵႂႃႇတူၵ်းမႅၼ်ႈ ပဵၼ်ပႄႉမိူင်းလူင်မဵဝ်းၼၼ်ႉၼႃႇ။ ၽြႃးပဵၼ်ၸဝ်ႈ မႃးပေႃႇလူင်ၼႂ်းလေႃးၵၼၼ်ႉလႄႈ ပေႃႇတႄႉပေႃႇယူႇ ပဵၼ်ၵူၼ်းယူႇ ၵိူတ်ႇႁူပ်ႉထူပ်းၺႃးၽၵ်းၵၼ်ပၢၼ်ၽြႃးယူႇ။ ၵူၺ်းၵႃႈ ၽြႃးမီးၵႃႈလႂ်ၵေႃႈ ဢမ်ႇႁူႉ၊ တြႃးမီးၵႃႈလႂ်ၵေႃႈ ဢမ်ႇႁူႉ၊ သင်ႇၶႃႇမီးတီႈလႂ်ၵေႃႈ ဢမ်ႇႁူႉ။ ၵုမ်ႇယူႇၸွမ်းႁူဝ်ႁူၺ်ႈႁၢဝ်းလွႆသေ ၶွၵ်ႈလိၼ်မိူင်းဢၼ်လႄႈ ၽုၵ်ႇၵိၼ်ၽုၵ်ႇယမ်ႉလူင် ၸွမ်းသူၼ်ၸွမ်းႁႆႈၸွမ်းၼႃးႁဝ်းၸိူဝ်းၼၼ်ႉ ပေႃးၼႆၸိုင် ဢၼ်ၼၼ်ႉၵေႃႈ လုတ်ႈထႅင်ႈ သဝ်းသွၵ်ႈလႅၼ်ၶႅၼ်ႇ။ ၵမ်းၼႆႉ ၵိူတ်ႇပဵၼ်ၵူၼ်းယဝ်ႉ ထႅင်ႈၶေႃႈထူၼ်ႈႁူၵ်းမႃး သမ်ႉယုမ်ႇမႅၼ်ႈထမ်းၽိတ်းဝႃႈ။ ပေႃးယုမ်ႇမႅၼ်ႈထမ်းၽိတ်း ပဵၼ်ၵူၼ်းလႄႈ ပဵၼ်ၵူၼ်း ၵူဝ်ထူပ်းထူပ်းၺႃးၽြႃးပဵၼ်ၸဝ်ႈယူႇ ထူပ်းၺႃးပၢၼ်ၽြႃးပဵၼ်ၸဝ်ႈယူႇ ၽြႃးပေႃႇမႃးၼႂ်းလေႃးၵၼႆႉၵေႃႈ ၺႃးၵၼ်ယူႇတင်းၽြႃး။ ၵူၺ်းၵႃႈ သမ်ႉယွမ်းႁပ်ႉဝႃႇတၽြႃးပဵၼ်ၸဝ်ႈ သမ်ႉၵႂႃႇယုမ်ႇမႅၼ်ႈထမ်းဢၼ်ၽိတ်းဢၼ်ပိူင်ႈလူင်ၼၼ်ႉ ပေႃးၼႆၵေႃႈ ဢၼ်ၼၼ်ႉၵေႃႈ ၵႂႃႇထႅင်ႈၵမ်းၼိုင်ႈ။ မၼုသတ္တၽႃႇဝ တူၼ်ႇလပ ၼင်ႇၵဝ်ႇယဝ်ႉၼၼ်ႉၵေႃႈ ယၢပ်ႇယၢပ်ႇယဵၼ်းယဵၼ်း။ ထိုင်တီႈဝႃႈ ထႅင်ႈၶေႃႈၼိုင်ႈ ၶေႃႈထူၼ်ႈၸဵတ်း ၵိူတ်ႇတႄႉၵိူတ်ႇ ႁူပ်ႉထူပ်းၺႃးပၢၼ်ၽြႃးပဵၼ်ၸဝ်ႈယူႇ၊ ၽြႃးၵေႃႈ ပေႃႇမႃးၼႂ်းလေႃးၵၼႆႉယူႇ။ ၵူၺ်းၵႃႈ ၸဝ်ႈၵဝ်ႇသမ်ႉ ဢမ်ႇမီးၺၢၼ်ႇ ဢမ်ႇမီးတၢင်းႁူႉ၊ ၵိူတ်ႇမႃးပဵၼ်ၵူၼ်းၵေႃႈ တေႃႈတႄႉဝႃႈ လၵ်ႉၶၼႃႇၵူၼ်း ဢွၼ်ႇၸေးလႄႈ ၵႃႈၼႃႈၼိုင်ႈၵူၺ်း၊ ၺၢၼ်ႇတၢင်းႁူႉသမ်ႉ ၼူၵ်ႇၼႃၼိုၵ်းတၼ်ဝႃႈ။ မိူဝ်ႈၵႆႈ ၸဝ်ႈၶဝ်မႃးၸွမ်းတၢင်း တိုၵ်ႉႁၼ်ႁူဝ်ၵေႃႉၼႆႉ တီႈႁိမ်းၵွတ်ႇတၢင်းၼၼ်ႉ၊ ပေႃးပိူၼ်ႈမႃးၼႆ ဢဝ်မၢၵ်ႇႁူဝ်ယိုၼ်ႈႁေ တုင်းယွၼ်းတၢင်းၵိၼ်ပိူၼ်ႈ၊ ဢမ်ႇႁူႉၵႂၢမ်းၽီၵႂၢမ်းၵူၼ်းသင်၊ ဢမ်ႇမီးတၢင်းဢွၵ်းဢေႃလႅတ်းၽၢႆႇသင်ႁေမဵဝ်းယဝ်ႉ။ တႃၵေႃႈ လိူမ်ႈသိုင်ႈႁိုင်ႁေ ႁၢင်ႈထႅၼ်ႈၶိုၼ်ႈၽႃႉၶိုၼ်ႈမွၵ်ႇၵႂႃႇႁင်းမၼ်းထႅင်ႈတႃၼိုင်ႈ လႄႈ ႁၼ်ပိူၼ်ႈႁိုဝ် ဢမ်ႇႁၼ်ပိူၼ်ႈႁိုဝ်ၵေႃႈ ႁဝ်းဢမ်ႇႁူႉ။ ပေႃးပဵၼ်ၼၼ်ၸိူင်ႉၼၼ် ပေႃးဝႃႈၵူၼ်းၼႆႉ ပေႃးၽႅဝ်ၵႂႃႇၸိူင်ႉၼၼ်ၼႆၵေႃႈ လၵ်ႉၶၼႃႇၵူၼ်းမၼ်း တေႃႇတေၸေးယူႇ၊ ၵူၺ်းၵႃႈ တၢင်းႁူႉဢမ်ႇမႃးယဝ်ႉလႄႈ ၼၼ်ႉၵေႃႈ ၵၢတ်ႇၽြႃးယဝ်ႉ။ ပိူၼ်ႈဝႃႈၽြႃးၼႆၵေႃႈ ဢမ်ႇမေႃဝႆႈ၊ ပိူၼ်ႈဝႃႈတြႃးၼႆၵေႃႈ ဢမ်ႇမေႃထွမ်ႇ၊ ပိူၼ်ႈဝႃႈသင်ႇၶႃႇၼႆၵေႃႈ ဢမ်ႇႁူႉ ဢမ်ႇတွၼ်ႉမေႃၶုပ်ႉမေႃဝႆႈ ဢမ်ႇတွၼ်ႉမေႃလူႇမေႃတၢၼ်း။ ပေႃးဢမ်ႇမေႃႁဵတ်းၵၢၼ်ၽြႃးတြႃးသင်ႇၶႃႇၼႆၵေႃႈ ၵၢၼ်လီဢၼ်ဝႃႈၼၼ်ႉ ၵႆဝႃႈၵႆဢႃႈ။ ပေႃးဝႃႈၵႆၵၢၼ်လီၵေႃႈ တၢင်းၵႂႃႇဢၼ်တေၵႂႃႇထႅင်ႈ ၼႂ်းၶၢဝ်းတၢင်းသမ်ႇသရႃႇၼၼ်ႉ ဝႃႈၼႆ ၸၢင်ႈၵႂႃႇႁုၵ်းႁုၵ်းႁၢႆႁၢႆ ပဵၼ်ၸိူင်ႉၼၼ်ၼႃႇ။ ယွၼ်ႉၼၼ်လႄႈ မၼုသ်သတၽႃႇဝေႃး တူၼ်ႇလၽေႃး ပဵၼ်ၵူၼ်းဢၼ်ဝႃႈၼႆႉ မၼ်းလႆႈယၢပ်ႇ၊ ပဵၼ်ၵူၼ်းဢၼ်မႃးၵိူတ်ႇႁူပ်ႉထူပ်းၺႃးသႃႇသၼႃႇၼႆႉ မၼ်းလႆႈယၢပ်ႇလႆႈယဵၼ်း ဢၼ်ဝႃႈၼႆႉ ၶေႃႈၼၼ်ႉ ၶေႃႈထူၼ်ႈ 7။ ၵမ်းၼႆႉ ၶေႃႈထူၼ်ႈ 8 ပဵၼ်ၵူၼ်းတႄႉ ပဵၼ်ၵူၼ်းယဝ်ႉ လႅၵ်ႈလႅမ်လႅတ်းသႅဝ်းယူႇ မီးၺၢၼ်ႇတၢင်းႁူႉယူႇ ၺၢၼ်ႇၵေႃႈ ဝႆးၽၢႆၵႃႈပဵၼ်ယဝ်ႉ ၵူၺ်းၵႃႈ သမ်ႉဢမ်ႇၵိူတ်ႇႁူပ်ႉထူပ်းၺႃး ပၢၼ်ၽြႃးပဵၼ်ၸဝ်ႈ ဢမ်ႇၵိူတ်ႇႁူပ်ႉထူပ်းၺႃးၵူၼ်းႁူႉ ၵူၼ်းဢၼ်မီးတၢင်းႁူႉ တေမေႃသင်ႇသွၼ်ပွၼ်ႈဢွႆႇပိူၼ်ႈၼၼ်ႉ ဢမ်ႇပေႃႇမႃးၼႂ်းလေႃးၵ။ ပေႃးလၢတ်ႈလွင်ႈၼႆႉၼႆ ႁဝ်းမႃးၶွၵ်ႈတူၺ်းၶိုၼ်း ပိုၼ်းၽြႃးပဵၼ်ၸဝ်ႈ ပဵၼ်ၽြႃးမႃး မိူဝ်ႈၸဝ်ႈပဵၼ်ၽြႃးယဝ်ႉ တေဢၢင်ႈၵႂႃႇႁေႃးတြႃးပၼ်ၽႂ်လႃႇၼႆ ဢႃႇလႃႇရ တင်းဢုတၵ ရသေ့လူင်သွင်ၵေႃႉ ၶုၼ်သၢင်မႃးတွင်းပၢၼ်ႇ ႁႂ်ႈၽြႃးပဵၼ်ၸဝ်ႈႁေႃးတြႃးၼႆ ပေႃးၼၼ်ၵေႃႈ ႁေႃးၵေႃႈႁေႃးလႄႈၼႆ ဢၢင်ႈတေၵႂႃႇႁေႃးယဝ်ႉ။ ၽိူဝ်ႇဢၢင်ႈတေၵႂႃႇႁေႃးၼႆ ဢၢင်ႈၵႂႃႇႁေႃးပၼ်ၽႂ်လႃႇၼႆ ဢၢင်ႈၵႂႃႇႁေႃးပၼ် ဢႃႇလႃႇရ ဢုတၵၼႆ မီးသထေး ရသေ့သွင်ၵေႃႉ။ ၽိူဝ်ႇထိုင်တီႈ တႅပ်းတတ်းဝႃႈ ဢၢင်ႈတေၵႂႃႇႁေႃးပၼ်ၶဝ်ယဝ်ႉၼႆ ၽိူဝ်ႇလွမ်တူၺ်းၶဝ် သမ်ႉပေႃးဢမ်ႇမီးၼႂ်းမိူင်းၵူၼ်းၼႆ ၵေႃႉၸႃႇႁႃသဵင်ႈၵၢမ်ႇၵႂႃႇ မိူဝ်ႈပူၼ်ႉမႃး မိူဝ်ႈဝႃးမိူဝ်ႈသိုၼ်း ထႅင်ႈၵေႃႉသမ်ႉ ၶဝ်ႈတင်း 7 ဝၼ်းဝႃႈ။ ၶဝ်ၸိူဝ်းၼၼ်ႉ ပဵၼ်ၵူၼ်းမီးၺၢၼ်ႇၽၢႆတႄႉတႄႉဝႃႈဝႃႈယဝ်ႉ ၵူၺ်းၵႃႈ ဢမ်ႇလႆႈႁူပ်ႉထူပ်းၽြႃးပဵၼ်ၸဝ်ႈၵႂႃႇ။ ၽြႃးဢလွင်းၼႆႉ ၶဝ်ထူပ်းၵႂႃႇ လႆႈႁၼ်ၵႂႃႇယူႇ မိူဝ်ႈၽြႃးၸဝ်ႈသိတ်ႉထၢတ်ႈ တိုၵ်ႉၵျၢင်ႉတိုၵ်ႉၵမ် ဢမ်ႇပႆႇပဵၼ်ၽြႃးၼႆႉ ၶဝ်လႆႈႁၼ်ၼႆႉ။ ၵူၺ်းၵႃႈ ၽိူဝ်ႇၸဝ်ႈပဵၼ်ၽြႃးယဝ်ႉၼႆတႄႉ ဢမ်ႇလႆႈႁၼ်ဢီႈလႄႈ ၶဝ်တၢႆၵႂႃႇပဵၼ်ၸဝ်ႈတဵမ်ၸဵဝ်းၼႆႉ။ ပေႃးပဵၼ်ၼၼ်ၵေႃႈ ၵူၼ်းဢၼ်လႆႈၵိူတ်ႇၺႃးမႅၼ်ႈၼွၵ်ႈသႃႇသၼႃႇၸိူဝ်းၼၼ်ႉၵေႃႈ ပဵၼ်ၵူၼ်းသေတႃႉၵေႃႈ ဢမ်ႇလႆႈတၢင်းႁူႉၵႂႃႇလႄႈ ဢမ်ႇမီးတြႃးၸၼ်ႉသုင် ဢမ်ႇလႆႈထူပ်းၽြႃးပဵၼ်ၸဝ်ႈ။ ပေႃးဢမ်ႇလႆႈထူပ်းၽြႃးပဵၼ်ၸဝ်ႈၵေႃႈ ဢမ်ႇလႆႈထွမ်ႇတြႃး၊ ပေႃးဢမ်ႇလႆႈထွမ်ႇတြႃးၵေႃႈ ၵၢတ်ႈတၢင်းႁူႉ။ ပေႃးဝႃႈၵၢတ်ႈတၢင်းႁူႉၼႆၵေႃႈ မဵဝ်းၽိတ်းသမ်ႉထၢင်ႇထုၵ်ႇ မဵဝ်းထုၵ်ႇသမ်ႉထၢင်ႇၽိတ်း၊ မဵဝ်းၽိတ်းဢမ်ႇႁူႉ မဵဝ်းထုၵ်ႇဢမ်ႇႁူႉလႄႈ ႁဵတ်းႁေႃးလူင်းၵႂႃႇ ၵႃႈဝႃႈၵႃႈပဵၼ် ၵေႃႇဝူတ်ႈၵေႃႇၵၢမ်ႇၵႂႃႇထႅင်ႈ။ ပေႃးပဵၼ်ၼၼ်မႃး ပေႃးၼႆ ၵူၼ်းၼိုင်ႈၵေႃႉၼႆႉ မၼ်းႁၢင်ႈၸႃႉတႃလိူင်ၼႃႇယဝ်ႉ မၼ်းၶႅမ်ႉလႅပ်ႈ။ ယွၼ်ႉၼၼ်လႄႈ ဢၼ်ၽြႃးပဵၼ်ၸဝ်ႈဝႃႈ မၼုသ်သတၽႃႇဝေႃး တူၼ်ႇလၽေႃး တႃႇတေပဵၼ်ၵူၼ်းမႃး ၵိူတ်ႇထူပ်းထူပ်းၺႃးသႃႇသၼႃႇၽြႃးပဵၼ်ၸဝ်ႈၼိုင်ႈၵေႃႉ ဝႃႈၼႆၵေႃႈ မၼ်းယၢပ်ႇၼႃႇၼႆ။ ပေႃးၼၼ် ႁဝ်းၸိူဝ်းၼႆႉ ထူပ်းၺႃးယဝ်ႉ မိူဝ်ႈလဵဝ်ၼႆႉ သႃႇသၼႃႇၽြႃးပဵၼ်ၸဝ်ႈ ၸဝ်ႈၵေႃးတမပုတ်ႉထ ပူၼ်ႉၵႂႃႇၶၢဝ်းတၢင်း 2557 ယဝ်ႉ။ ပူၼ်ႉယဝ်ႉသေတႃႉၵေႃႈ တြႃးဢၼ်မၼ်းၸဝ်ႈႁေႃးဝႆႉၸိူဝ်းၼၼ်ႉၼႃႇ တိုၵ်ႉမီး ၼႂ်းလိၵ်ႈၼႂ်းလၢႆး ၼႂ်းပိတၵသၢမ်ၵွင် မီးဝႆႉတဵမ်တဵမ်ထူၼ်ႈထူၼ်ႈၼေႃႈ။ ၽၢႆႇပႃႇလိ ၽၢႆႇပႃႇလိ တဵမ်တဵမ်ထူၼ်ႈၼႆႉ ဢမ်ႇၵႃး ၼႂ်းၽၢႆႇတႆးၵေႃႈ ၸဝ်ႈၶဝ်တိုၵ်ႉၶတ်းၸႂ်ဢွၼ်ၵၼ် ၶိုင်ပိၼ်ႇႁႂ်ႈပဵၼ်ၽၢႆႇတႆးႁဝ်း တႅတ်ႈတႅတ်ႈၼႅတ်ႈၼႅတ်ႈ ႁႂ်ႈပေႃးႁူႉထိုင်တီႈပွင်ႇမၼ်း လီလီငၢမ်းငၢမ်း မိူဝ်ႈလဵဝ်ၼႆႉ။ ဢၼ်ၼႆႉၵေႃႈ ပႃးၸဵမ်ၸဝ်ႈၶူးသီရိထမ်ႇမ ဢၼ်ယူႇတီႈ မိူင်းဝၢၼ်ႈပုင်ႇ မိူင်းယႆ တၵႃႇၶဝ်ၼႆႉ ဢၼ်တေလႆႈႁူမ်ႈမိုဝ်းၵၼ် ႁူမ်ႈၵၼ်ႁဵတ်းၵၢၼ်သၢင်ႈပွင်ၵၢၼ်ၵႂႃႇၸိူဝ်းၼၼ်ႉ။ ဢၼ်ၼၼ်ႉ ထမ်ႇမၸိူဝ်းၼၼ်ႉ မၼ်းတိုၵ်ႉၵိုတ်းယူႇၼႆ ပွင်ႇဝႃႈ ႁဝ်းၵိူတ်ႇႁူပ်ႉထူပ်းၺႃး သႃႇသၼႃႇၽြႃးပဵၼ်ၸဝ်ႈၼႆႉ ဢမ်ႇမီးတီႈလဵၵ်ႉၸႂ်။ ပေႃးၼၼ်ၵေႃႈ ဢၼ်ႁဝ်းလူဝ်ႇၵျၢင်ႉလူဝ်ႇၵမ် သိၼ်ႁႃႈသဵၼ်ႈၵေႃႈ ၵမ်လႆႈ၊ သိၼ်ပႅတ်ႇသဵၼ်ႈၵေႃႈ ၵျၢင်ႉၵမ်လႆႈ၊ ၽႃႇဝၼႃႇ ဢၼ်ပိူၼ်ႈဝႃႈ သမထၽႃႇဝၼႃႇၵေႃႈ ၵျၢင်ႉၵမ်လႆႈ၊ ဢၼ်ပိူၼ်ႈဝႃႈ ဝိပသ်သၼႃႇၽႃႇဝၼႃႇ ဝႃႈၼၼ်ၵေႃႈ ၵျၢင်ႉၵမ်လႆႈ။ ဢၼ်ဝႃႈၼႆႉ ယုမ်ႇယုမ်ႇႁတ်းႁတ်းၵမ်းလဵဝ်။ ပေႃးၼၼ်ၵေႃႈ ၶေႃႈထူၼ်ႈသွင် ဢၼ်ဝႃႈ လႆႈယၢပ်ႇၼႃႇ ဢၼ်ၽြႃးပဵၼ်ၸဝ်ႈဝႃႈ ၼႂ်းလေႃးၵၼႆႉ ႁႂ်ႈပဵၼ်ၵူၼ်းၵိူတ်ႇႁူပ်ႉထူပ်းၺႃး သႃႇသၼႃႇၽြႃးပဵၼ်ၸဝ်ႈ ဢၼ်ဝႃႈၼၼ်ႉ မၼ်းလႆႈယၢပ်ႇၼႆ ၶေႃႈထူၼ်ႈသွင်။ ၶေႃႈထူၼ်ႈၼိုင်ႈ မိူဝ်ႈၵႆႈတႃႇၽြႃးပဵၼ်ၸဝ်ႈ သမ်ႇမႃႇသမ်ႇပုတ်ႉထ တေပေႃႇမႃးၼႂ်းလေႃးၵၼႆႉ မၼ်းလႆႈယၢပ်ႇ ဢၼ်ဝႃႈၼၼ်ႉ ယဝ်ႉၵႂႃႇသေယဝ်ႉ။ ပေႃးၼၼ်ၵေႃႈ ၶေႃႈထူၼ်ႈသၢမ်မႃး တုလၽ သတ်ႉထႃႇ သမ်ႇပတိ ဝႃႈ ပဵၼ်ၵူၼ်းမႃးယဝ်ႉ ၵိူတ်ႇႁူပ်ႉထူပ်းၺႃးသႃႇသၼႃႇယဝ်ႉ ထူပ်းၺႃးသႃႇသၼႃႇၽြႃးပဵၼ်ၸဝ်ႈယူႇယဝ်ႉ ၵူၺ်းၵႃႈ ႁႂ်ႈသတ်ႉထႃႇတြႃးမီးတဵမ်တဵမ်ထူၼ်ႈထူၼ်ႈ ဢၼ်ဝႃႈၼႆႉ မၼ်းယၢပ်ႇ။ သတ်ႉထႃႇဢၼ်ဝႃႈၼႆႉ ပဵၼ်ၼမ်ႉၸႂ်ဢွၼ်ႇၵူၼ်းႁဝ်းမဵဝ်းၼိုင်ႈ တၢင်းယုမ်ႇယမ်ဢႃႈ။ ၵၢၼ်လီၼႆႉ လူဝ်ႇႁဵတ်းဢေႃႈ၊ ႁႅမ်ပိူၼ်ႈတၢႆၼႆႉ ဢမ်ႇလီ၊ လၵ်ႉၶူဝ်းၶွင်ပိူၼ်ႈၼႆႉ ဢမ်ႇလီ၊ ၽိတ်းၵႃႇမေႇသုၼႆႉ ဢမ်ႇလီ။ ပေႃးယုမ်ႇယမ်ၸိူဝ်းၼႆႉ ပေႃးၼႆၸိုင် ဢၼ်ၼၼ်ႉပဵၼ်သတ်ႉထႃႇယဝ်ႉ။ ႁဵတ်းၵၢၼ်လူႇၵၢၼ်တၢၼ်းၼႆႉ ပဵၼ်ၵၢၼ်လီဢေႃႈ။ ၵမ်သိၼ်ႁႃႈသဵၼ်ႈ မၼ်ႈမၼ်ႈၵိုမ်းၵိုမ်းၼႆႉ ပဵၼ်ၵၢၼ်လီဢေႃႈ။ ၵမ်သိၼ်ပႅတ်ႇသဵၼ်ႈ မၼ်ႈမၼ်ႈၵိုမ်းၵိုမ်းၼႆႉ ပဵၼ်ၵၢၼ်လီဢေႃႈ ၼႆ ပေႃးယုမ်ႇၸိူင်ႉၼႆ ပေႃးၼႆၸိုင် သတ်ႉထႃႇ။ ႁဵတ်းၵၢၼ်တႃႇၼတၢင်းလူႇၼႆႉ မၼ်းထွတ်ႈမၼ်းမျၢတ်ႈဢေႃႈ။ ပေႃးဝႃႈႁဝ်းႁဵတ်းၵၢၼ်တႃႇၼတၢင်းလူႇၼႆႉ မၼ်းၸၢင်ႈလူတ်းထွႆလႆႈပႅတ်ႈၸႂ် ဢုပႃႇတၢၼ်ႇႁဝ်း ဢၼ်ႁဝ်းဢွႆႇႁွႆႈၼိူဝ်ၸေးၸိမ်ႇၶူဝ်းၶွင်ႁဝ်းၼၼ်ႉဢေႃႈ။ ပေႃးႁဝ်းဢမ်ႇလူႇဢမ်ႇတၢၼ်းလႆႈၼႆ ၸႂ်တိတ်းၸႂ်ႁွႆႈၶူဝ်းၶွင်ႁဝ်းယူႇၼၼ်ႉ ပေႃးၼႆၸိုင် ဢၼ်ၼၼ်ႉမၼ်းၸၢင်ႈပႃးႁဝ်းတုၵ်ႉၶ ၼႂ်းၶၢဝ်းတၢင်းသမ်ႇသရႃႇဢေႃႈ။ ပေႃးပွင်ႇၸႂ်ၸိူင်ႉၼႆၵေႃႈ ပဵၼ်သတ်ႉထႃႇ။ ၽြႃးၼႆႉ ပဵၼ်ၽူႈဢၼ်ထွတ်ႈဢၼ်မျၢတ်ႈသေပိူၼ်ႈၼႂ်းလေႃးၵၼႆႉ၊ တြႃးၼႆႉ ပဵၼ်ၽူႈဢၼ်ထွတ်ႈဢၼ်မျၢတ်ႈသေပိူၼ်ႈၼႂ်း သင်ႇၶႃႇၼႆႉ ပဵၼ်တီႈလူႇတီႈဝႆႈ ဢၼ်ထွတ်ႈဢၼ်မျၢတ်ႈသေပိူၼ်ႈဢေႃႈ ၼႆ ပေႃးယုမ်ႇယမ်ၼင်ႇၼႆၵေႃႈ ပဵၼ်သတ်ႉထႃႇ။ သတ်ႉထႃႇၶေႃႈၼၼ်ႉ ဢၼ်ၼႆႉၵေႃႈ ဢမ်ႇလႃႈလီမီးဝႃႈ။ ႁႂ်ႈသတ်ႉထႃႇတြႃးမီးမႃးၼႆႉ သမ်ႉလူဝ်ႇသင်လႃႇၼႆ လူဝ်ႇတၢင်းႁူႉဢႃႈ။ ပေႃးႁဝ်းဢမ်ႇၵႆႉထွမ်ႇၵႆႉငိၼ်း တၢင်းႁူႉၼမ်တၢင်းႁၼ်ၵႂၢင်ႈ တီႈၼၼ်ႈတီႈၼႆႈ ပေႃးၼႆၵေႃႈ သတ်ႉထႃႇႁဝ်းၵေႃႈ ဢမ်ႇၸိုၼ်ႈသႂ်လႆႈၵႃႈႁိုဝ်။ ပေႃးဝႃႈႁဝ်းၵႆႉလဵပ်ႈႁဵၼ်း တၢင်းႁူႉၼမ်တၢင်းႁၼ်ၵႂၢင်ႈ တီႈၼၼ်ႈတီႈၼႆႈ တြႃးႁူဝ်ၼၼ်ႉဝႃႈၼၼ်ၼႆ တြႃးႁူဝ်ၼႆႉဝႃႈၼႆ ၸဝ်ႈပႃးၼႆႉ မႃးႁေႃးၵႂႃႇၸိူင်ႉၼႆ ၸဝ်ႈပႃးၼၼ်ႉ မႃးႁေႃးၵႂႃႇၸိူင်ႉၼၼ်ၼႆ ၼႆ ပေႃးႁဝ်းၵႆႉလဵပ်ႈႁဵၼ်း ၵႆႉထွမ်ႇ ၵႆႉငိၼ်း ၵႆႉလူလိၵ်ႈလူလၢႆးၸိူဝ်းၼႆႉၵေႃႈ သတ်ႉထႃႇတြႃးႁဝ်းၼၼ်ႉ ၸၢင်ႈယႂ်ႇၵႂၢင်ႈမႃး ၸၢင်ႈၸိုၼ်ႈသႂ်မႃးလိူဝ်ၵဝ်ႇ ႁဵတ်းၸိူင်ႉၼႆၼၼ်ႉ လႄႈ သတ်ႉထႃႇတြႃးၶေႃႈၼၼ်ႉ မၼ်းၼမ်လွင်ႈယႂ်ႇ တႃႇၵူၼ်းၼိုင်ႈၵေႃႉ တႄႉတႄႉဝႃႈဝႃႈ။ သတ်ႉထႃႇတြႃးဢၼ်ဝႃႈၼၼ်ႉ ပေႃးဝႃႈ မီးၼႆၵေႃႈ မၼ်းမိူၼ်ၸိူင်ႉၵူၼ်းမိုဝ်းပုတ်းလူင်ၼၼ်ႉယဝ်ႉ။ သတ်ႉထႃႇႁထမ်ႇ ၽြႃးပဵၼ်ၸဝ်ႈ ၸဝ်ႈဢထႃႇၶရႃႇၶဝ်ၸဝ်ႈဝႃႈ သတ်ႉထႃႇတြႃးဢၼ်ဝႃႈၼႆႉ ႁထမ်ႇ မၼ်းမိူၼ်ၵၼ်တင်းမိုဝ်း။ ႁဝ်းပဵၼ်ၵူၼ်းၼႆႉ ယူႇလူင်ၼႂ်းလေႃးၵၼႆႉ ပေႃးႁဝ်းမီးမိုဝ်းၼႆ ႁဝ်းၶႂ်ႈၵိၼ်သင်ၵေႃႈ ဢဝ်ၵိၼ်လႆႈ၊ ႁဝ်းၶႂ်ႈလႆႈသင်ၵေႃႈ ၸၵ်းဢဝ်လႆႈ၊ ႁဝ်းဢမ်ႇၶႂ်ႈလႆႈသင်ၵေႃႈ ဢဝ်ဝိုတ်ႉပႅတ်ႈလႆႈ။ ႁဝ်းၶူမ်းမိူဝ်ႈၼႆႉၵေႃႈ ယၢႆးလႆႈ ပဵၼ်ဝႆႉၸိူင်ႉၼၼ်ၼႆႉ မိုဝ်းႁဝ်းၼႆႉ ၶဝ်ႈတၢင်းတိုဝ်းလီၼႃႇ။ ၵမ်းၼႆႉ ၵူၼ်းႁဝ်းၼိုင်ႈၵေႃႉၼႆႉ ပေႃးဢမ်ႇမီးမိုဝ်းယဝ်ႉ ပေႃးၼႆၸိုင် ဢမ်ႇၸၢင်ႈႁဵတ်းသင်၊ ၶူမ်းၵေႃႈ ဢမ်ႇၸၢင်ႈယၢႆး၊ ၶႂ်ႈၵိၼ်ၵေႃႈ ဢမ်ႇၸၢင်ႈလႆႈၵိၼ်၊ ဢၼ်ၼႆႉ ဢမ်ႇထုၵ်ႇၸႂ်ၼႆၵေႃႈ ၶႂ်ႈဢဝ်ဝိုတ်ႉပႅတ်ႈ ဢၼ်ၼႆႉၵေႃႈ ဢမ်ႇၸၢင်ႈဢဝ်ဝိုတ်ႉပႅတ်ႈ ႁဵတ်းၼႆၼႆႉ သတ်ႉထႃႇ ဢေႃႈ ပေႃးဢမ်ႇမီးမိုဝ်းၼႆႉ။ မိူဝ်ႈ 2010 ပီၶရိတ်ႉ 2010 ၼႆႉ ၸဝ်ႈၶဝ်ၽႅဝ်ၵႂႃႇတီႈဢိၼ်ႇတိယ ၵႃႈတီႈပုတ်ႉထၵႃႇယႃႇ တီႈဢၼ်ၽြႃးပဵၼ်ၸဝ်ႈ ယၢမ်ႈပဵၼ်ၽြႃးမႃးၼၼ်ႉ ၵႃႈတီႈၼၼ်ႈ ၵႂႃႇႁၼ်ၵူၼ်းတိၼ်ပုတ်းမိုဝ်းပုတ်းလူင်ၵေႃႉ တေႃႈလႆႈမီးတူဝ်ၶိင်းမၼ်းၵေႃႈ လုမ်ႈတုမ်ႉတုမ်ႉလူင် မီးတိၼ်မီးမိုဝ်းႁေဢိတ်း ပိူၼ်ႈသမ်ႉဢဝ်ၽႅၼ်ႇဢၼ်ပႅၼ်ႇပူၵ်းပၼ်မၼ်းႁေၵေႃႈ ပိူၼ်ႈသမ်ႉမႃးဢဝ်မၼ်းႁဵတ်းယိူဝ်ႇမဵတ်းဢဝ်ငိုၼ်းၼႃႇ။ မိူၼ်ၸိူင်ႉၵူၼ်းႁဝ်းဢဝ်တိူၵ်ႈလိူၼ်မဵတ်းပႃၼၼ်ႉၼႃႇ။ ၵူၼ်းႁဝ်းၼႆႉ ပေႃးၶႂ်ႈၵိၼ်ပႃၼႆ လီႁင်ႈတိူၵ်ႈလိူၼ်ၵႃႈပဵၼ်ၵေႃႈ ၵူၺ်းၵႃႈ လီႁင်ႈသေတႃႉၵေႃႈ ၶတ်းၸႂ်ဢဝ်တိူၵ်ႈလိူၼ်မႃးသွႆႈတီႈၶေႃဝဵတ်းလႄႈ ၵႂႃႇမဵတ်းပႃ ႁဵတ်းၸိူင်ႉၼႆ ၵေႃႈလႆႈပႃ။ ယဝ်ႉ ၵူၼ်းႁဝ်းၶဝ် ဢၼ်ယူႇႁိမ်းတီႈဢိၼ်ႇတိယၶဝ်ၼၼ်ႉ သမ်ႉႁဵတ်းသင်လႃႇၼႆ ၵေႃႈဢဝ်ၵူၼ်းတိၼ်ပုတ်းမိုဝ်းပုတ်းလူင်ၵေႃႉၼၼ်ႉၼႃႇ။ တိၼ်ပုတ်းမိုဝ်းပုတ်းမႃးၼႆႉ ဢမ်ႇၸႂ်ႈလႄႈဝႃႈ တိူဝ်ႉၺႃးမၢၵ်ႇမႅင်းၸိူင်ႉၼႆလႄႈ ပုတ်းၵႂႃႇ ဢမ်ႇၸႂ်ႈ။ တိုၼ်းၵိူတ်ႇပႃးမႃး တိုၼ်းမီးတိၼ်မီးမိုဝ်းဢိတ်းဢႃႈ။ ဢၼ်ၼၼ်ႉ ပိူၼ်ႈၵေႃႈဢမ်ႇဝႆႉမၼ်းပဝ်ႇမၼ်းလၢႆ သမ်ႉဢဝ်မႃးႁဵတ်းၵူၼ်းယွၼ်ႈဢႃႈ ဢဝ်မႃးတမ်းဝႆႉၼိူဝ်လိၼ်မိူင်းလူင်တီႈၼိုင်ႈ ဢဝ်ၽႅၼ်ႇသိုပ်ႇပၼ်ၼႆ ပွႆႇ ဢိူင်ႇဢိူၺ်းၵႂႃႇ ဢိူင်ႇဢိူၺ်းမႃး လူင်ႁင်းမၼ်းတီႈၼၼ်ႈယဝ်ႉဢႃႈ။ ၸိူဝ်းဢၼ်ပိူၼ်ႈမီးၸႂ်ၵရုၼႃႇ ဢီးလူမၼ်းၼၼ်ႉၵေႃႈ ဢဝ်ငိုၼ်းလူႇငိုၼ်းတၢၼ်းၼၼ်ႉ ၵႂႃႇတွၼ်ႈပၼ် ၵႂႃႇယိုၼ်ႈပၼ်မၼ်း။ ၵိူတ်ႇထၢင်ႇဝႃႈ မၼ်းတေလႆႈဢႃႈၼႆ သမ်ႉဢမ်ႇၸႂ်ႈ။ ၵူၼ်းဢၼ်ပိူၼ်ႈမႃးဢဝ်မၼ်းႁဵတ်းမၢၵ်ႇၽႆႉ တေႃႇဢဝ်ငိုၼ်းၼၼ်ႉ ပိူၼ်ႈသမ်ႉမႃးၵဵပ်းဢဝ်ငိုၼ်းၼၼ်ႉၼႆ ၵႂႃႇႁင်းပိူၼ်ႈထႅင်ႈတီႈၼိုင်ႈ ႁဵတ်းၼၼ်ၼႃႇ။ ၵမ်းၼႆႉ ႁဝ်းမႃးလွမ်တူၺ်း ၵူၼ်းမီးမိုဝ်းၵႃႈ ဢၼ်ဝႃႈၼၼ်ႉၼၼ်ႉ ၸဝ်ႈၵႂႃႇႁၼ်ၵၼ်ၼၼ်ႉ။ ၵမ်းၼႆႉ ႁဝ်းသမ်ႉလွမ်တူၺ်း ဢၼ်ၼၼ်ႉၼႆႉ မႃးပဵၼ်တၢင်းႁူႉတႃႇႁဝ်းလႄႈ။ ၵူၼ်းမီးမိုဝ်းၼႆႉ မၼ်းၸၢင်ႈႁဵတ်းသင်သေဢိတ်းဢႃႈ။ ၶႂ်ႈၵိၼ်ၵေႃႈ ဢမ်ႇလႆႈၵိၼ် ဢမ်ႇၸၢင်ႈဢဝ်ၵိၼ် ပေႃးပိူၼ်ႈပွၼ်ႈပၼ်။ ၶူမ်းဢိူဝ်ႈၵေႃႈ ဢမ်ႇၸၢင်ႈယၢႆး၊ ဢၼ်ၼႆႉ ၶႂ်ႈဢဝ်ပႅတ်ႈဢိူဝ်ႈ မႆႈၼႃႇလႃႈ သိူဝ်ႈၵေႃႈ ၼႆႉ လူတ်ႇလွၼ်ႈပႅတ်ႈဢိူဝ်ႈ ၼႆၵေႃႈ ဢမ်ႇၸၢင်ႈမေႃလွၼ်ႈ။ ႁဵတ်းၼႆၼႆႉ ပေႃးဢမ်ႇမီးမိုဝ်းမႃး၊ ပေႃးမီးမိုဝ်းတႄႉၵေႃႈ ၸိူဝ်းႁဝ်းမီးမိုဝ်းၼႆႉ မိုဝ်းႁဝ်းမီးၵႃႈၶၼ်ၵႃႈႁိုဝ်ၼႆ ႁဝ်းႁူႉႁင်းၽႂ်ႁင်းမၼ်းယဝ်ႉဢႃႈ။ ၵမ်းၼႆႉ ၵူၼ်းၼိုင်ႈၵေႃႉၵေႃႈ သတ်ႉထႃႇတြႃးၼႆႉၵေႃႈ သမ်ႉမိူၼ်မိုဝ်းဝႃႈ သတ်ႉထႃႇႁထမ်ႇ၊ သတ်ႉထႃႇၼႆႉ မိူၼ်ၵၼ်တင်းမိုဝ်း။ ပေႃးဝႃႈႁဝ်းမီးသတ်ႉထႃႇၼႆ ႁဝ်းႁဵတ်းလႆႈၵူႈမဵဝ်းဢႃႈ။ ပေႃးႁဝ်းမီးတၢင်းယုမ်ႇယမ် ပိူၼ်ႈဝႃႈ သိၼ်ႁႃႈသဵၼ်ႈၼႆၵေႃႈ ႁဝ်းႁပ်ႉတုင်းဢေႃႈ ဢဝ်မႃးၵျၢင်ႉၵမ် ၼၼ်ႉၵေႃႈ ပဵၼ်ၵုသူဝ်ႇတႃႇႁဝ်းဢႃႈ။ ပိူၼ်ႈဝႃႈ တႃႇၼတၢင်းလူႇ ဢဝ်ၶူဝ်းသုၼ်ႇတူဝ်ၸဝ်ႈၵဝ်ႇ တွၼ်ႈမၼ်း ယိုၼ်ႈမၼ်း ပိူၼ်ႈမႅင်ႇၵႂႃႇၼႆ ပေႃးၼႆၸိုင် ဢၼ်ၼၼ်ႉ မၼ်းပဵၼ်ၵၢၼ်တႃႇၼ ၵၢၼ်တႃႇၼ မၼ်းပဵၼ်ၵၢၼ်ၵုသူဝ်ႇၼႆၵေႃႈ ၸဝ်ႈၵဝ်ႇႁဵတ်းလႆႈဢႃႈ ပေႃးမီးသတ်ႉထႃႇ။ ပေႃးဢမ်ႇမီးသတ်ႉထႃႇ ပေႃးၼႆ ၵႃႈပႄႉၶႂ်ႈမၢၵ်ႈ ၵႃႈပႄႉၶႂ်ႈမီး ၶူဝ်းသုၼ်ႇတူဝ်ၵဝ်ၵေႃႈ ဢမ်ႇပၼ်ၽႂ် ၽႂ်တေမႃးဢၢင်ႈတီႈၵဝ်လႆႈလႃႇ၊ ဢမ်ႇပၼ်ၵေႃႈ ၸၢင်ႈပႄႉႁႅင်းလႃႇၼႆ ၵႅတ်ႇၵင်ႈဝႆႉ ၶူဝ်းၶွင်တိၵ်းတိၵ်းၼၼ်ႉၵေႃႈလႆႈဢႃႈ။ ပေႃးဢမ်ႇမီးသတ်ႉထႃႇ မၼ်းမိူၼ်ၸိူင်ႉၵူၼ်းဢမ်ႇမီးမိုဝ်းၼႆ တႃႇၼတၢင်းလူႇၵေႃႈ ဢမ်ႇႁဵတ်းလႆႈ။ သင်ၸိူဝ်ႉဝႃႈ မီးသတ်ႉထႃႇၼႆတႄႉ ဝိပသ်သၼႃႇ သမထၽႃႇဝၼႃႇ ဝိပသ်သၼႃႇၽႃႇဝၼႃႇ ဢဝ်ဝႃႈၵေႃႈ ႁဵတ်းသႁၢင်ႈပွင်လႆႈ ႁဵတ်းၸိူင်ႉၼႆဢၼ်ၼၼ်ႉ။ ၵွပ်ႈၼၼ်လႄႈ သတ်ႉထႃႇမၼ်းၼႆႉ မၼ်းလွင်ႈယႂ်ႇၼႃႇ။ ၵမ်းၼႆႉ သတ်ႉထႃႇၼၼ်ႉၵူၺ်း ၼင်ႇၵဝ်ႇ ၽြႃးပဵၼ်ၸဝ်ႈ သမ်ႉဝႃႈ သတ်ႉထႃႇ ပီႇၸမ်ႇ သတ်ႉထႃႇၼႆႉ မိူၼ်ၼင်ႇၸိူဝ်ႉၽၼ်းၼႃႇ။ ပေႃးႁဝ်းဢဝ်သတ်ႉထႃႇၼၼ်ႉ မီးၸိူဝ်ႉၽၼ်းၼၼ်ႉၼႆ ၽုၵ်ႇသွမ်ႈၵႂႃႇ ပေႃးၼႆၸိုင် ႁဝ်းတေမီးၵုသူဝ်ႇၵႂႃႇ ဝၼ်းတႃႇမိူဝ်းၼႃႈထႅင်ႈ။ ပေႃးႁဝ်းဢမ်ႇမီးသတ်ႉထႃႇၼႆၵေႃႈ ႁဝ်းဢမ်ႇၸၢင်ႈၽုၵ်ႇသွမ်ႈၸိူဝ်ႉၽၼ်းၵုသူဝ်ႇႁဝ်းလႄႈ ႁဝ်းတေဢမ်ႇမီးၵုသူဝ်ႇၵႂႃႇ ဝၼ်းတႃႇမိူဝ်းၼႃႈၼႆ။ ၸိူဝ်းၼႆႉ ၽြႃးပဵၼ်ၸဝ်ႈႁေႃးဝႆႉ မီးတင်းၼမ်တင်းလၢႆဢေႃႈ ၼႂ်းဢႃႇရဝၵသုတ်ႉတၼၼ်ႉ။ တွၼ်ႈၼၼ်ႉႁဝ်းဝႆႉ ပေႃးၼၼ်ၵေႃႈ ဢၼ်လႆႈယၢပ်ႇလႆႈယဵၼ်းၼႃႇ ၶေႃႈထူၼ်ႈသွင်မႃးၼၼ်ႉ ပဵၼ် ၶေႃႈထူၼ်ႈသၢမ်မႃးၼၼ်ႉ ပဵၼ်ဢီႈသင်လႃႇၼႆ ပဵၼ်သတ်ႉထႃႇတြႃး။ ပဵၼ်ၵူၼ်းမႃးၼိုင်ႈၵေႃႉ ႁႂ်ႈမီးသတ်ႉထႃႇ မေႃယုမ်ႇယမ်ၽြႃး မေႃယုမ်ႇယမ်တြႃး မေႃယုမ်ႇယမ်သင်ႇၶႃႇ မေႃယုမ်ႇယမ်တႃႇၼ မေႃယုမ်ႇယမ်သီႇလ ဢၼ်ဝႃႈၼႆၸိူဝ်းၼၼ်ႉ မၼ်းၼၢၼ်းပဵၼ် မၼ်းၼၢၼ်းမီးၼႆ ၽြႃးပဵၼ်ၸဝ်ႈႁဝ်းဝႃႈၼႆဢႃႈ။ ၵမ်းၼႆႉ ဢၼ်ၼၼ်ႉ ၽြႃးပဵၼ်ၸဝ်ႈဝႃႈၼၼ်ယဝ်ႉၼႆၵေႃႈ ဢၼ်ၼၼ်ႉၶႂ်ႈပွင်ႇဝႃႈႁင်လႃႇၼႆ ၶႂ်ႈႁႂ်ႈၶတ်းၸႂ်ႁႂ်ႈၸဝ်ႈၵဝ်ႇမီးသတ်ႉထႃႇတြႃး။ ယွၼ်ႉၼၼ်လႄႈ တၵႃႇၶဝ် တီႈဝၢၼ်ႈပုင်ႇမိူင်းယႆ ၶမ်ႈၼႆႉ လႆႈမႃးဢွၼ်ၵၼ်ထွမ်ႇငိၼ်း လွင်ႈတူင်ႇလၽ လွင်ႈလႆႈယၢပ်ႇလႆႈယဵၼ်းလူင်ႁႃႈပိူင်ၼၼ်ႉ ဢၼ်ဝႃႈၼႆၵေႃႈ သတ်ႉထႃႇၵိူတ်ႇႁူပ်ႉထူပ်းၺႃးၽြႃးပဵၼ်ၸဝ်ႈၵေႃႈ ႁဝ်းႁူပ်ႉၺႃးသႃႇသၼႃႇၸဝ်ႈယဝ်ႉ။ ၵမ်းၼႆႉ ႁမ်ႉထႅင်ႈမႃး ပဵၼ်ၵူၼ်းဢၼ်ၵိူတ်ႇႁူပ်ႉထူပ်းၺႃးၼႆၵေႃႈ ႁဝ်းၵိူတ်ႇႁူပ်ႉထူပ်းၺႃးလီလီယဝ်ႉ။ လႄႈ သတ်ႉထႃႇတြႃး မီးဢမ်ႇမီး တီႈမၢၵ်ႇႁူဝ်ၸႂ်တၵႃႇႁဝ်းၶဝ်တႄႉၵေႃႈ ယူႇတီႈတၵႃႇႁဝ်းၶဝ်။ ပေႃးဝႃႈ ၶႂ်ႈႁႂ်ႈပဵၼ်ၽူႈလီၵူၼ်းမျၢတ်ႈ ၵႂႃႇဝၼ်းတႃႇမိူဝ်းၼႃႈၼႆၵေႃႈ သတ်ႉထႃႇတြႃးၼၼ်ႉ မီးၼင်ႇႁိုဝ်တေမီး လူဝ်ႇၶတ်းၸႂ်ၵႆႉထွမ်ႇပၼ်တြႃး ႁႂ်ႈလႆႈတၢင်းႁူႉၼမ်တၢင်းႁၼ်ၵႂၢင်ႈ၊ လူဝ်ႇၶတ်းၸႂ်ၵႆႉလူပၼ်လိၵ်ႈပၼ်လၢႆး ႁႂ်ႈလႆႈတၢင်းႁူႉၼမ်တၢင်းႁၼ်ၵႂၢင်ႈသေ မႄးသုၵ်ႈပွတ်ႈသတ်ႉထႃႇၸဝ်ႈၵဝ်ႇ ႁႂ်ႈသတ်ႉထႃႇၸဝ်ႈၵဝ်ႇ ႁၢဝ်ႈႁၢဝ်ႈႁႅင်းႁႅင်း။ ပေႃးဝႃႈမီးသတ်ႉထႃႇဢၼ်ၼၼ်ႉယဝ်ႉ ပေႃးၼႆၸိုင် ၸၢင်ႈဢဝ်ၸဝ်ႈၵဝ်ႇပဵၼ်ၽြႃးၵႂႃႇၵေႃႈလႆႈ။ ႁဝ်းမႃးလွမ်တူၺ်း ၽြႃးဢလွင်းမီးသၢမ်ထၢၼ်ႈ၊ သတ်ႉထႃႇထိၵဝႃႈ၊ ဝီႇရိယႃႇထိၵဝႃႈ၊ ပိၺ်ႇၺႃႇထိၵဝႃႈ၊ ၽြႃးဢလွင်းသၢမ်သူႇ။ ၽြႃးဢလွင်းသူႇထီႉၼိုင်ႈ သတ်ႉထႃႇထိၵ ဢိင်ၼိူဝ်တၢင်းယုမ်ႇယမ်သေ ၵျၢင်ႉၵမ်ပဵၼ်ၽြႃးၵႂႃႇ၊ ၼၼ်ႉပဵၼ်ၽြႃးမဵဝ်းၼိုင်ႈ သတ်ႉထႃႇထိၵ။ ဢိင်ၼိူဝ်ဝီႇရိယလႄႈ ၵျၢင်ႉၵမ်တိၵ်းတိၵ်း၊ သတ်ႉထႃႇတႄႉ ဢမ်ႇပေႃးႁၢဝ်ႈႁႅင်းၵႃႈႁိုဝ်၊ ပိၺ်ႇၺႃႇၵေႃႈ ဢမ်ႇပေႃးမီးသင်ၵႃႈႁိုဝ်လူင်လၢင်။ ၵူၺ်းၵႃႈ တၢင်းၶတ်းၸႂ်ႁၢဝ်ႈႁၢဝ်ႈႁႅင်းႁႅင်းသေလႄႈ ၵျၢင်ႉၵမ်မဵဝ်းၼၼ်ႉ ပေႃးၼႆၸိုင် ၽြႃးဢလွင်းမဵဝ်းၼၼ်ႉဝႃႈ ဝီႇရိယႃႇထိၵ။ ဝႆႉဝီႇရိယပဵၼ်ယႂ်ႇသေလႄႈ ၵျၢင်ႉၵမ်ပဵၼ်ၽြႃးၵႂႃႇ။ ထႅင်ႈၶေႃႈထူၼ်ႈသၢမ် ၽြႃးဢလွင်းမဵဝ်းၼိုင်ႈ ပိၺ်ႇၺႃႇထိၵ။ ဝႆႉပိၺ်ႇၺႃႇပဵၼ်ယႂ်ႇသေလႄႈ ၵျၢင်ႉၵမ်ဢႃႈ၊ ဢဝ်ပိၺ်ႇၺႃႇဢွၼ်ႁူဝ်ၼမ်းၼႃႈ ၵူႈၸွၵ်းၵူႈၸဵင်ႇ ၵူႈဢၼ်ၵူႈပိူင်။ ဝႆႉပိၺ်ႇၺႃႇ ဝႆႉတၢင်းႁူႉၼမ်တၢင်းႁၼ်ၵႂၢင်ႈ ပဵၼ်ယႂ်ႇသေလႄႈ ၵျၢင်ႉၵမ်ၵႂႃႇ ၶိူဝ်းၶိူဝ်းယႂ်းယႂ်း မဵဝ်းၼၼ်ႉ ပေႃးၼႆၸိုင် မဵဝ်းၽြႃးဢလွင်းၼၼ်ႉ ၼၼ်ႉႁွင်ႉဝႃႈ ပိၺ်ႇၺႃႇထိၵ။ ဢၼ်ပဵၼ်ၽြႃး သမ်ႇမႃႇသမ်ႇပုတ်ႉထမႃးလႆႈၼၼ်ႉၼႆႉ ဢိင်ၼိူဝ်လူၺ်ႈၼမ်ႉၸႂ်သၢမ်မဵဝ်း သတ်ႉထႃႇ ဝီႇရိယ ပိၺ်ႇၺႃႇ သၢမ်မဵဝ်းၼၼ်ႉ။ ပေႃးဝႃႈမီးသတ်ႉထႃႇ ႁၢဝ်ႈႁၢဝ်ႈႁႅင်းႁႅင်း ပေႃးၼႆၸိုင် ပဵၼ်ၽြႃးၵေႃႈလႆႈ၊ ပဵၼ်သႃႇဝၵၵေႃႈလႆႈ၊ ပဵၼ်ပၸ်ႉၸေႇၵပုတ်ႉထႃႇၵေႃႈလႆႈ၊ ပဵၼ်ၵူၼ်းလီၵူၼ်းမျၢတ်ႈႁေ ၵႂႃႇၵေႃႈလႆႈ၊ ပဵၼ်ၶုၼ်သိၵျႃႇဝတေးၵႂႃႇၵေႃႈလႆႈ၊ မီးတီႈတူၼ်ႈၸႂ်ႁဝ်းၸဝ်ႈၵဝ်ႇ ၶႂ်ႈလႆႈၶႂ်ႈပဵၼ်။ ပေႃးဝႃႈၸဝ်ႈၵဝ်ႇမီးတၢင်းယုမ်ႇယမ်ယဝ်ႉၼႆၵေႃႈ လူဝ်ႇၶတ်းၸႂ် ၵျၢင်ႉၵမ်ႁေ သၢင်ႈပႃႇရမီႇၼႆ။ ၶႂ်ႈပဵၼ်ၽြႃးၵေႃႈ လူဝ်ႇယွၼ်းသူးဢဝ်ဝႆႉဢေႃႈ၊ ၶႂ်ႈပဵၼ်ၸဝ်ႈပၸ်ႉၸေႇၵပုတ်ႉထႃႇၼႆၵေႃႈ လူဝ်ႇယွၼ်းသူးဢဝ်ဝႆႉဢေႃႈ။ ၶႂ်ႈဝႃႈပဵၼ်သႃႇဝၵပုတ်ႉထၼႆၵေႃႈ လူဝ်ႇယွၼ်းသူးသေလႄႈ ၵျၢင်ႉၵမ်သၢင်ႈပႃႇရမီႇၵႂႃႇၼႆ။ ပေႃးၼၼ်ၵေႃႈ သတ်ႉထႃႇဝႃႈ မၼ်းၵႃႈၶၼ်ယႂ်ႇၵႃႈၼၼ်ႉလႄႈ ၽြႃးပဵၼ်ၸဝ်ႈသင်ႇဝႃႈ မၼ်းလႆႈယၢပ်ႇလႆႈယဵၼ်း။ ၵွပ်ႈပိူဝ်ႈဝႃႈ မၼ်းလႆႈယၢပ်ႇလႆႈယဵၼ်းလႄႈ မဵဝ်းယၢပ်ႇမဵဝ်းယဵၼ်းလူင်ၼင်ႇၼၼ်ၼၼ်ႉ ၵွပ်ႈပိူဝ်ႈဝႃႈ မၼ်းၸၢင်ႈဢွၼ်ႁဝ်းလွတ်ႈပူၼ်ႉၼႂ်းသမ်ႇသရႃႇဝတ်ႉတု ယႃႇၶၢၼ်ၸႂ်ၵႂႃႇလႄႈ တၵႃႇႁဝ်းၶဝ် တီႈဝၢၼ်ႈပုင်ႇမိူင်းယႆၼႆႉ ပေႃးမီးယဝ်ႉၼႆၵေႃႈ ၸူမ်းၸွမ်းဢႃႈ။ သင်ၸိူဝ်ႉဝႃႈ ဢမ်ႇပႆႇမီးၼႆၵေႃႈ ၶတ်းၸႂ်ႁႂ်ႈမီးၵႂႃႇ သိုဝ်ႈၽႂ်သိုဝ်ႈမၼ်း ႁႂ်ႈမီးသတ်ႉထႃႇတြႃး တဵမ်တဵမ်ထူၼ်ႈထူၼ်ႈ လဵပ်ႈႁဵၼ်းပၼ်လွင်ႈသတ်ႉထႃႇ လွင်ႈယုမ်ႇယမ်ႁဝ်းၼၼ်ႉ ႁႂ်ႈမၼ်းၵႅၼ်ႇၵႅၼ်ႇၵိုမ်းၵိုမ်းသေ ဢွၼ်ၵၼ်သၢင်ႈပႃႇရမီႇၼႆ ၶေႃႈထူၼ်ႈသၢမ်ယဝ်ႉၵႂႃႇသေယဝ်ႉ။ ၵမ်းၼႆႉ ၶေႃႈထူၼ်ႈသီႇ တုလပသတ်ႉထမ်ႇမတေႇသၼႃႇ ဢၼ်လႆႈယၢပ်ႇၼႃႇ ၶေႃႈထူၼ်ႈသီႇၼၼ်ႉ ပဵၼ်သင်လႃႇၼႆ လွင်ႈႁေႃးတြႃး ၽူႈလီၵူၼ်းမျၢတ်ႈ။ တြႃးတႄႉႁေႃးယူႇ၊ ၵမ်းၸဝ်ႈပႃးၼၼ်ႉမႃးႁေႃးတြႃး၊ ၵမ်းၸဝ်ႈပႃးၼႆႉမႃးႁေႃးတြႃးၼႆ ၶႂ်ႈမီးသင်တေမီး၊ မၢၵ်ႈမီးမိူင်းလူင်ဝႆႉယဝ်ႉဢႃႈ။ ၵူၺ်းၵႃႈ တြႃးဢၼ်ဝႃႈ ၸဝ်ႈပႃးၼၼ်ႉပႃးၼႆႉႁေႃးၼႆၸိူဝ်းၼၼ်ႉၵေႃႈ ဢၼ်မီးဝႆႉယူႇၸိူဝ်းၼၼ်ႉၼႃႇ ၸွင်ႇမၼ်းၸႂ်ႈသတ်ႉထမ်ႇမ တေလႆႈႁူႉၶေႃႈၼႆႉၼႆ။ ဢၼ်ၽြႃးပဵၼ်ၸဝ်ႈဝႃႈ မၼ်းလႆႈယၢပ်ႇၼႆႉ ပဵၼ်သတ်ႉထမ်ႇမ တုလပသတ်ႉထမ်ႇမတေႇသၼႃႇ လွင်ႈႁေႃးတြႃး လႆႈယၢပ်ႇယၢပ်ႇယဵၼ်းယဵၼ်း ဢၼ်ဝႃႈၼႆၼၼ်ႉ ပဵၼ်တြႃးမဵဝ်းလႂ် ပေႃးၼႆၸိုင် ပဵၼ်တြႃးဢၼ်ပဵၼ်သတ်ႉထမ်ႇမ။ သတ်ႉထမ်ႇမဢၼ်ဝႃႈၼႆႉ ပဵၼ်မဵဝ်းလႂ်ၼၼ်ႉၼႆ တြႃးဢၼ်ၸၢင်ႈပၼ်တၢင်းၵတ်းယဵၼ် တြႃးၽူႈလီၵူၼ်းမျၢတ်ႈၶဝ်ၼၼ်ႉၼႆႉ ပေႃးဝႃႈလႆႈထွမ်ႇငိၼ်းယဝ်ႉၼႆ ၵတ်းၸႂ်ယဵၼ်ၸႂ်ၵႂႃႇ၊ ရႃႇၵၵေႃႈၸၢင်ႈယဵၼ်ၵႂႃႇလႆႈ၊ တေႃးသၵေႃႈယဵၼ်ၵႂႃႇလႆႈ၊ မေႃးႁၵေႃႈယဵၼ်ၵႂႃႇ ယွၼ်ႉတြႃးႁူဝ်ၼၼ်ႉလႆႈ ပေႃးၼႆၸိုင် ဢၼ်ၼၼ်ႉပဵၼ်သတ်ႉထမ်ႇမယဝ်ႉ။ ထွမ်ႇတႄႉထွမ်ႇယူႇ ထွမ်ႇတြႃး ပေႃးဝႃႈထွမ်ႇတြႃးၼႆ တေႃးသၽုတ်းလူင်းၶိုၼ်ႈမႃး ဢေႈ သမ်ႉပေႃးၶႂ်ႈထုပ်ႉၶႂ်ႈပေႃႉပိူၼ်ႈယူႇ။ ၵမ်းၼႆႉ ထွမ်ႇတြႃးယဝ်ႉ ၼိုင်ႈထွမ်ႇတြႃး ၼိုင်ႈငဝ်ၼွၼ်းမႃးတိၵ်းတိၵ်းၼႆ မေႃးႁႁႅင်းမႃးတိၵ်းတိၵ်း။ ၵမ်းၼႆႉ ထွမ်ႇတြႃးယူႇ ပေႃးထွမ်ႇတြႃးၼႆ သမ်ႉပဵၼ်ႁႅင်းရႃႇၵ ၵႃႇမရႃႇၵလူင် ႁႅင်းမႃးတိၵ်းတိၵ်း ပေႃးၼႆၸိုင် ဢၼ်ၼၼ်ႉ ဢမ်ႇပဵၼ်သတ်ႉထမ်ႇမ ဢမ်ႇပဵၼ်တြႃးၽူႈလီၵူၼ်းမျၢတ်ႈ။ ဢၼ်ၽြႃးပဵၼ်ၸဝ်ႈဝႃႈ ႁေႃး ၵူၼ်းႁေႃးမၼ်း ၼပ်ႉတေႃႇဢွၼ်ၵၼ်ႁေႃး ဢၼ်ဝႃႈသတ်ႉထမ်ႇမၼႆၼၼ်ႉ ဢၼ်ၼၼ်ႉတႄႉၵေႃႈ မၼ်းပဵၼ်တြႃးၽူႈလီၵူၼ်းမျၢတ်ႈ။ တြႃးၽူႈလီၵူၼ်းမျၢတ်ႈ ဢၼ်ဝႃႈၼႆႉ မၼ်းၸၢင်ႈႁဵတ်းႁႂ်ႈၵိလေႇသႃႇငြိမ်းယဵၼ် ၼႆမဵဝ်းၼၼ်ႉ ပေႃးၼႆၸိုင် ဢၼ်ၼၼ်ႉပဵၼ်သတ်ႉထမ်ႇမ။ သတ်ႉထမ်ႇမၶေႃႈၼၼ်ႉၵေႃႈ ၼၢၼ်းမီးဢႃႈ ၼၢၼ်းလႆႈထွမ်ႇလႆႈငိၼ်းဢႃႈ။ ဢၼ်ၼႆႉပဵၼ်ၽြႃးပဵၼ်ၸဝ်ႈဝႃႈ ဢၼ်ၸဝ်ႈပႃးၼၼ်ႉပႃးၼႆႉ လႄႇႁေႃးလူင်ယူႇၸိူဝ်းၼၼ်ႉၼႆ မၢင်ပွၵ်ႈမၢင်လႂ်ၵေႃႈ ၸဝ်ႈၶဝ်ၵေႃႈ ၸၢင်ႈၺႃးထွမ်ႇမႅၼ်ႈယူႇၼင်ႇၵဝ်ႇဢႃႈ။ ဢၼ်ၸဝ်ႈပႃးၼၼ်ႉ မႃးႁေႃးတြႃးဝႃႈ ႁေး ၸဝ်ႈပႃးၼႆႉ မႃးႁေႃးတြႃးဝႃႈၼႆ သမ်ႉလႄႇၵႆႉမႃးၶႆႈဢပုမ်ႇႁေ ႁဵတ်းၵႂၢမ်းၵႂႃႇၼႆ ၼႆၸိူဝ်းၼၼ်ႉ ပေႃးၼႆၸိုင် မၼ်းပဵၼ်သတ်ႉထမ်ႇမယဝ်ႉဢၼ်ၼၼ်ႉ။ ၵမ်းမႃးၶႆႈဢပုမ်ႇ မဵဝ်းႁူဝ်ႁၢင်လႄႈ ႁုၼ်ႇႁွႃး ႁွႃးၼႆ ယဝ်ႉၵႂႃႇ ယဝ်ႉၵႂႃႇ ပၢင်တြႃးၼႆ ယဝ်ႉၵႂႃႇဢေႃႈၶႃႈၼႆ။ ဢီႈသင်လႃႇၼႆ မႃးၶႆႈၼႄႁဝ်းဢပုမ်ႇၼၼ်ႉဝႃႈ ဢဝ်ဢပုမ်ႇပဵၼ်ယႂ်ႇပႅတ်ႈႁေယဝ်ႉၼႆ ၼၼ်ႉၵေႃႈ ဢမ်ႇပဵၼ်သတ်ႉထမ်ႇမလႆႈ။ ၵမ်းၼႆႉ ႁေႃးတႄႉႁေႃးယူႇ ႁေႃးတြႃးယဝ်ႉ မႃးႁေႃးတြႃးသေတႃႉၵေႃႈ သမ်ႉမႃးၶႃႈလွင်ႈပိူၼ်ႈၼႃႇ။ ၵမ်းၼႆႉ သေၵေႃႉၼၼ်ႉပဵၼ်ၼႆ ၵေႃႉၼၼ်ႉပဵၼ်ၼႆ သႃႇသၼႃႇၼၼ်ႉပဵၼ်ၼၼ် သႃႇသၼႃႇၼၼ်ႉပဵၼ်ၼႆ သမ်ႉၵႂႃႇလၢတ်ႈလွင်ႈပိူၼ်ႈ လီယူႇၶိူဝ်းၶိူဝ်းယႂ်ႇယႂ်ႇၼၼ်ႉၵေႃႈ ဢၼ်ၼၼ်ႉၵေႃႈ ဢမ်ႇပဵၼ်သတ်ႉထမ်ႇမလႆႈ။ ႁဵတ်းၸိူင်ႉၼႆလူင်းၵႂႃႇ ၼၼ်ႉသတ်ႉထမ်ႇမၼၼ်ႉ။ ပေႃးပဵၼ်ၼၼ်ၵေႃႈ ၶေႃႈထူၼ်ႈသၢမ် ၶေႃႈထူၼ်ႈသီႇမႃးၼႆႉ တုလပသတ်ႉထမ်ႇမတေႇသၼႃႇ တႃႇတေႁေႃးတြႃး ဢၼ်ဝႃႈၼႆႉၵေႃႈ မၼ်းယၢပ်ႇယၢပ်ႇယဵၼ်းယဵၼ်း။ ၵမ်းၼႆႉ ၶေႃႈထူၼ်ႈႁႃႈမႃး ဢၼ်လႆႈယၢပ်ႇလႆႈယဵၼ်းမႃးထႅင်ႈၶေႃႈၼိုင်ႈ ပပ်ႉပစိတၽႃႇဝေႃး တုလပေႃး။ ပပ်ႉပစိတ ဢၼ်ဝႃႈၼႆၼႆႉ ဢွၼ်ၵၼ်ပိၼ်ႇဝႃႈ တႃႇတေလႆႈၼုင်ႈၽႃႈလိူင်သၢင်ႇၵႃးၼႆႉ မၼ်းယၢပ်ႇၼႃႇၼႆ လႄႇဢွၼ်ၵၼ်ဝႃႈၸိူင်ႉၼၼ်ၼႃႇ။ ၽိတ်းႁႃႉၼႆၵေႃႈ ဢမ်ႇၽိတ်းၼင်ႇၵဝ်ႇ၊ ၵူၺ်းၵႃႈ ထုၵ်ႇႁႃႉၼႆ ဢမ်ႇပေႃးထုၵ်ႇလီလီ။ ပပ်ႉပစိတၼႆႉ မၼ်းပွင်ႇဝႃႈသင်လႃႇၼႆ ပဝိတ်ႉသ မိူၼ်ၵၼ်တင်း ၼဵၵ်ႉၶမၼႆၼၼ်ႉၼႆႉ ငိူင်ႉဝႄႈ ငိူင်ႉဝႄႈဢီႈသင်လႃႇၼႆ ငိူင်ႉဝႄႈပႅတ်ႈၵၢၼ်ၵႃႇမ။ တူၼ်ႈၸႂ်ၸဝ်ႈၵဝ်ႇ ပဵၼ်ၵႃႇမၵိလေႇသႃႇ လူင်ယူႇႁၢဝ်ႈႁၢဝ်ႈႁႅင်းႁႅင်းယဝ်ႉၼႆ ဢၼ်ၼႆႉ မၼ်းတေဢမ်ႇပႃးၵဝ် ၵတ်းၵတ်းယဵၼ်ယဵၼ် ၼႂ်းမိူင်းၵူၼ်းၼႆႉ မၼ်းတေပႃးၵဝ်တုၵ်ႉၶ မေႃႁူႉထိုင်ၸိူင်ႉၼၼ်မႃး။ ပေႃးႁူႉထိုင်ၸိူင်ႉၼၼ်ၼႆ ၶႂ်ႈဢွၵ်ႇပၢႆႈပႅတ်ႈၼႂ်းၵၢၼ်ၵႃႇမ။ ဢၼ်ၶႂ်ႈဢွၵ်ႇပၢႆႈပႅတ်ႈၼႂ်းၵၢၼ်ၵႃႇမၼၼ်ႉ ပေႃးၼႆၸိုင် ပဵၼ်ပႃႇရမီႇမဵဝ်းၼိုင်ႈ ၼဵၵ်ႉၶမပႃႇရမီႇၼႆ ၽြႃးပဵၼ်ၸဝ်ႈဢွၼ်ဝႃႈဝႆႉၸိူင်ႉၼၼ်ၼႃႇ။ ၵမ်းၼႆႉ ဢၼ်ဢွၵ်ႇပၢႆႈၼႂ်းၵၢၼ်ၵႃႇမၼၼ်ႉ ၶေႃႈၵႂၢမ်းပႃႇလိၶေႃႈၼိုင်ႈ ႁွင်ႉဝႃႈ ၼဵၵ်ႉၶမ။ ဢၼ်ဝႃႈ ပပ်ႉပိသ ဢၼ်ဝႃႈၼႆႉၵေႃႈ ပွင်ႇဝႃႈၼၼ်ၵူၺ်းၼင်ႇၵဝ်ႇ ဢွၵ်ႇပၢႆႈပႅတ်ႈၼႂ်းၵၢၼ်ၵႃႇမ ငိူင်ႉဝႄႈပႅတ်ႈၵၢၼ်ၵႃႇမသေလႄႈ ၵျၢင်ႉၵမ်ထႅင်ႈတႃၼိုင်ႈႁင်းၶေႃၶေႃၼႆ ပွင်ႇၸႂ်ၸိူင်ႉၼၼ်လႄႈ။ ပေႃးၼၼ်ၵေႃႈ တုလပ ၶေႃႈထူၼ်ႈႁႃႈၼႆႉ ပဝိတ်ႉသ ပပ်ႉပိသ ပပ်ႉပစိတၽႃႇဝေႃး တုလပေႃး တႃႇတေပဵၼ်မီးသတ်ႉထႃႇၵေႃႈ မီးသတ်ႉထႃႇယဝ်ႉ ယုမ်ႇယူႇ။ ၵူၺ်းၵႃႈ ပေႃးပႆႇပဵၼ်ပပ်ႉပစိတ ပေႃးပႆႇဢဝ်ၵျၢင်ႉၵမ် ပေႃးၼႆၵေႃႈ ၼၼ်ႉမၼ်းတိုၵ်ႉပဵၼ်ၵၢၼ်ယၢပ်ႇၵၢၼ်ယဵၼ်း မဵဝ်းၼိုင်ႈလႄႈ မၼ်းပႆႇၸၢင်ႈလွတ်ႈပူၼ်ႉလႆႈ။ ႁႂ်ႈမၼ်းပေႃးၵုမ်ႇထူၼ်ႈၵႂႃႇလီလီၼႆၵေႃႈ ယုမ်ႇယမ်ယဝ်ႉ သမ်ႉလူဝ်ႇဢဝ်ၵျၢင်ႉၵမ်။ ပေႃးဢဝ်ၵျၢင်ႉၵမ်ၼႆၵေႃႈ ၸဝ်ႈၵဝ်ႇပဵၼ်ပပ်ႉပစိတ။ သိၼ်ႁႃႈသဵၼ်ႈ ၸဝ်ႈၵဝ်ႇဢဝ်ၵျၢင်ႉၵမ်ၼႆ ပဵၼ်ပပ်ႉပစိတ။ ၵျၢင်ႉၵမ်သိၼ်ပႅတ်ႇသဵၼ်ႈၼႆ ပဵၼ်ပပ်ႉပစိတ။ ၼပ်ႉယမ်သႃႇသၼႃႇၽြႃးပဵၼ်ၸဝ်ႈ တႄႉတႄႉဝႃႈလႄႈ ပႅတ်ႈၶူဝ်းဢိူၼ်းၽိူၼ်ဝႃႇၼႆလႄႈ တင်းမူတ်းတင်းသဵင်ႈ ၽႃႈပႅတ်ႈလုၵ်ႈလၢင်းၼၢင်းမေးသေလႄႈ မႃးၼုင်ႈၽႃႈလိူင်သၢင်ႇၵၢၼ်း ႁဵတ်းၸဝ်ႈယႃႇႁၢၼ်းၼႆ ၼၼ်ႉၵေႃႈပဵၼ်ပပ်ႉပစိတၼႆ။ ငိူင်ႉဝႄႈပႅတ်ႈၵၢၼ်ၵႃႇမသေလႄႈ မႃးၵျၢင်ႉၵမ် ပွင်ႇဝႃႈၸိူင်ႉၼႆၼၼ်ႉ။ လၢႆးၼၼ်ႉၵေႃႈ လႆႈယၢပ်ႇလႆႈယဵၼ်းၼႃႇဝႃႈၼၼ်ႉ ၽြႃးပဵၼ်ၸဝ်ႈဝႃႈၼႆ။ ပေႃးၼၼ်ၵေႃႈ ႁဝ်းၶိုၼ်းမႄးၶပ်ႉၵႂၢမ်းလူၺ်ႈလီလီ တုလပ လွင်ႈလႆႈယၢပ်ႇယဵၼ်းလူင်ႁႃႈပိူင် ဢၼ်ႁဝ်းဝႃႈမိူဝ်ႈၵႆႈၼၼ်ႉ။ ပုထုပႃႇတေႃး တုလပေႃး၊ ၼႂ်းလေႃးၵလူင်ၼႆႉ လွင်ႈဝႃႈ ၽြႃးပဵၼ်ၸဝ်ႈ သမ်ႇမႃႇသမ်ႇပုတ်ႉထ ပေႃႇမႃး ဢၼ်ဝႃႈၵေႃႈ မၼ်းပေႃႇမႃးယၢပ်ႇယဵၼ်းၼႃႇ။ ၶေႃႈထီႉၼိုင်ႈ။ ၶေႃႈထူၼ်ႈသွင် တႃႇတေပဵၼ်ၵူၼ်းၼႆလႄႈ ၵိူတ်ႇႁူပ်ႉထူပ်းၺႃး ၽြႃးပဵၼ်ၸဝ်ႈၼၼ်ႉၵေႃႈ မၼ်းယၢပ်ႇယဵၼ်းၼႃႇ။ မၼုသ်ႉသတၽႃႇဝေႃး တုလၽေႃး။ ၶေႃႈထူၼ်ႈသၢမ် တုလၽသတ်ႉထႃႇသမ်ႇပတိ တႃႇတေပဵၼ်ၵူၼ်းမီးတၢင်းယုမ်ႇယမ် သႃႇသၼႃႇၽြႃးပဵၼ်ၸဝ်ႈ ယုမ်ႇယမ်ၶေႃႈထွမ်ႇ ၶေႃႈသင်ႇၵႂၢမ်းသွၼ်ၽြႃးပဵၼ်ၸဝ်ႈ ဢၼ်ဝႃႈၼၼ်ႉၵေႃႈ မၼ်းလႆႈယၢပ်ႇယဵၼ်းၼႃႇ။ ႁႂ်ႈပေႃးပဵၼ်ၵူၼ်းမီးသတ်ႉထႃႇၼႆႉ မၼ်းလႆႈယၢပ်ႇယဵၼ်းၼႃႇ။ ပပ်ႉပၸိတၽႃႇဝေႃး တုလၽေႃး ယုမ်ႇယမ်ယဝ်ႉ တႃႇတေၵျၢင်ႉၵမ်ၸွမ်း ၶေႃႈသင်ႇၵႂၢမ်းသွၼ်ၽြႃးပဵၼ်ၸဝ်ႈၼၼ်ႉၵေႃႈ မၼ်းၵျၢင်ႉၵမ်ၸွမ်းယၢပ်ႇၼႃႇၼႆ။ ပေႃးၼၼ် ၶေႃႈၼႆႉ ႁဝ်းယွၼ်းၶိုၼ်းထၢမ်ၶိုၼ်း တၵႃႇၶဝ်ဢိတ်းၼိုင်ႈ ၸွင်ႇၵျၢင်ႉၵမ်ယၢပ်ႇႁိုဝ်။ ယၢပ်ႇဢိူဝ်ႈ။ ဢၼ်ဝႃႈ မုသႃႇဝႃႇတ ယႃႇပေပႅတ်ႉလႅၼ်ၵၼ် ဢၼ်ဝႃႈၼႆၼၼ်ႉၵေႃႈ ပေႃးယၢပ်ႇၼႃႇၼႃႇ။ ၼၼ်ႉၵေႃႈ ယၢပ်ႇၼႃႇယဝ်ႉ ဢၼ်ၼၼ်ႉ ၵျၢင်ႉၵမ်ယၢပ်ႇၼႃႇ ဢမ်ႇသူႈၵျၢင်ႉလႆႈ။ ၸဝ်ႈၶဝ်ၺႃး မႅၼ်ႈတၵႃႇ လုင်းၸၢႆးပၢၼ်းႁႅင်းႁဝ်း ဢၼ်ပဵၼ်ၸႃႇတိမိူင်းယႆၼႆႉ ဢိင်ၼိူဝ်သိၼ်သီႇလႁႃႈသဵၼ်ႈၼႆႉ တႅမ်ႈပၼ်ႁဝ်းႁၢင်ႈလူၼ်ႉၼႆ ႁူင်လူး ႁဝ်းဝႃႈၼႆ ႁႅင်းမၼ်းၼႃႇ။ ၽိူဝ်ႇတႅမ်ႈမႃး မၼ်းဝႃႈႁၢင်ႈလႃႇၼႆ မၼ်းၵႂႃႇလၢတ်ႈတေႃႇမႄႈထဝ်ႈၵေႃႉဝႃႈ ၼႂ်းႁၢင်ႈလူၼ်ႉမၼ်းၼႃႇ ၶႃႈၼႆႉ ႁႅမ်ပိူၼ်ႈတၢႆၵေႃႈ ၵဝ်ၶႃႈဢမ်ႇႁဵတ်း ပႃႇၼႃႇတိပႃႇတ။ ဢတိၼ်ႇၼႃႇတႃႇၼ လၵ်ႉၶူဝ်းပိူၼ်ႈၵေႃႈ ၵဝ်ၶႃႈဢမ်ႇႁဵတ်း။ ၵႃႇမေႇသု လွင်ႈၽိတ်းၵႃႇမေႇသုၵေႃႈ ၵဝ်ၶႃႈဢမ်ႇၽိတ်း။ သုရႃႇမေႇရယ လွင်ႈၵိၼ်လဝ်ႈသူႇယႃႈၵေႃႈ ၵဝ်ၶႃႈဢမ်ႇႁဵတ်း။ ၵူၺ်းဢၼ်ယိူၼ်ႉလႆႈၼႆႉ ဢၼ်လႅၼ်ပိူၼ်ႈၼၼ်ႉၶႃႈဢေႃႈ။ ပေႃးၼၼ် ဢၼ်ၵမ်ႇမသိၼ်သီႇသဵၼ်ႈၵေႃႈ ပေႃးလုၵ်ႉၵႂႃႇမူတ်းယဝ်ႉ။ ဢၼ်ဝႃႈ မၼ်းၵျၢင်ႉယၢပ်ႇ ဢၼ်ဝႃႈၼႆၼၼ်ႉၼႆႉ ပပ်ႉပၸိတၽႃႇဝေႃး တုလၽေႃး ဢၵျၢင်ႉတၢင်းၵမ် သႃႇသၼႃႇပုတ်ႉထၸဝ်ႈၼၼ်ႉၼႆႉ မၼ်းၵျၢင်ႉၵမ်ယၢပ်ႇၼႃႇ ဢၼ်ဝႃႈၼႆၼၼ်ႉၼႃႇ။ ၼႆႉတႄႉ ႁူႉယူႇႁင်းၽႂ်ႁင်းမၼ်းယဝ်ႉဢႃႈၼႆႉ ၵျၢင်ႉၵမ်ယၢပ်ႇမွၵ်ႈၵႃႈႁိုဝ်ၼႆ တြႃးတၢင်ႇၸိူဝ်ႉတၢင်ႇပိူင် ဢၼ်ဝႃႈ ပေႃးထိပၵ်ႉၵိယတြႃး 37 ပႃးဝႃႈ မင်ႇၵလႃႇတြႃး 38 ပႃးဝႃႈ သိၵ်ႉၶႃႇပုတ်ႈ 227 ဢၼ်ဝႃႈၼႆ ၸိူဝ်းၼၼ်ႉ ဝႆႉႁႂ်ႈၵမ်းၼိုင်ႈ။ သိၼ်ႁႃႈသဵၼ်ႈၼၼ်ႉၵေႃႈ မၼ်းပေႃးၵျၢင်ႉၵမ်ယၢပ်ႇၼႃႇယဝ်ႉ။ ၵွပ်ႈပိူဝ်ႈၶေႃႈၼၼ်ႉလႄႈ ၽြႃးပဵၼ်ၸဝ်ႈသင်ႇဝႃႈ ပပ်ႉပၸိတၽႃႇဝေႃး တုလၽေႃး တႃႇတေပဵၼ် မီးၵူၼ်းသတ်ႉထႃႇ ႁႂ်ႈမီးတၢင်းႁူႉ ႁူႉယဝ်ႉလႄႈ တေဢဝ်ၵျၢင်ႉၵမ်ၼၼ်ႉ မၼ်းၼၢၼ်းၵူၼ်းၼႃႇ မၼ်းၼၢၼ်းမီးၼႃႇ မၼ်းၼၢၼ်းပဵၼ်ၼႃႇ မၼ်းလႆႈယၢပ်ႇၼႃႇ ၼႆ ၶေႃႈထူၼ်ႈသီႇ။ ၶေႃႈထူၼ်ႈႁႃႈ သတ်ႉထမ်ႇမသဝၼမ်ႇ ဢတိတုလၽမ်ႇ တႃႇတေလႆႈထွမ်ႇငိၼ်းတြႃး ၽူႈလီၵူၼ်းမျၢတ်ႈၼႆႉ မၼ်းပဵၼ်ဢၼ်ယၢပ်ႇလိူဝ်ပိူၼ်ႈသုတ်းသုတ်းယဝ်ႉၼႆ။ ပေႃးၼၼ်ၵေႃႈ တုလၽ လွင်ႈလႆႈယၢပ်ႇယဵၼ်းလူင်ႁႃႈပိူင် ဢၼ်ႁဝ်းႁႃးသေတၵႃႇ ဢဝ်မႃးၶႆႈလၢတ်ႈၼႄၵၼ်ၶမ်ႈၼႆႉ သုတ်းၵႂႃႇယဝ်ႉ။ ဢၼ်ၼႂ်းတုလၽႁႃႈပိူင်ၼၼ်ႉ မၼ်းလႆႈယၢပ်ႇၼႃႇ ဢၼ်ဝႃႈၼႆၸိူဝ်းၼၼ်ႉ ႁဝ်းႁႃးသေတၵႃႇ သမ်ႉလႆႈသင်ဝႆႉယဝ်ႉလႃႇ မိူဝ်ႈလဵဝ်ၼႆႉ ထတ်းသၢင်တူၺ်းတူဝ်ၵဝ်ႇၶိုၼ်း ႁင်းၽႂ်ႁင်းမၼ်း။ ပုထုပႃႇတေႃး တုလၽေႃး လေႃးၵသမိင်ႇ ၼႂ်းလေႃးၵလူင်ၼႆႉ ၽြႃးပဵၼ်ၸဝ်ႈ ပေႃႇမႃးယၢပ်ႇၼႃႇ မၼ်းၵေႃႈ ပေႃႇၵႂႃႇႁင်းၸဝ်ႈယဝ်ႉဢႃႈ ယၢပ်ႇသင် တႃႇႁဝ်းတႄႉ ႁူပ်ႉၺႃးယဝ်ႉဢႃႈ ပဵၼ်ၵူၼ်းလီယဝ်ႉဢႃႈ။ ဢၼ်ႁဝ်းလူဝ်ႇယူႇ မိူဝ်ႈလဵဝ်ယႅၼ်းယႅၼ်းၼႆႉ ႁဝ်းလူဝ်ႇသင်လႃႇၼႆ တုလၽ သတ်ႉထႃႇသမ်ႇပတိ ႁႂ်ႈသတ်ႉထႃႇတြႃးမီးမႃးတီႈမႃႇႁူဝ်ၸႂ်ႁဝ်းၵေႃႈ မၼ်းယၢပ်ႇ ဢၼ်ဝႃႈၼႆႉ ၶတ်းၸႂ်ၵိူတ်ႇဢဝ်လႄႈ လူပၼ်လိၵ်ႈၼမ်ၼမ်လႄႈ ထွမ်ႇပၼ်တြႃးၼမ်ၼမ်လႄႈ လဵပ်ႈႁဵၼ်းတၢင်းႁူႉၼမ် တၢင်းႁၼ်ၵႂၢင်ႈၼမ်ၼမ်လႄႈ ပေႃးၼၼ်ၵေႃႈ သတ်ႉထႃႇႁဝ်းတေသိုၼ်ႈသႂ်မႃး။ ပပ်ႉပၸိတၽႃႇဝေႃး တုလၽေႃး ၵျၢင်ႉၵမ်ယၢပ်ႇမႃးၵေႃႈ ၶတ်းၸႂ်ၵျၢင်ႉတူၺ်းဝၼ်းဢိတ်းဢိတ်းလႄႈ ၵၢင်ၼႂ်မႃးၼႆႉၵေႃႈ ၶုပ်းဝႆႈၽြႃးပဵၼ်ၸဝ်ႈ ႁႂ်ႈသူင်ႇမဵတ်ႉတႃႇ သူင်ႇမဵတ်ႉတႃႇပၼ်သတ်ႉတဝႃႇ သၢမ်လိူင် ၽီသၢင်သတ်းၵူၼ်းယဝ်ႉၼႆ ၼမ်ၵေႃႈ ႁႃႈမဵတ်ႉ ၶတ်းၸႂ်သူင်ႇမဵတ်ႉတႃႇ။ ၸမ်တေၼွၼ်းမႃးၵေႃႈ သူင်ႇမဵတ်ႉတႃႇ ၶတ်းၸႂ်ဢဝ်ၵျၢင်ႉၵမ် ယူႇၼႂ်းသမထၽႃႇဝၼႃႇ။ သူင်ႇမဵတ်ႉတႃႇပၼ်ၸိူဝ်းၼၼ်ႉသေ ယူႇၵႂႃႇၼႆ ၸဝ်ႈၵဝ်ႇတေပဵၼ်ၵူၼ်းမီး တေပဵၼ်ၵူၼ်းပပ်ႉပၸိတ တေပဵၼ်ၵူၼ်းဢၼ်ၵျၢင်ႉၵမ် တေပဵၼ်ၵူၼ်းဢၼ်ငိူင်ႉဝႄႈၵၢၼ်ၵႃႇမသေ ယူႇၼႂ်းထမ်ႇမၼႆ ပဵၼ်ၼၼ်မႃးၼၼ်ႉလႄႈ သတ်ႉထမ်ႇမသဝၼမ်ႇ ဢတိတုလၽမ်ႇ လွင်ႈလႆႈထွမ်ႇငိၼ်းတြႃး ၽူႈလီၵူၼ်းမျၢတ်ႈၶဝ် ယၢပ်ႇယၢပ်ႇယဵၼ်းယဵၼ်း ဢၼ်ဝႃႈၼႆၼၼ်ႉၵေႃႈ ၸဝ်ႈပႃးလႂ်လႅပ်ႈပဵၼ်သတ်ႉထမ်ႇမ ၸဝ်ႈပႃးလႂ်ယၢမ်ႈမေႃႁေႃးသတ်ႉထမ်ႇမၼႆၵေႃႈ လူဝ်ႇၽိတ်ႈပၢင်းၸဝ်ႈပႃးၼၼ်ႉ မႃးႁေႃးပၼ်တြႃးၼႆ ၸွင်ႇလူဝ်ႇႁဵတ်းႁိုဝ်။ တေႁဵတ်း 1 ပီလၢႆပွၵ်ႈလႃႇ။ 1 ၶူပ်ႇပီမီး 365 ဝၼ်း ထွမ်ႇတြႃး 2 ဝၼ်းလႄႈ တႃႇ 363 ဝၼ်းၼၼ်ႉ တႃႇ 363 ဝၼ်းၼၼ်ႉ ႁဵတ်းၵၢၼ်ႁႆႈၵၢၼ်သူၼ်တိၵ်းတိၵ်း ဢၼ်ၶတ်းၸႂ်ထွမ်ႇတြႃးပၼ်သတ်ႉထမ်ႇမၼၼ်ႉၼႃႇ ပၢင်းၸဝ်ႈၶဝ်ၸိူဝ်းဢၼ်မေႃႁေႃးတြႃး ဢၼ်ပဵၼ်တြႃးၽူႈလီၵူၼ်းမျၢတ်ႈၼၼ်ႉ မႃးႁေႃးပၼ်တၵႃႇႁဝ်းၶဝ်ၼႆႉ 1 ၶူပ်ႇပီ ႁႂ်ႈႁဵတ်းပၼ်ၼိုင်ႈပွၵ်ႈလႄႈ ပၢင်းၸဝ်ႈပႃးလႂ်မႃးၵေႃႈ ပၢင်းမႃးလႄႈ ပေႃးပဵၼ်ၼၼ် သတ်ႉထမ်ႇမသဝၼမ်ႇ ဢတိတုင်ႇလၽင်ႇ တႃႇတေလႆႈထွမ်ႇငိၼ်းတြႃး ၽူႈလီၵူၼ်းမျၢတ်ႈၼႆႉ မၼ်းလႆႈယၢပ်ႇဢၼ်ဝႃႈၵေႃႈ ပေႃးတၵႃႇႁဝ်းၶဝ် မီးၸေႇတၼႃႇ မီးသတ်ႉထႃႇ ႁဵတ်းပေႃးၼၼ်ၼႆႉ မၼ်းလႆႈယၢပ်ႇသင်ၵႃႈႁိုဝ်လူင်လႃႇ။ ၸဝ်ႈပႃးလႂ်လႅပ်ႈမေႃႁေႃးၼႆၵေႃႈ လုၵ်ႉၽိတ်ႈပၢင်းမႃးဢေႈ မႃးႁေႃးပၼ်ၵႃႈၼၼ်ႉၼိုင်ႈၼႆၵေႃႈ မၼ်းၸၢင်ႈလႆႈယူႇ ဢၼ်ဝႃႈၼၼ်ႉ ႁႂ်ႈပွင်ႇၸႂ်သေ ၼႂ်းတုင်ႇလၽလူင်ႁႃႈၶေႃႈၼၼ်ႉ တၵႃႇႁဝ်းၶဝ် မီးလွင်ႈၶွင်ႉၶမ်ၸႂ်ၸိူင်ႉႁိုဝ်ၼႆၵေႃႈ ပေႃးဝႃႈပၢင်တြႃးႁဝ်းယဝ်ႉတူဝ်ႈၵႂႃႇယဝ်ႉၼႆ သိုပ်ႇထၢမ်လႆႈယူႇ တွင်ႈထၢမ်ၸဝ်ႈၶဝ်လႆႈယူႇ။ ၵွပ်ႈၼၼ်လႄႈ ၶၢဝ်းယၢမ်းႁေႃးတြႃးႁဝ်းၵေႃႈ ၵႃႈၼႆႉၼိုင်ႈၵေႃႈ ႁႂ်ႈမီးတၢင်းႁၢၼ်ၸႂ်ပဵင်းပေႃးသေ ဢိင်ၼိူဝ်လူၺ်ႈလွင်ႈလႆႈထွမ်ႇလႆႈငိၼ်း သတ်ႉထမ်ႇမသဝၼ လွင်ႈလႆႈထွမ်ႇငိၼ်း တုင်ႇလၽ လွင်ႈလႆႈထွမ်ႇငိၼ်းတြႃး ဢပမႃႇတ ဢၼ်ဝႃႈၼႆၸိူဝ်းၼႆႉၵေႃႈ ႁႂ်ႈပဵၼ်တၢင်းၸွႆႈထႅမ် တၢင်းႁူႉၼမ် တၢင်းႁၼ်ၵႂၢင်ႈ တႃႇတၵႃႇႁဝ်းၶဝ်သေ ႁႂ်ႈတၵႃႇႁဝ်းၶဝ် တီႈဝၢၼ်ႈပုင်ႇမိူင်းယႆၼႆႉ ဢိင်ဢဝ်တၢင်းႁူႉၼမ် တၢင်းႁၼ်ၵႂၢင်ႈ ဢၼ်ႁဝ်းမႃးလၢတ်ႈၼႄႁေႃးၼႄၶမ်ႈၼႆႉသေလႄႈ သိုပ်ႇဢဝ်ၵျၢင်ႉၵမ် ႁႂ်ႈပဵၼ်ၽူႈလီၵူၼ်းမျၢတ်ႈ ၵႂႃႇဝၼ်းတႃႇမိူဝ်းၼႃႈသေ ၸဵဝ်းႁွတ်ႈထိုင် မၵ်ႉၺၢၼ်ႇ ၽူဝ်ႇၺၢၼ်ႇ ၼိပ်ႉပၢၼ်ႇ ၵတ်းယဵၼ်ၶၼ်ဝႆး သိုဝ်ႈၽႂ်ႁဵင်းမၼ်း သေၵမ်းလူၺ်ႈတႃႉ။